ၶွင်ၶဝ်ဝႃႈ တၢင်းၵၼ်ပေႃးဝႃႈ ဢၼ်ပႅတ်ႈလႆႈတိၵ်းတိၵ်းၼႃႇ၊ ပေႃးပႅတ်ႈတူဝ်ၼႆႉတိၵ်းတိၵ်းၼႆ တူဝ်ၼႆႉပႆႇႁႃလၢႆၵူၺ်းမၼ်း။ ဢေႃႈ မၼ်းမိူၼ်ၼင်ႇၼမ်ႉၼၼ်ႉၼႆႉ၊ ၼမ်ႉၼၼ်ႉၼႆႉ ပေႃးႁဝ်းဢူတ်းၵၼ်ၼႆႉ ဢတ်ႉတၼႆႉ မၼ်းၵိူတ်ႇၵပ်းၵၼ်ၼႆႉၼႃႇ၊ ပေႃးႁဝ်းဢူတ်းလႆႈႁူးၵၼ်ၼႆႉၼႆႉ ၼမ်ႉၼၼ်ႉၼွင်ဢၢႆႈ ဝၼ်းၸဝ်ႉၸဝ်ႉၼႆႉ ႁႅင်ႈၵူၺ်းမၼ်းၼႃႇ။ ပေႃးႁဝ်းဢဝ်ပႅတ်ႈၸဵပ်းၼႆႉ မၼ်းယဝ်ႉလူင်ၼႆႉ ႁူဝ်ၼမ်ႉၼႆႉ မီးယူႇယဝ်ႉ၊ ႁူဝ်ၼမ်ႉၼႆႉ ႁူဝ်ၶဝ်ႇၼႆႉ မီးယူႇယဝ်ႉ။ လႆႈယိင်ႈဢၼ်ၼႆႉ ဢႃႇႁၢၼ်တႃႇၶႆႈႁၢၼ်ၼႆႉၼႃႇ မၼ်းမိူၼ်ၼင်ႇၼႆ ဢတ်ႉတၼႆႉ မၼ်းၵိူတ်ႇၵပ်းၵၼ်ၼႆ မေႃၸဵပ်းၼႆႉ ဢေႃႈ ဢၼ်ႁူႉၸၵ်းၸဵပ်းၼႆႉ ၸႂ်ႁူႉၸၵ်းၸဵပ်းၼႆႉ လဵဝ်ၼႃႇ ဢၼ်ၸဵပ်းၼႆႉ ပေႃးၸဵပ်းၶိုၼ်ႈမႃးၼႆႉ ၸႂ်ႁူႉၸၵ်းၸဵပ်းၼႆႉ ၵိူတ်ႇၶိုၼ်ႈမႃးၼႆႉ ဢေႃႈ ၸႂ်ႁူႉၸၵ်းၸဵပ်းၼႆႉ ဢေႃႈ ဢၼတ်ႉတသၽေႃး ဢၼ်ပဵၼ်ၶွင်ၵဝ်လဵဝ်ၼႆႉ ဢၼတ်ႉတသၽေႃးၼႃႇ ၸဵပ်းၸဵပ်းယဝ်ႉမႃးၼႃႇ ဢၼတ်ႉတသၽေႃး ပဵၼ်ၶွင်ၵဝ်ၼႆႉ မၼ်းဝၢင်းပဵၼ်ဢတ်ႉတၼၼ်ႉၼႃႇ မၼ်းဝၢင်းပဵၼ်တီႈၸႂ်တီႈၼႆႈ ပႃးမႃးၼႆႉ ပေႃးၵႃႈၼႆႉ ဢတ်ႉတၼႆႉ ပေႃးဢၼ်ၵတ်းၸႂ်လႆႈၵေႃႈလႆႈ ၵေႃႈၸႂ်ႁူႉလၢႆ ဢတ်ႉတမီးၼႆၵေႃႈ မၼ်းလီယဝ်ႉၼႃႇ။ ဢေႃႈ ဢတ်ႉတၼႆႉ မၼ်းလီၵူဝ်ၼႃႇလူင်၊ ဢတ်ႉတၼႆႉ မၼ်းႁူႉၼႃႇ။ မႃဝႃႈ မႅဝ်းဝႃႈ ၵႆႇဝႃႈၼႆ တေပိၵ်ႉၵႂႃႇသဵင်ႈ ဢတ်ႉတၼၼ်ႉ ဢမ်ႇၸႂ်ႈလႄႈဝႃႈ ၵေႃႈဝႃႈ မၼ်းပဵၼ်ၵဝ်ၼႆ မၼ်းပဵၼ်ၵဝ် ဢမ်ႇၸႂ်ႈ။ ဢၼ်ၼႆႉ ပဵၼ်ၵႂၢမ်းလၢတ်ႈၵူၼ်းႁဝ်းၵေႃႈလူး ၵဝ်မႂ်းဝႃႈၼၼ်ၼႃႇ။ ဢၼ်ၼၼ်ႉ မၼ်းမီးၵႂၢမ်းလၢတ်ႈ မၼ်းၸၢင်ႈလၢတ်ႈ ဢတ်ႉတတူဝ်ၼႆႉၼႃႇ။ ဢေႃႈ ဢေႃႈ ပေႃးဝႃႈၵဝ်ၼႆ မၼ်းၸၢင်ႈဝႃႈႁိုဝ်ၼႃႇ။ တြႃးတူဝ်ၼႆႉၼႃႇ ဢတ်ႉတၼႆႉၼႃႇ ဢၼ်ဝႃႈၵဝ်ၵဝ်ၼႆႉၼႃႇ ပေႃးတႆးႁဝ်းၼႆႉဝႃႈ ၵဝ်ၵဝ် တႆးၶဝ်ဝႃႈ ႁဝ်းႁဝ်းၼၼ်ႉၼႃႇ ၵဝ်ၵဝ်ၵူႈၵူႈၼၼ်ႉၼႃႇ ႁူႉ။ ပေႃးဢဝ်ပႅတ်ႈလႆႈလႄႈၼႆၵေႃႈ မီးယဝ်ႉၼႃႇ မိူၼ်ၼမ်ႉၼႆႉ ႁူဝ်မၼ်းမႃးၼႃႇ ပေႃးႁူဝ်မႃး ၶဝ်ဢဝ်ပႅတ်ႈဢႃႈ ၼႆ ဢၼ်ၼႆႉဢဝ်ပႅတ်ႈၼႃႇၼႃႇ ၼႆႉပဵၼ်သမႃႇထိ မၵ်ႉဢင်ႇၵႃႇ သမ်ႇမႃႇသင်ႇၵပ်ႉပ မၵ်ႉဢင်ႇၵႃႇ ပေႃးပႅတ်ႈၼႆႉ ႁိုဝ်မႃးႁႅင်းၵူၺ်းမၼ်းၼႆႉၼႃႇ မႂ်း တင်းမူတ်းၼႂ်းမိူင်းလေႃးၵၵမ်ႇၽႃႇလူင်ၼႆႉၼႆႉ ၼႂ်းတုၵ်ႉၶ ၼႂ်းတုၵ်ႉၶလေႃးၵလူၵ်ႈ ၼႂ်းသုၶ ၼိပ်ႉပၢၼ်ႇ ဢေႃႈ ၵတ်းယဵၼ် ဢေႃႈ ၼႆႉ ၼႂ်းဢၼတ်ႉတ ပဵၼ်ႁဵတ်ႇၼိပ်ႉပၢၼ်ႇၵတ်းယဵၼ်၊ ၼႂ်းဢတ်ႉတ ပဵၼ်ႁဵတ်ႇတုၵ်ႉၶၢၼ်ၸႂ် ပဵၼ်ၼႆလႄႈ ၼႆႉတြႃးသွင်ၵူႈလႄႈၼႃႇ။ ဢေႃႈ ဢဝ်တြႃးတူဝ်ၼႆႉ တူဝ်ၼႆႉဝႃႈ မၼ်းဝႃႈ ဢၼ်မၼ်းဝႃႈ မၼ်းၸႂ်ႈၶွင်ၵဝ်ၼႆႉၼႃႇ၊ ဢၼ်ၼႆႉ မၼ်းထၢင်ႇမၼ်းပဵၼ်ၶွင်ၵဝ်ၼႃႇ။ ဢဝ်ဢၼ်ဝႃႈ မၼ်းၸႂ်ႈၶွင်ၵဝ်ၼႆႉ တိုၵ်ႉပႅတ်ႈ ဢၼ်ၼၼ်ႉပဵၼ်ၶွင်ၵဝ်ၼႆႉ ပေႃးတိုၵ်ႉပႅတ်ႈဢၼ်ၼႆႉ မီးဢၼ်ၼႃႇ၊ ဢၼ်ၼႆႉ မၼ်းတႅၼ်းဝႆႉယူႇဝႆႉ ၵႃႈၼႆႉ ၵႃႈၼႆႉ တြႃးတူဝ်ၼႆႉ ယူႇလႆႈၼႆၼႃႇ၊ တြႃးတူဝ်ၼႆႉ ယူႇလႆႈ၊ ပေႃးတြႃးတူဝ်ၼႆႉႁၢႆၼႆ ၵိုတ်းၼိပ်ႉပၢၼ်ႇၼႆၵေႃႈ ဢိူဝ်ႈ။ ဢေႃႈ ပေႃးဝႃႈ ၼိပ်ႉပၢၼ်ႇၼႆႉ ၸင်ႇမၼ်းမီးႁိုဝ်ၼႆ ပေႃးမၼ်းထၢမ်ႁဝ်းၼႆ ႁဝ်းတေလႆႈထၢမ်ၼႃႇ။ ၼိပ်ႉပၢၼ်ႇၼႆႉ ၸင်ႇမၼ်းမီးၼႆ ၵိူတ်ႇထဝ်ႈ ၸင်ႇမႃးႁၼ်ၼႆၼႃႇ။ ဢေႃႈ ၵူၼ်းၵိူတ်ႇလူႉလႅင်း ႁၼ်ဢိူဝ်ႈ ၼႆဝႃႈၼႆၼႃႇ။ ဢေႃႈ ၵူၼ်းထဝ်ႈၸင်ႇႁၼ် ႁၼ်ဢိူဝ်ႈၼႆ၊ ၵူၼ်းတၢႆၼႆႉ ၸင်ႇႁၼ်ဢိူဝ်ႈၼႆၼႃႇ။ ပေႃးဢဝ်ပႅတ်ႈ ၵိူတ်ႇထဝ်ႈတၢႆထၢင်ႇ ဢၼ်ၼၼ်ႉ ပေႃးဢဝ်ပႅတ်ႈလႆႈၼႆ ၵေႃႈၼိပ်ႉပၢၼ်ႇၼႆဝႆႉၼႃႇ။ ဢဝ်ပႅတ်ႈၼၼ်ႉၼႃႇ တႃႇၸႃႉပႅတ်ႈၼႆႉ မီးဢၼ်ၼၼ်ႉသွၼ်ၵၼ်ၼၼ်ႉၼႃႇ သမႃႇထိ သမႃႇထိၵပ်ႉပၼႆႉၼႃႇ ဢဝ်ပႅတ်ႈတိၵ်းတိၵ်း ပေႃးၶၢမ်ႈမၼ်းၼႃႇမႃး ဢဝ်ပႅတ်ႈလႆႈၼႆၵေႃႈယဝ်ႉၼႃႇ။ ပေႃးဝႃႈၵိူတ်ႇၵႄႇၸဵပ်းတၢႆၼႆႉ မီးၼႆ ၼိပ်ႉပၢၼ်ႇၼႆႉၵေႃႈမီး။ ပေႃးၵိူတ်ႇၵႄႇၸဵပ်းတၢႆမီးၼႆၵေႃႈ ၵိူတ်ႇႁဵတ်းထဝ်ႈႁဵတ်းတၢႆ တြႃးထၢမ်တူဝ် ၵိူတ်ႇထဝ်ႈတၢႆၼႆ ၽြႃးၸဝ်ႈၽြႃးဝႃႈၼႃႇ။ ပေႃးမီးႁိုဝ်ၼႆ မီးၸဵပ်း မီးတၢႆၼႆ ပေႃးဢဝ်ပႅတ်ႈၼႆ မၼ်းၵိုတ်းထႅင်ႈလႃႇၼႆၶႃႈ။ ၵိုတ်းၼိပ်ႉပၢၼ်ႇၼၼ်ႉၼႃႇ ၼၼ်ႉမၼ်းၵိူတ်ႇထဝ်ႈတၢႆၼႃႇ ၼၼ်ႉၼႃႇ။ ဢေႃႈ ပေႃးဢၼ်ၼႆႉမီးၵေႃႈ ဢၼ်ၼႆႉမီး။ ဢေႃႈ မၼ်းတေႃႇတေႃႇၼႃႇၼေႃႈ မူႇၼေႃႈ။ ပေႃးၶႃႈၸဵပ်းၸဵပ်း ၶႃႈပေႃးသၼ်ႇၼႃႇၶႃႈ ပေႃးလုၵ်ႉပႅတ်ႈႁႂ်ႈၼၼ်ႉၵွၼ်ႇၼႃႇ။ ၸဵပ်းၸဵပ်း ပေႃးသၼ်ႇၼႆႉ တူၺ်းယူႇၵေႃႈ မၼ်းဢမ်ႇႁၢႆ။ ၼႆႉ ဢၼ်ၼႆႉ မၼ်းပဵၼ်ထိင်ႇထိင်ႇ မၼ်းၸဵပ်း ထိင်ႇထိင်ႇဢႃႈ။ ပေႃးမိူဝ်ႈၼႆႉ ႁဝ်းႁဵတ်းမႃးပဵၼ် 30-40 ပီမႃး ထၢင်ႇ ပေႃးဝႃႈ မၼ်းဢူၼ်ႈၵႂႃႇႁဵတ်းဢိတ်းၼႆၵေႃႈၼႃႇ။ ထၢင်ႇပေႃးမိူၼ်ၵၼ် ႁူႉၸၵ်းတႃႇ ဢၼ်ၼႆႉ ပေႃးမိူၼ်ၵၼ် လႆႈတုၵ်ႉၶမႃးတႃႇၼႆႉၼႃႇ တီႈပဵၼ်ၵူၼ်းပေႃႈလီၵူၼ်းၵျႃႉ ၸိူင်ႉၼၼ်လႄႈ ၼၼ်ႉၼႆႉ လႆႈသြႃႇၸဵမ်ၼႆႉ ၸဵမ်လႄႈ မိူဝ်ႈတႃႇၶဝ်ၸဝ်ႈၸိူဝ်းၼႆႉၼႆႉ မိူဝ်ႈၽွင်းၼၼ်ႉ ၶဝ်ၸဝ်ႈၼႆႉ ၼွၼ်းၸွမ်းပႃႇႁဵဝ်ႈ ၼွၼ်းၸွမ်းထမ်ႈၸွမ်းႁူး ႁၢၵ်ႈမႆႉႁၢၵ်ႈတွၵ်ႇ ၵိုတ်းၸၢတ်ႈႁႃၼွၼ်း ဢၼ်ၼွၼ်းၸွမ်းပႃႇႁဵဝ်ႈသၢင်ႈၶႅင်ၼႆႉ ထၢင်ႇဝႃႈ မၼ်းပေႃးၼွၼ်းတီႈလႂ် မၼ်းလီမၼ်းမႅၼ်ႈၼႃႇၼႃႇ။ ဢၼ်ၼွၼ်းၸွမ်းထူၺ်ႇၸွမ်းၶိူဝ်းၼႆႉ တီႈတႄႉဝႃႈ တြႃးၵေႃႈ မၼ်းမီးၼႂ်းထူၺ်ႇၼႂ်းၶိူဝ်း ၸဝ်ႈၵေႃႈပႃးၵႂႃႇပႃးပႆ လီလီၵၼ်ႁႃၵၼ်ၼႆႉ ပေႃးႁၼ်ၵၼ်ၼႆၵေႃႈ ႁၼ်ယဝ်ႉၼႃႇၼႃႇ။ ထမ်ႇမံ ၵႃႇယေၼ ပသ်သတိ ၼႆႉ ၽြႃးၼႆႉ ထမ်ႇမံ ထမ်ႇမံ ၵႃႇယေၼ ဢဝ်တီႈၵၢႆ ၵၢႆၼၼ်ႉၼႃႇ ပဵၼ်ၸဵပ်းၸဵပ်းလႄႈ ၵၢႆၼႆႉၼႃႇ ၸဵပ်း ၸဵပ်း ၸႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ မႆႈ ၵတ်း ၼၵ်း မဝ် ၼႆႉပဵၼ်လိၼ် ၼမ်ႉ ၾႆး လူမ်းၼႆႉ ၵၢႆၼႆႉ ပဵၼ်မႃးၼႆႉ ၵမ်းလဵဝ် ၵႃႇယၼႆႉၼႃႇ။ ထမ်ႇမံ ၵႃႇယေၼ ဢဝ်တီႈၵၢႆယူႇၼႆႉ ပသ်သတိ ႁၼ်ထိုင် ဢဝ်တီႈၼႆႈ ႁၼ်ထိုင်ၵၼ်ၼႆႉ ထမ်ႇမႁႃႇ တီႈႁွင်ႉဝႃႈ ၵူၼ်းႁၼ်ႁပ်ႉလႆႈတြႃးယဝ်ႉၼႆႉ။ ဢဝ်တီႈၼႆႈဝႆႉ ယႃႇလႆႈၵႂႃႇဢဝ်ၵႂႃႇတီႈလႂ် တီႈလႂ် ပုၼ်ႉၼႆႉ ၵူႈပွၵ်ႈၵေႃႈ ႁႂ်ႈဢဝ်ၼႃႇ ယၢင်ႈယၢဝ်း ယၢင်ႈဢဝ် ဢဝ်တီႈယၢင်ႈ တီႈယၢင်ႈ တီႈၵေႃႈ ၶွင်မၼ်း ၵၢၼ်မၼ်းၼႃႇ။ ဢေႃႈ ယၢင်ႈဢဝ်တၢင်းမၼ်းၵေႃႈဝႃႈ ယၢင်ႈဢဝ်တၢင်းမၼ်းၼၼ်ႉၼႃႇ။ 10 ၸၢတ်ႈ 20 ၸၢတ်ႈ ယၢင်ႈမႃး တီႈၼၼ်ႉၼႃႇ။ ဢၼ်ယၢင်ႈၼႆႉ မၼ်းလုၵ်ႉၵႃႈလႂ်မႃးၼႆႉ ဢမ်ႇႁႃၼၼ်ႉၼႃႇ။ ဢေႃႈ ဢၼ်ယၢင်ႈၼႆႉၼႆႉ ဢၼ်ႁႂ်ႈယၢင်ႈၼႆႉ ပဵၼ်ၼၢမ်ႇ ဢတ်ႉတပႃးမႃးမၼ်းၼႃႇ ၵဝ်ယၢင်ႈ ပႃးမႃးမၼ်းၼႃႇ။ ၼႆႉပဵၼ်ၼၢမ်ႇ ဢၼ်ႁႂ်ႈယၢင်ႈ ဢၼ်ယၢင်ႈမၼ်းၼၼ်ႉ ပဵၼ်လုၵ်ႈ မီးတြႃးသွင်တူဝ်ၼႆႉဝႆႉ။ ပေႃးပဵၼ်ဢတ်ႉတ ဢၼ်မီးၵပ်းၼၢမ်ႇၼႆႉၵေႃႈ ၸၢင်ႈၼၢမ်ႇလႃႈလၢႆဝႆႉ ပဵၼ်ဢသင်ႇၵတထၢတ်ႈဝႆႉ။ ပေႃးမၼ်းလႆႈပဵၼ်သင်ႇၵတထၢတ်ႈ ဢတ်ႉတလႆႈပဵၼ်ဢၼ်ႁဵတ်းသၢင်ႈ တီႈႁႃပွင်ၼၼ်ႉၼႃႇ ဢၼ်ၵိူတ်ႇၵႄႇၸဵပ်းတၢႆ တင်းမူတ်း လႆႈပဵၼ်ဢတ်ႉတၼၼ်ႉၼႃႇ။ ပေႃးပဵၼ်ဢတ်ႉတၼၼ်ႉ ႁဵတ်းၵိူတ်ႇမၼ်း ၵိူတ်ႇၼႆႉ ၵိူတ်ႇၼႆႉ ၽြႃးပဵၼ်ၸဝ်ႈ 45 ပီၼႆႉ မီးၼႂ်းသင်ႇၵတထၢတ်ႈၼႆႉၼႃႇ။ ပေႃးဝႃႈ ယုၵ်ႉၼၢမ်ႇ ဢသင်ႇၵတထၢတ်ႈၼႆႉ ယုၵ်ႉၼၢမ်ႇသင်ႇၵတထၢတ်ႈ ယုၵ်ႉၼၢမ်ႇၼႆႉ ပေႃးဢတ်ႉတႁဵတ်းသၢင်ႈႁၢင်ႈပွင်ၼႆႉ ပဵၼ်ယုၵ်ႉၼၢမ်ႇသင်ႇၵတထၢတ်ႈၼႆႉ။ ပေႃးယုၵ်ႉၼၢမ်ႇဢတ်ႉတၼႆႉ ဢွၵ်ႇပႅတ်ႈယဝ်ႉ ႁဵတ်းဢၼ်ၼႆႉ ယုၵ်ႉၼၢမ်ႇတြႃးသွင်တူဝ် ႁဝ်းဝႃႈ ယုၵ်ႉၼၢမ်ႇဢသင်ႇၵတထၢတ်ႈၼႆႉ ယုၵ်ႉၼၢမ်ႇမၼ်းႁဵတ်းၵၢၼ်ၼႆႉ။ ဢေႃႈ ၼင်ႇႁိုဝ်ၼႆႉ ၸဵပ်းၸဵပ်းၶိုၼ်ႈမႃးၵေႃႈမီး ၸႅင်ႈၸႅင်ႈၶိုၼ်ႈမႃးၵေႃႈမီး တွတ်ႇတွတ်ႇတွတ်ႇ ၸႅတ်ႈၸႅတ်ႈ သၢၼ်ႇသၢၼ်ႇ ၼဵတ်းၼဵတ်းၵေႃႈမီး။ ပေႃးဢၼ်တွတ်ႇတွတ်ႇတွတ်ႇ ၸႅတ်ႈၸႅတ်ႈ သၢၼ်ႇသၢၼ်ႇ ၼဵတ်းၼဵတ်းၵေႃႈမီး ၵေႃႈၸႂ်ဢၼ်ႁူႉၸၵ်း သၢၼ်ႇသၢၼ်ႇ ၼဵတ်းၼဵတ်းၵေႃႈမီး။ ပေႃးၼႆ လီယဝ်ႉၼႃႇ လီယဝ်ႉၼႃႇ လီယဝ်ႉၼႃႇ။ မၼ်းတေႃႇတေႃႇလႆႈၼေႃႈ။ ဝႃႈပိူၼ်ႈလႆႈႁဝ်းလႆႈ မၼ်းယႂ်ႇဝႃႈလႄႈ ယၢင်ႇၼၼ်ၼႆႉၼႃႇ ပိူၼ်ႈလႆႈႁဝ်းလႆႈ ယႃႇပေၸိူင်ႉၼၼ်။ ပေႃးဝႃႈၼႆ ပေႃးသၼ်ႇၶဝ်ဝႃႈၼႃႇ မၼ်းၸဵပ်းၼႃႇ။ ႁႃး။ မၼ်းၸဵပ်းၼႃႇ ပေႃးသၼ်ႇၼႃႇ ၶဝ်ဝႃႈၼႃႇ။ ဢေး မႄႈၶမ်းလႄႈ ဢေႃႈ ဢၼ်ၸဵပ်းၼႃႇၵေႃႈ မၼ်းၸၢင်ႈၶွင်ႁဝ်းၶႃႈလူးၼေႃႈ။ ၸဵပ်းတႃႇႁိုဝ်လီၵႃႈၼႆႉ ပေႃးၸဝ်ႈၶႃႈဝႃႈၼႃႇ။ မႃးႁူဝ်ၸႂ်ဝႃႈ တွႆႇတုပ်ႉတုပ်ႉ တပ်ႉတပ်ႉ တုပ်ႉတုပ်ႉ တပ်ႉတပ်ႉ ၼႆႉ ပေႃးမၼ်းၸဵပ်းၼႆၼႃႇ။ ႁဝ်းတူဝ်ထူပ်းၼႆႉ လၢႆၸဝ်ႈလၢႆပႃးၼႆႉၼႃႇ တူဝ်ထူပ်းၼႆႉ မၼ်းၸၢင်ႈပႃးၼႆႉ မၼ်းၼႆႉ မၼ်းပဵၼ်ၶီႈလဝ်ႈၶီႈယႃႈ ၽဵင်ႇၽိူၵ်ႇၼႆႉ ၵူႈပွၵ်ႈၼႆႉၼႃႇ ၵူၼ်းႁၢႆႉႁိုင်ႁႃတီႁူႁႅမ်ႁူပိူၼ်ႈၼႆႉ ဢုမ်ႈၼႆႉ သင်ႇသွၼ်ၸုမ်းမႃးလႄႈ ဢဝ် ဢၢပ်ႈပၼ်ဝၼ်းလႃႈပိူင် လႃႈပိူင်သွၼ်ၼႆႉ သွၼ်ၵမ်ႇမထၢၼ်းၼႆႉ ႁႂ်ႈသၢင်ႈမႃး မႃးၸူးႁဝ်းၼႆႉ မႃးယူႇၼႆႉ မႃးၸၢင်ႈ မၼ်းမီးလွင်ႈမဝ်းလဝ်ႈမဝ်းၵႅပ်ႈၼႆႉၼႃႇ ၼႆႉတီႈၼႆႈၼႃႇ မၼ်းၼၼ်ႉ ၸွင်ႇၸဝ်ႈႁူႉတူဝ်ၼႆႉ ႁူႉၼႆႉ ယႃႇပေႁဵတ်းၸွင်ႇဝႃႈလႆႈ ဝႃႈလႆႈၶႃႈၼႆႉ ဢၼ်ဝႃႈလႆႈၼႆႉ မီးသင်ၼႆႉ ဢၼတ်ႉတၼၼ်ႉၼႃႇၼႆႉ ဝၼ်းၼႆႉ ဢဝ်ၼႆႉ ဝၼ်းၼႆႉ ဢဝ်ႁၢႆယဝ်ႉ။ ပေႃးၼၼ်ၵေႃႈ လႆႈ ၸၢႆႇမႃးၸၢႆႇဢႃႈ ၶႂ်ႈႁဵတ်းဢီႈႁဵတ်းဢီႈႁဵတ်း လႆႈမႃးၵေႃႈ ဢဝ်မႃးလႆႈႁႂ်ႈၼႃႇ တီႈၼႆႈၵေႃႈ ၼႆႉၼႃႇ မႃးသၢင်ႈၵၼ်ၼႆႉၵေႃႈ ႁႂ်ႈတၢႆၶိုၼ်းၼႆႉၼႆႉ ပေႃးၼၼ်ၵေႃႈ တၢႆၼႆႉ မၼ်းၸဵပ်း ၸဵပ်း ၵေႃႈ ၽတ်းၼႆႉ ႁႃလၢႆၵႂႃႇ ၸဵပ်းၼႆႉ ႁၢႆယဝ်ႉ လီယဝ်ႉ။ မၼ်းယူႇ မၼ်းလူဝ်ႇလႆႈယိူၼ်ႉၶၢမ်ႇ ပေႃးၼၼ်ၼႃႇၼေႃႈ။ မၼ်းယိူၼ်ႉ ဢဝ်ဢၼတ်ႉတသႂ်ႇတီႈၼႆႈ လႆႈယိူၼ်ႉၼႆႉၵေႃႈ မၼ်းၸဵပ်းမႃးၵေႃႈ ၶွင်ၵဝ်ယဝ်ႉ မၼ်းပဵၼ်ဢီႈပဵၼ်ဢီႈၵေႃႈ တၢင်ႇၵၼ်ၼႆႉၵေႃႈ ဢၼတ်ႉတၼၼ်ႉၼေႃႈ။ ဢၼတ်ႉတ ပဵၼ်ၶွင်ၶဝ်ၸဵပ်းယဝ်ႉ မၼ်းမိူၼ်ၼင်ႇ တၢင်ႇတီႈၼၼ်ႉၼႃႇ။ ဢေႃႈ။ ဢၼတ်ႉတၼႆႉ မၼ်းၸႂ်ႈၶွင်ၶဝ် ပဵၼ်တီႈ ၵူႈပွၵ်ႈၼႆႉၶႃႈ ၵေႃႈတူၺ်းဝႃႈပဵၼ် မၼ်းပဵၼ်လူႉ ပဵၼ်လူႉၼႆၵေႃႈၼႃႇၼေႃႈ။ ပဵၼ်လူႉၼႆ ဢၼ်ပဵၼ်လူႉၼၼ်ႉၼႃႇ မႃးပဵၼ်တုၵ်ႉၶ။ ဢေႃႈ ပေႃးပဵၼ်လူႉၼႆ ၸၢင်ႈၶၢၼ်ၸႂ်၊ ပေႃးမီးဢၼ်ပဵၼ်လူႉၼႆ ဢၼ်ၶၢၼ်ၸႂ်ၼၼ်ႉမီး။ ဢေႃႈ ၵမ်းၼႆႉ ဢၼ်ၶၢၼ်ၸႂ်ၼႆႉ မႃးၶၢၼ်ၸႂ် သင်မႃးပဵၼ်ၶၢၼ်ၸႂ်ၼႆႉ ပေႃးဝႃႈပဵၼ်ၶွင်ဢတ်ႉတ ပေႃးဢတ်ႉတမီး ဢၼ်ၶၢၼ်ၸႂ်ၼႆႉၵေႃႈမီး ဢဝ်ပဵၼ်ဢတ်ႉတ ၸႂ်ႈတႄႉဢေႃႈ။ ပဵၼ်ဢတ်ႉတ ၶၢၼ်ၸႂ် ၶဝ်ႈၸႂ်မိူဝ်ႈ ဢေႃႈ ၶွင်မၼ်းပဵၼ်လူႉလူႉ တီႈမၼ်းမေႃယဝ်ႉၼေႃႈ။ မေႃယဝ်ႉ မၼ်းပဵၼ်ၵၢၼ်မၼ်းၼႃႇ ပဵၼ်လူႉပဵၼ်လူႉၼႆႉ မၼ်းပဵၼ်ၵၢၼ်ပဵၼ်လူႉပဵၼ်လူႉၼႆႉ ႁဝ်းဝႃႈ ပဵၼ်လူႉပဵၼ်လူႉ တုၵ်ႉၶဝေႇတၼႃႇ တြႃးတူဝ်ၼႆႉ သမ်ႉပဵၼ်ၵၢၼ်မၼ်းၼႃႇ ဢၼ်ၼၼ်ႉပဵၼ်လူႉၼႆႉ မႃးႁဵတ်းပၼ်မၼ်းၼႃႇ။ ဢေႃႈ ႁဵတ်းပၼ်ဢၼ်ၶၢၼ်ၸႂ်ၼႆႉၼႃႇ ဢၼ်ၶၢၼ်ၸႂ်ၼႆႉ မၼ်းလူႉၵေႃႈလႆႈမႃးၼႃႇ မၼ်းပဵၼ်ၵဝ်ၶၢၼ်ၸႂ်ၼႆႉ ပေႃးပဵၼ်ၵဝ်ႁဵတ်းၼႆၵေႃႈ မီးယဝ်ႉၼႃႇ။ ဢေႃႈ ၽႂ်တေၶၢၼ်ၸႂ် ၽီၵေႃႉလႂ်ၵူၼ်းၵေႃႈ ၽႂ်တေၶၢၼ်ၸႂ် မီးယဝ်ႉၼေႃႈ။ ၸဝ်ႈၽြႃးၼႆႉ မေႃဢဝ် မေႃဢဝ် တၵႃႇမႄႈၶဝ်ၸိူဝ်းၼႆႉၼႃႇ လူဝ်ႇၶတ်းၸႂ်ႁႂ်ႈၽႂ်မၼ်းၼႆႉ တြႃးၵၼ်မႃးၵေႃႈ ႁေႃးၼမ်ယဝ်ႉလူး။ ဢၼ်ၼႆႉ ဢဝ်ၶဝ်ႈသွမ်းဝႆႉ ယႃႇ ၵဝ်ႇၶႃႈၼႃႇ။ ဢဝ်သူင်ႇသႃႇမႃး ဢဝ်တူၵ်းလိုၼ်းၼႃႇ ဢိတ်းၼႃႇၶႃႈ။ လူဝ်ႇဢဝ်ပွၼ်း ဢဝ်ၵုသူဝ်ႇႁေ ဢေႃႈ ၵေႃႈဢဝ်ၶိုၼ်ႈမိူဝ်းၼႂ်းၵျွင်းဝၢၼ်ႈႁဝ်းၼႆႉၵေႃႈလႆႈၵႃႈ။ ႁႂ်ႈဢဝ်ၶဝ်ၶႂ်ႈ ႁႃႉ သိုပ်ႇမႃးၵမ်းလိုၼ်းၼႆႉ ၵေႃႈယွၼ်းပၢၵ်ႇမဵတ်ႉတႃႇ ၵမ်းၵေႃႈ ၵေႃႈမဵတ်ႉတႃႇၸွမ်းပေႃႈထဝ်ႈၼႃႇၼေႃႈ၊ ၵမ်းၵေႃႈ မဵတ်ႉတႃႇၸွမ်းပေႃႈထဝ်ႈၵႃႈၼႃႇၼေႃႈ။ ဢဝ်ၵႃႈၼႆႉ တီႈလဵဝ်ၵွၼ်ႇ တႃႇပေႃႈထဝ်ႈဢဝ်ၵေႃႉလဵဝ်ၼႃႇ။ ဢဝ်မႃး ပေႃႈထဝ်ႈ ႁႂ်ႈမႃးလႃႈ ႁႂ်ႈမႃးလႃႈ ၵမ်းမႃးတင်းၼမ်မူတ်းမူတ်း မႃးဢဝ်မဵတ်ႉတႃႇပေႃႈဝုၼ်ၵမ်းလဵဝ် ႁႂ်ႈယဝ်ႉ။ ၵမ်းၵေႃႈ တႃႇပေႃႈထဝ်ႈတႄႉ ဢဝ်ႁႂ်ႈၵမ်းၵေႃႉလဵဝ်။ မႃး။ ႁဵတ်းၸိူင်ႉၼႆၵေႃႈလႆႈၼႃႇ။ မႃး မႃး ႁဵတ်းၼႆ။ ဢေႃႈႁႃႉ။ ၶဝ်ၸဝ်ႈၼႆႉ မႃးတၢင်းၵိုတ်း ၶႂ်ႈမႃးယွၼ်းမဵတ်ႉတႃႇၶႃႈဝႃႈ။ ပဵၼ်ၶႆႈပဵၼ်ၼၢဝ်ၵေႃႈမီး ပဵၼ်မူၼ်ႈမၼ်းၵေႃႈမီးၵေႃႈမႃး။ ၶႃႈၸဝ်ႈသြႃႇဝုၼ်ႇၼေႃႈ ပဵၼ်မေႃယႃလူင် ၶႆႈပဵၼ်ၼၢဝ်ၼႃႇ။ တီႈတမေႃႉၵေႃႈ မႃးလဵၼ်ႈသဵင်ႈၶဝ်ၸိူဝ်းၼႆႉ ၵမ်းၼႆႉ မႃးၸမ်ၸမ်မႃးၼႆၵမ်းလဵဝ် မႃး မႃးမူတ်းမူတ်း။ မႃး မႃးၸမ်ၸမ် မႃးဝႆႈဢဝ်မဵတ်ႉတႃႇၼၼ်ႉၼႃႇ။ မႃးႁဵတ်းၼႆ မႃးထႅင်ႈ မႃးၸမ်ၼႆႉလီ မႃး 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 ၽူႈပႆႇလႆႈမဵတ်ႉ လႆႈဢဝ်မဵတ်ႉတႃႇ လႆႈႁပ်ႉမဵတ်ႉတႃႇမႃး။ မႃး လႆႈယဝ်ႉ လႆႈယဝ်ႉ။ ၵမ်းလင်ၼႆႉ ၸမ်ၸမ် ၸမ်ၸမ် မႃးၼင်ႈယူႇၸမ်ၸမ် လူဝ်ႇၵၢပ်ႈ လႆႈ လႆႈ လႆႈ။ ဝႆႈ ဝႆႈယူႇ ဝႆႈယူႇ ဝႆႈယူႇ။ ၵပ်းၵၼ် ၸပ်းၸပ်းၵၼ်ၼႃႇ။ ယူႇၸပ်းၸပ်းၵၼ် ၵပ်းၵၼ်။ မၼ်းမိူၼ်ၼင်ႇၽႆးၽႃႉ ၽႆးမၼ်းၵႂႃႇၼႃႇ။ ၶဝ်ႈၼႂ်းႁူဝ် ႁူဝ်ထိုင်တီႈပဝုၼ်ၼႆႉ မႃးၸမ်ၶၼ်ၼၼ်ႉ ၶၢႆႉႁႂ်ႈၶူဝ်းၼၼ်ႉၼႃႇ။ ၼၼ်ႉၼႃႇ မႃး ၵူၼ်းၸၢႆးၼၼ်ႉ မႃးၸမ်ၵမ်းလဵဝ်။ ဢၢႆႈၸၢႆး ဢၢႆႈၸၢႆး မႃးၼင်ႈၸမ်ၸမ်ၼႆႉၵမ်းလဵဝ် ၵူၼ်းၸၢႆး ဢမ်ႇလူဝ်ႇၵူဝ်။ ၶႅၼ်း ၶိုၼ်ႈမႃးထႅင်ႈ ၶိုၼ်ႈမႃးထႅင်ႈ မႃးၸမ်ၸမ်။ ၵူမ်ႈလူင်းဝႆႈ ဝႆႈ ၼႂ်းလူမ်းၵၢင်လူင်ႁဝ်းၼႆႉ ၽြႃးပဵၼ်ၸဝ်ႈ မျၢတ်ႈလွၼ်ႉတွၼ်းၵျေးႁူႉလိူဝ် ၼိူဝ်ၽီသၢင်တၢင်းၵူၼ်း ၶဝ်ပဵၼ်ယတၼႃႇမျၢတ်ႈပႃးၼိုင်ႈ။ တြႃးၽြႃးပဵၼ်ၸဝ်ႈႁဝ်းႁေႃးဝႆႉၼႆႉ ၸိုဝ်ႈၸႂ်ႈမၢၼ်ႇမႅၼ်ႈသေပိူၼ်ႈ ၶဝ်ပဵၼ်ယတၼႃႇမျၢတ်ႈပႃးၼိုင်ႈ။ ဢရိယႃႇပဵၼ်ၼေႃႇ လူဝ်ႇတပႄးၶမ်းၽြႃးပဵၼ်ၸဝ်ႈၼႆႉ ၵူႈၸဝ်ႈၵူႈပႃး ၵိလေႇသႃႇၵၢင်ႉယၢင်ႇ ၸိုဝ်ႈၽႂ်ၸိုဝ်ႈမၼ်း ၶဝ်ယတၼႃႇမျၢတ်ႈပႃးၼိုင်ႈ။ ၸဝ်ႈၵဝ်ႇဢၵၢင်ႇသၢမ်ၶေႃႈၼႆႉ ပဵၼ်ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈသေပိူၼ်ႈ ဢမ်ႇမီးသင်ယဝ်ႉလႄႈ ၵွပ်ႈပိူဝ်ႈၵႂၢမ်းၼမ်သၢမ်ၶေႃႈ မၢၼ်ႇမႅၼ်ႈၸိုဝ်ႈၸႂ်ႈ မိူဝ်ႈၼၼ်ႉ တႃႇယိၵႃႇ တႃႇယၵႃႇ ၶိင်းၸႃးၶိင်းၼၢႆး ႁဝ်းၶဝ်တင်းသဵင်ႈတင်းလူင် ၶႂ်ႈလႆႈၶႂ်ႈပဵၼ်ယူႇ လွင်ႈလီလွင်ႈမျၢတ်ႈ လွင်ႈၵတ်းလွင်ႈယဵၼ် ၼႂ်းလေႃးၵီႇလေႃးၵုတ်ႉတရႃႇၼႆႉ ႁဝ်းၸုင်ႇၵူႈတဵမ်တၼ်း ပဵင်းၸႂ်ပဵင်းၶေႃး ဢၢင်ႈၵႂႃႇမၼ်းသေၵမ်းတႃႉၼေႃႈ။ ဢုရုမတိ ႁရိမတပဵင်ႇ ၵၸမ်ႇပရၵ ႁရိ ႁရိၸ ပႃႇႁိၼ်ႇတရေႃး ပျႃႇၸၼ်ႇတရေႃး ၼရၼ်ႇတရေႃး ပိထႃႇၸရႃႇ သယုသယႃႇ တတရႃႇ ၸိၼ်ႇတႃႇမၼိၵေႃး မရေႃး မရၼ်ႇတေႃး ရဢူဝ်းရေႃး ပဵင်ႇ ၵၸမ်ႇပရ လူင်ၽၼ်ႇတု တေႇ ဝေႃး ၸယမင်ႇၵလံ ဝေႃး ၸယမင်ႇၵလံ ဝေႃး ၸယမင်ႇၵလံ ပုတ်ႉထေႃး ၸေႇတ သတပႃႇၵလံ ပုတ်ႉထံ သရၼင်ႇ ၵိတ်ႉသႃႇႁိ ဢဢု ဢုရုမ်ႇ ဢိတိပိ သေႃး ပုတ်ႉထေႃး ပုတ်ႉထႃႇယ ထမ်ႇမေႃး ၸေႇ သတပႃႇၵလံ ထမ်ႇမံ သရၼင်ႇ ၵိတ်ႉသႃႇႁိ ဢဢု ဢုရုမ်ႇ ဢိတိ ထမ်ႇမေႃး ထမ်ႇမႃႇယ သင်ႇၶေႃး သတပႃႇၵလံ သင်ႇၶံ သရၼင်ႇ ၵိတ်ႉသႃႇႁိ ဢဢု ဢုရုမ်ႇ ဢိတိပိ သေႃး သင်ႇၶေႃး သင်ႇၶႃႇယ ပုတ်ႉထၼ်ႇၸ မႃႇၼံ ပုတ်ႉထၼ်ႇၸ ပေႃးထိပၼ်ႇလႆႇၵမ်ႇ ပေႃးထိမႃႇရၼ်ႇၸ သပ်ႉပၺ်ႇၺုတၺႃႇၼံ မႃႇလႃႇၵေႇၼ ပလႃႇၵိယုင်ႇ ၼေႃး ရၸ်ႉၸတိ ရၸ်ႉၸမႃႇၼေႃး ၼ ၼေႃး ၼႃႇရေႇႁိ ၽူႇမိ ရႃႇၸႃႇၼေႃး ၼ ၼေႃး ဢိတိပိ သေႃး ၽၵဝႃႇ ပုတ်ႉထေႃး ဢိတိပိ ပုတ်ႉထေႇႁိ သရၼံ ၸပ်ႉၽေႇႁိ ပိယံ မမ ဢိတိပိ ထမ်ႇမေႇႁိ သရၼံ ၸတုရႃႇၸႃႇ ပိယံ မမ ဢိတိပိ သင်ႇၶေႇ သရၼံ ပုရိသႃႇ ဢိတိယေႃး ပိယံ မမ သပ်ႉပ ဢၼ်ႇတရႃႇယႃႇ ပိ ဝိၼသ်ႉသန္တု ဢသေႇသတေႃး ဢုၸိထံ သႃႇယရၼံ မိတ်ႉသႃႇတိတ်ႉထိင်ႇ ဝိၼႃႇသၼံ ယံ ပုၺ်ႇၺံ ယမ ၽိ ၽေႃးတံ တံ မိတ်ႉသႃႇတိတ်ႉထိင်ႇ ဝိၼသ်ႉသန္တု သပ်ႉပ ၽယႃႇ သပ်ႉပ ရေႃးၵႃႇ သပ်ႉပ ဢၼ်ႇတရႃႇ ဝိၼသ်ႉသန္တု သပ်ႉပ လႃႇၽင်ႇ သပ်ႉပ ထၼင်ႇ သပ်ႉပ မင်ႇၵလံ သတႃႇ သုၶီႇ ၽဝန္တု ဝေႃး ဢွင်ႇၸေႇယတု ဢွင်ႇသု မင်ႇၵလံ ဢွင်ႇၸေႇယံ ဢွင်ႇၸေႇယေႃး ဢွင်ႇၸိတဝႃႇ မုၼိၼ်ႇတေႃး ဢွင်ႇၸိၼေႃး မႃႇလေႇ ဢွင်ႇၸေႇယရံ ဢွင်ႇၸေႇယံ ဢၵေႃး ဢွင်ႇၸိၼုတ်ႉတရေႃး ႁေႃးတု ဢွင်ႇၼမေႃး ႁုရု ႁုရု သႃႇႁူႉ မႄႈလီယဝ်ႉ။ လီယဝ်ႉ လီယဝ်ႉ ၵမ်းၼႆႉ သူးတွင်းဢဝ် ဢထိတ်ႉထၢၼ်ႇဢဝ် ႁႂ်ႈမၼ်းပူၼ်ႉသင်ၵေႃႈ ႁႂ်ႈမၼ်းပူၼ်ႉ၊ ႁႂ်ႈလီၸိူင်ႉႁိုဝ်ၵေႃႈ ႁႂ်ႈမၼ်းလီ၊ သူးတွင်းဢဝ်ၵေႃႉလဵဝ်ၼႆႉ။ ပႃႇသႅင်ၶမ်း ၶႂ်ႈမီးၼႃႇၼႆႉ။ မီးတင်းပုၼ်ႉၶႃႈၼႄႇ၊ မီးတင်းႁွင်ႈၼမ်ႉပုၼ်ႉၶႃႈ။ ၵႆႉမႅၼ်ႈၵေႃႈ မႅၼ်ႈ။ ဢေႃႈ မႅၼ်ႈ။ ၵႆႉ ဢေႃႈ။ ၵႂႃႇတၢင်းၵျွင်းၼႆႉႁႃႉ။ ဢေႃႈ လူင်းၵႂႃႇတၢင်းတႂ်ႈ။ ၶိုၼ်ႈၵႂႃႇတၢင်းၼိူဝ်။ ၵႂႃႇတၢင်းၼိူဝ်။ ဢေႃႈ ၵႂႃႇတၢင်းပုၼ်ႉၼေႃႈ။ ဢေႃႈ။ မၼ်းတေမီးႁွင်ႈၼမ်ႉလိုမ်း မၼ်းတေမီးတၢင်းလင်ႁွင်ႈၼမ်ႉလိုမ်း။ ဢေႃႈ။ ၵႂႃႇတၢင်းဢၼ်ႁဝ်းတေၶိုၼ်ႈၵႂႃႇၼႃႈဝၢၼ်ႈၼႆႉ။ ယၢင်ႇၼႆႉ ဢၼ်ၼႆႉ ဢဝ်မိူဝ်းလူႇဢႃႈ။ ဢေႃႈ မိူဝ်းလူႇၼိူဝ်ၵျွင်းဢႃႈ။ ဢေႃႈ။ ၵေႃႈၶႂ်ႈ ၵေႃႈၶႂ်ႈ မိူဝ်းၶိုၼ်းၼႆႉ မိူဝ်းသူႇလွတ်ႈၼႆႉ။ မိူဝ်း ဢဝ်မိူဝ်းၶိုၼ်းၼၼ်ႉၼႃႇ မဵတ်ႉတႃႇယဝ်ႉၵေႃႈ ယဝ်ႉၼႃႇ။ ၵူၼ်းၵဝ်ႇၶွင်ႁဝ်း လူႇသင်။ လီဢႃႈၼၼ်ႉ ဢဝ်မိူဝ်းၸႂ်ႉလႃႈ သုတ်းပီဢၼ်ၼၼ်ႉ။ ပေႃးယွၼ်းမဵတ်ႉတႃႇတႄႉ ပေႃးမဵတ်ႉတႃႇပၼ်၊ ပေႃးမႃးယွၼ်းႁဵတ်းပၼ် ၼမ်ႉမၢၵ်ႇၶၼ် ၵေႃႈၼႆႉ ၵေႃႈႁဵတ်းၼေႃႈ။ မႄႈထဝ်ႈလႄႈ ယူႇလီမႃးၵႆႉ။ ၼႆႉ ၼၼ်ႉၼႃႇ မႄႈၸၢင်ႈယုင်ႇ မႄႈၸၢင်ႈယုင်ႇၵေႃႈၼႆႉ ယူႇၼႆႉၵေႃႈ ဢေႃႈ ယူႇႁိူၼ်းလင်ၼိူဝ်ၼႆႉၶႃႈ။ မီးၵမ်းမိူဝ်ႈဢဝ်မဵတ်ႉတႃႇၽွမ်ႉၵၼ်ၼႆႉ။ ဢေႃႈ ဢေႃႈ ၵမ်းၵွႆႈမိူဝ်းမဵတ်ႉတႃႇပၼ်ၶဝ်ၸဝ်ႈတီႈႁိူၼ်းၼေႃႈ။ တၢင်းပေႃႈထဝ်ႈ ယူႇႁိူၼ်းမီးၵႃႈၼႆႉ ဢမ်ႇၸႂ်ႈၼႆႉ။ ဢေႃႈ မီးၼႆႉ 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 ၸမ်ၸမ်ၵၼ်ၼေႃႈ။ ႁိူၼ်းၼႆႉ ၵမ်းႁႃႉ ၵမ်း။ ပေႃႈထဝ်ႈၶိုၼ်ႈမႃးလႆႈၼႃႇ။ ၼၼ်ႉၼႆႉ ထလွတ်ႈ ထလွတ်ႈၵၼ်ၼၼ်ႉၼႆႉ။ 10 ပီပၢႆႁႃႉ ၼုင်ႈယိူင်းၼေႃႈ။ 17 ပီၼႆႉ။ တူဝ်ၼိုင်ႈၼေႃႈ။ ၼၢင်း တေႃႈလႄႈ တေႃႈလႄႈ ၼႆႉၼႃႇ ၼၼ်ႉၼႃႇ။ ၼၢင်းၸဝ်ႈၼႆႉ ယူႇမွၵ်ႇၸမ် မၼ်းၼႆႉပဵၼ်ၵူၼ်းမေႃလိၵ်ႈႁေ တင်းမိူင်းမၢၼ်ႈၼႆႉ ၵူၼ်းၵဵင်းတုင် ၵႂႃႇၼင်ႈၵမ်ႇမထၢၼ်း တီႈယၢင်ႇၵုင်ႇ တီႈမိူင်းၵုင်းသႃႇၼႃႇမၢၼ်ႈဢွင်ႇၼင်ႈ ယုပ်ႈၼေႃ ၽွင်းၼေႃ ၼႆႉၼႃႇ ပေႃးဝႅပ်ႇမၢၼ်ႈႁွပ်ႈ ပိင်ႇတႄႇ ၽွင်းတႄႇ ပိင်ႇတႄႇ ၽွင်းတႄႇ ၼႆႉၼႃႇ မၢၼ်ႈၼႃႇ။ ထွတ်ႈတႄႇ ဝူၼ်ႉတႄႇ ၶဝ်ႈယဝ်ႉ ဢွၵ်ႇယဝ်ႉ ၵႂႃႇၼႆႉ မၼ်းပေႃးယၢင်ႈၵေႃႈ လၢၼ်ႉတႄႇ လၢၼ်ႉတႄႇၼႆႉ ယၢင်ႈယဝ်ႉ ယၢင်ႈယဝ်ႉၼႆႉ မၼ်းၸၢင်ႈၵမ်ၼၼ်ႉ ယၢင်ႈယဝ်ႉ ယၢင်ႈဢၢႆႈဝၼ်းၼိုင်ႈ ယၢင်ႈ 1 ၸူဝ်ႈမူင်းဢၢႆႈ ၵႂႃႇ 6 ဝႃးၼႆႉၼႃႇ ၶဝ်ယၢင်ႈၼႆႉၼႃႇ။ 1 ၸူဝ်ႈမူင်းဢၢႆႈယူႇ ယၢင်ႈႁႂ်ႈ ၸႂ်ဝႆႉၵႂႃႇ မီးယူႇၵႃႈတီႈ ယၢင်ႈၵႂႃႇယၢင်ႈမႃး ၶဝ်သမႃႇထိ ပေႃးၼၼ်ၼႃႇ ဝၼ်းၼႆႉ ယၢင်ႈပႆၵႂႃႇပႆမႃး ဢဝ်ပိဝ်ၵႂႃႇပိဝ်ၶိုၼ်ႈၼိူဝ်ၽႃႉၵၼ်ၼႆႉၼႃႇ ၸူမ်းၼႃႇ ပဵၼ်သင်ၼႆ ၼႆႉၵေႃႈ လၢတ်ႈတီႈၸဝ်ႈသြႃႇလူင် ၸဝ်ႈသြႃႇလူင်ဝႃႈ ၼၢင်းဢိူၺ်း ၼႆႉ မႂ်းပဵၼ်ဢၼႃႇၵၢတ်ႇ မႂ်းၼႆႉလီယဝ်ႉ သဵင်ႈတႃႇၸၢတ်ႈလဵဝ်ဝႆႉယဝ်ႉ ၸၢတ်ႈတေမႃး ဢမ်ႇလႆႈတၢႆယဝ်ႉ ၼႆႉ မၼ်းၸူမ်းၼႃႇလႄႈ ၶမ်းဝၢတ်ႇၵိုင်ႇ ဢဝ်လူႇယုၵ်ႉလူႇပႆသဵင်ႈသဵင်ႈႁေ ၵမ်းၼႆႉၵေႃႈ သိုဝ်ႉၶူဝ်းၽိူၵ်ႇၶူဝ်းၶၢဝ်မႃး ၼုင်ႈႁဵတ်းၽႃႈၶၢဝ်ဝႆႉ တတ်းႁူဝ်ၼႃႈၶၢဝ်ဝႆႉၼႆႉ ႁဵတ်းတႆးၶၢဝ်ၽိူဝ်ႇ ယူႇလႄႈ ႁဵတ်းဝေႇယႃႇဝိတ်ႉသ လႆႈ 2-3 လိူၼ်မႃး ၸၢႆးၶိုၼ်းမိူၼ်ၵဝ်ႇမိူၼ်ၼိုင်ႈၼႆႉ ၶိုၼ်းပဵၼ်ၵဝ်ႇမိူၼ်မိူဝ်ႈလဵဝ်ၼႃႇ။ ပေႃးၼၼ်ၼႃႇ ၽႂ်တေၶိုၼ်းမႃးၶိုၼ်းၵဵင်းတုင်ၼႆႉ ငိုၼ်းလႆႈယွၼ်းမႃးၵဵင်းတုင်ၼႆႉ သူင်ႇလူင်းၵႂႃႇ ယၢင်ႇၼႆ ၸၢင်ႈမႃးၶိုၼ်းၼႆႉ တီႈၵႃႈလႆႈမႃးႁဵတ်းၼႂ်းပေႃႈမုၼ်မႃးသွင်ပွၵ်ႈ ၵမ်ႈပၼ်တၢင်းၵေႃႈ မႃးလႆႈ 7 ဝၼ်းၼႆယဝ်ႉၼႆ လႆႈပဵၼ်လွင်ႈဝၼ်းမိူဝ်းၵႂႃႇ သူမႃးႁဵတ်းၵမ်းလိုၼ်းၼႆႉၼႆႉ မၼ်းဝႃႈယူႇ မီးၸဵပ်းၼႆႉ ၸဵပ်းၵေႃႈၸဵပ်းၵေႃႈ ၸဵပ်းသူႈလႆႈလႆႈ တႄႉၵေႃႈ မႄႈဢွၵ်ႇၼႃႈၼႆႉၼႃႇ မၼ်းတၢႆဢႃႈၼႆႉ မၼ်းလိမ်ႇပၼ်သႂ်ၼၼ်ႉ ထႃႇမႃႇၼႆႉ လိမ်ႇပၼ်ႇ လိမ်ႇပၼ်ႇ လိမ်ႇပၼ်ႇၼႆႉ တၢႆ တၢႆ ဢမ်ႇၸႂ်ႈၵဝ် ပေႃးမၼ်းဝႃႈ ယၢမ်းၼႆႉမၼ်းၼႃႇ ဢၼတ်ႉတသၽေႃး ၸႂ်ၶွင်ၵဝ်ၼႆႉ တီႈၶၢမ်ႇ တီႈၶၢမ်ႇ တီႈ ၵေႃႈၵမ်းၼႆႉ ဢဝ်ပူၼ်ႉဢွၵ်ႇမႃးဢႃႈၼႆႉ ဢဝ်ၸႂ်မၼ်းၸေႃႇ ပဝ်ႇမဝ်ယဵၼ်မူၼ်ႈၸူမ်း ပဝ်ႇၼႃႇ ၼႂ်းၶၼ်ႇထႃႇသိပ်းၶူဝ်တေႃႇပႃႇတီႇၼႆႉ ပဝ်ႇ မိူဝ်ႈလဵဝ် မီးသင်ၵၼ်ၼႆႉၼႃႇ မဝ်ၼႆႉ မဝ်ၸႂ် မဝ်ၶေႃး မဝ်ယိူင်ႈ ၼၵ်းထႅင်ႈဢႃႈ မိူၼ်ၼင်ႇၼူၼ်းၵူၺ်ႈပိဝ် ယူႇယွင်ႈဢၼ်ၼၼ်ႉ မဝ်ၼႆႉ ပဝ်ႇမဝ် ယဵၼ်ၼႆႉ ၵမ်းၼႆႉ ၸႂ်လေႃးၽ တေႃးသ မေႃးႁ ၸႂ်ၶႂ်ႈလႆႈၼၼ်ႉ ၶႂ်ႈလႆႈၼႆႉ ၼႆၵေႃႈမီး ပေႃးလူဝ်ႇႁဵတ်းၵေႃႈ ၵႂႃႇႁဵတ်းႁေ ပေႃးဢမ်ႇလူဝ်ႇႁဵတ်းမႃးၵေႃႈ ယူႇႁေၼႆ ၸႂ်ၼၢင်းဝိသႃႇၶႃႇလႆႈဢၼ်ၼၼ်ႉ ယဵၼ်ၼၢင်းဝိသႃႇၶႃႇၶဝ်ၼၼ်ႉ ပေႃးလူဝ်ႇၵႃႉၵေႃႈ ပိူၼ်ႈၵႃႉ ပေႃးလူဝ်ႇသိုဝ်ႉၵေႃႈ ပိူၼ်ႈသိုဝ်ႉ ပေႃးလူဝ်ႇၶၢႆၵေႃႈ ပိူၼ်ႈၶၢႆႁေၼႆ ပိူၼ်ႈႁဵတ်းၸိူင်ႉၼၼ်ၼႆၼၼ်ႉ ၸႂ်ၼၢင်းဝိသႃႇၶႃႇၶဝ်ဢၼ်ဝႃႈၼၼ်ႉ ယဵၼ်ၼၼ်ႉၼၼ်ႉ ပေႃးဝႃႈယဵၼ်သၼ်ႇတိလၵ်ႉၶၼႃႇၼႆႉ ပဵၼ်သၽေႃးတြႃးၼိပ်ႉပၢၼ်ႇၵမ်းလဵဝ် သၼ်ႇတိလၵ်ႉၶၼႃႇၼႃႇ။ ၶုၼ်ၸၢႆး မူၼ်ႈၼႆႉၵေႃႈ မၼ်းသုၵ်ႉၼွင်ႉပျေႃႇလွင်ႈမူၼ်ႈၼႆႉ ၼႂ်းလေႃးၵႃႉၼႆႉ မီးသင်တၢင်းပျေႃႇတၢင်းမူၼ်ႈၼႆႉၼႆႉ မၼ်းတၢၼ်ႇလႂ်ၼႆႉၼႆၸိုင် တၢင်းပျေႃႇတၢင်းမူၼ်ႈမိူင်းၵူၼ်းၼႆႉ သထေးလူင် ၶုၼ်ႁေႃၶမ်းလူင်ၼႆႉ ၸိူင်ႉမိူင်းထႆးၼႆႉ သထေးလူင်မီးငိုၼ်း 100 လၢၼ်ႉ 200 လၢၼ်ႉ 300 လၢၼ်ႉ ၸိူဝ်းၼၼ်ႉ ၼႂ်းမိူင်းထႆးၼႆႉ တၢင်းၵျေႃႇၼႆႉ မီးတီႈၶဝ်ဝႆႉၼႃႇ။ ပႆႇၵျေႃႇတၢၼ်ႇ ဢေႇၵယဵတ်ႈမၢင်းဢၼ် ၸိူင်ႉၼင်ႇ ဢသေႃး ဢသေႃးၵ ဢၼ်ဝႃႈ ႁဵတ်းၶုၼ်ႁေႃၶမ်းၼႆႉ ဢုပ်ႉပိူင်ႇဝၢၼ်ႈမိူင်း ၵုၼ်လူင်ပၢႆႇၸႃးၼႆႉ ပဵၼ်ၶုၼ်ၵေႃႉလဵဝ်ဝႆႉၼၼ်ႉၼႃႇ။ ပႆႇၵျေႃႇတၢၼ်ႇမၼ်းၼၼ်ႉၼၼ်ႉ ပႆႇၵျေႃႇတၢၼ်ႇမၼ်းၼၼ်ႉ ၶုၼ်လူင်ၵေႃႉမဵဝ်းၼၼ်ႉၼႆႉ ၸဵပ်းၸဵမ်ထမ်းၸႃႉ ၵျေႃႇတၢၼ်ႇၶုၼ်လူင်မဵဝ်းၼၼ်ႉၼႆႉ သမ်ႉပႆႇၵျေႃႇတၢၼ်ႇၼႆႉ မၼ်းမႃးလႆႈပဵၼ်သေႃးတႃႇပၼ်ႇပုၵ်ႉၵူဝ်ႇၼၼ်ႉၼႃႇ။ ၽြႃးပဵၼ်ၸဝ်ႈႁေႃးဝႃႈ ဢေႇၵရၸေႇၼ ပထပ်ႉပျႃႇၼႆႉ ၶုၼ်လူင်ဢၼ်ဢုပ်ႉပိူင်ႇ ၵုၼ်လူင်ပၢႆႇၸႃးၼႆႉ ၵေႃႉလဵဝ်သေၼၼ်ႉၼႆႉ ဢမ်ႇပႆႇတၢၼ်ႇသေႃးတႃႇပၼ်ႇပုၵ်ႉၵူဝ်ႇၵေႃႉၼိုင်ႈ။ သေႃးတႃႇပၼ်ႇပုၵ်ႉၵူဝ်ႇ ဢၼ်လႆႈႁပ်ႉလႆႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ ဢမ်ႇမီးၼႂ်းႁၢင်ႈၼႂ်းတူဝ်ယဝ်ႉ ႁူဝ်ၼႃႈလူင် သမ်ႇသႃႇဝတုၵ်ႉၶလူင် တႃႇတေၵေႃႇသၢင်ႈ ၵိူတ်ႇၵဵတ်ႇၸဵပ်းတၢႆ ၼႂ်းဢပႄႇသီႇၽုင် တႃႇၵေႃႇသၢင်ႈ ၵိူတ်ႇၵဵတ်ႇၸဵပ်းတၢႆ ၼႂ်းမိူင်းၵူၼ်း ၼႂ်းႁႃႈၽုင်ၼႆႉ ပေႃးၼႆၼႃႇ မိူင်းၵူၼ်းၼႆႉ ဢမ်ႇတၼ်းႁိုင်ၵႃႈႁိုဝ် လူး ပီမိူင်း 40-50 ၼႆႉ ပဵၼ်ၵူၼ်းထဝ်ႈလူး ၶလႃႇသင်လူင် ၵူၼ်းထဝ်ႈ ဢမ်ႇတၼ်းႁူႉသင် ႁူႁွၵ်ႇႁူသႃၼႃႇ ၼၼ်ႉမီးၸိုဝ်ႈၸိမ်ႇသၢၼ်းသႃႇသင် တၢင်းဢႃႇၵႃႇၼၼႆႉၼႆႉ ၸိုဝ်ႈၸိမ်ႇသၢၼ်းသႃႇလူင် ဢၼ်လႆႈၶၢမ်ႇၸၢမ်ႇၸၢဝ်း မိူင်းၽီမိူင်းၵူၼ်း ၼႂ်းၵႃႇၼၼႆႉၼႆႉ ဢမ်ႇတၢၼ်ႇသေႃးတႃႇပၼ်ႇပုၵ်ႉၵူဝ်ႇ ၵေႃႉဢၼ် ဢတ်ႉတတိတ်ႉထိ ဝိၸိၵိတ်ႉသႃႇ ပဵၼ်တူဝ်ၵႂႃႇၼႆႉ ႁဵတ်းသင်မၼ်းၸၢမ်ႇၼႃႇ ဝႃႈပဵၼ်သေႃးတႃႇပၼ်ႇပုၵ်ႉၵူဝ်ႇဝႃႈၼႆၸိုင် ဢပႄႇသီႇၽုင်ၵေႃႈ ဢမ်ႇလႆႈၵႂႃႇပဵၼ်ဢဝ် ၶႂ်ႈမိူၵ်ႈႁၼ်လႆႈမိူၵ်ႈၵေႃႈ ၶႂ်ႈႁၢႆႉၼႆႁၢႆႉဢႃႈ ၼႆ မိူၼ်ၼင်ႇႁိုဝ်ၼႆ မိူၼ်ၼင်ႇပၢၼ်ၽြႃးပဵၼ်ၸဝ်ႈမီးၼႆႉ ၸပ်းပႃႉပႃႇတိၵႃႉဝႃႈၼႆ ပဵၼ်ၵူၼ်းလၵ်ႉမႃးလွမ်ဝႃႈ တၢင်းမိူင်းမၢၼ်ႈဝႃႈ လႄႈႁဝ်းၸွမ်းမၢၼ်ႈၵေႃႈ လၵ်ႉမႃးလွမ် ၵူၼ်းၶႃႈၵူၼ်းၶွၵ်ႈတၢႆဢႃႈၼႃႇ။ ၵူၼ်းမီးၼႂ်းၶွၵ်ႈၵၼ် တူၵ်းၶွၵ်ႈၵၼ် ပေႃးဝႃႈ ပူင်ၶေႃႈၸီႉသင်ႇ ပူင်ၼၵ်းလူင်းမႃးဝႃႈ ဢဝ်တၢႆပႅတ်ႈလႄႈလႃႈၼႆ မၼ်းၵေႃႈၵႂႃႇဢဝ်တၢႆတီႈၼႆႈၵေႃႈၼၼ်ႉၼႃႇ။ ပီမိူင်း 50 ပီမိူင်း 50 ၼႆႉ ဢဝ်ၵူၼ်းၶွၵ်ႈတၢႆ တဵၵ်းတဵၵ်းၼႆႉ ယင်းၼႆႉ ထိုင်တီႈဝၼ်းၼႆႉ မၼ်းၼႆႉ ထဝ်ႈၵေႃႈထဝ်ႈမႃး ႁဵတ်းၵၢၼ်လႆႈဢႃႈ ၼႆၵေႃႈ ၵိၼ်ငိုၼ်းပဵၼ်ႇၸဵင်ႇ ငိုၼ်းလိူၼ်ႁေ ယူႇသဝ်းလၢႆလၢႆလွၵ်းလွၵ်းႁေ ပႂ်ႉၵိၼ်ၵူႈၵၼ် မၼ်းႁႅမ်ပိူၼ်ႈတၢႆမႃးၼႆ သမ်ႉယူႇလီ ဢမ်ႇယူႇလီ ၸဝ်ႈသႃႇရိပုတ်ႉတရႃႇၼႆႉ မီးၸေႇတေႃးပရိယၺၢၼ်ႇ မုင်ႈဢၼ်ၼႃႇ ၸပ်းပႃႉပႃႇတိၵႃႉၼႆႉ ယူႇလီ တေတၢႆတူၵ်းၶွၵ်ႈ ဢပႄႇသီႇၽုင်ႇၵေႃႈ တေတၢႆၵႂႃႇငရၢႆးၼႆယဝ်ႉ။ မၼ်းၼႆႉ ပႃႇရမီႇတႃႇတေ ဢွၵ်ႇပူၼ်ႉလွတ်ႈ သမ်ႇသႃႇဝုတုၵၶၢၼ်ႇၸႂ်မီးယူႇၼႆႉ ပေႃးဢၢႆႈၸေႇတေႃးပရိယၺၢၼ်ႇ ၸိူင်ႉၼၼ်ၼႃႇ ၸင်ႇမုင်ႈတူၺ်းၵႂႃႇ ပေႃးမုင်ႈတူၺ်းၵႂႃႇႁၼ်ယဝ်ႉၼႆ ၸႃႉၸၢၼ်ႇၵႂႃႇ ၸူးမၼ်းၼႆႉ ပေႃးမိူဝ်းၸူးမၼ်းၼႆၵေႃႈ မၼ်းၵေႃႈၸူမ်းၸူမ်းသႄးသႄး ၵၢပ်ႈသွမ်းၸဝ်ႈသႃႇရိပုတ်ႉတရႃႇ ၸဝ်ႈသႃႇရိပုတ်ႉတရႃႇ ၸင်ႇမႃးႁေႃးပၼ်တြႃးၼႆႉၼႃႇ မႃးႁေႃးပၼ်တြႃး တႃႇတေပိူၼ်ႈ ဢတႃႇတိတ်ႉထိ မိူၼ်ၼင်ႇဝႃႈ သဵင်ၼႆႉ သဵင်ၵူႈလွင်ႈလွင်ႈ ႁၢင်ႈၵူႈပိူင်ပိူင် ဢၢႆႁွမ် ဢၢႆမဵၼ် ၵူႈပိူင်ပိူင်။ ပေႃးဢၢႆမဵၼ်ၵိူတ်ႇၶိုၼ်ႈမႃးၵေႃႈ ဢတႃႉၵိူတ်ႇၶိုၼ်ႈမႃး၊ ဢၢႆႁွမ်ၵိူတ်ႇၶိုၼ်ႈမႃး ဢတႃႉၵိူတ်ႇၶိုၼ်ႈမႃး။ လီလႄႈ ဢမ်ႇလီ တြႃးသွင်တူဝ် မၼ်းၵိူတ်ႇမႃး ၸွမ်းဢတႃႉၼႃႇ။ ႁၢင်ႈလီ ႁၢင်ႈၸႃႉ ႁၢင်ႈလီ ၵိူတ်ႇၶိုၼ်ႈမႃး ပဵၼ်လေႃးၽ ဢတႃႉ တိတ်ႉထိၵေႃႈ ပေႃးႁၢင်ႈၸႃႉ ၵိူတ်ႇၶိုၼ်ႈမႃးၼႆ သမ်ႉပဵၼ်ၽူၼ် ဢတႃႉ တိတ်ႉထိၵေႃႈ ႁႂ်ႈၼႆ ပၼ်တၢင်းႁဵတ်ႇတၢင်းၽူၼ်ၼႆႉ ဢတႃႉ တိတ်ႉထိ လႄႈ ႁဵတ်ႇတၢင်းၽူၼ် ၵိူတ်ႇၸွမ်းၵၼ်ၼႆၵေႃႈ ဢၼ်ဝႃႈလီၼႃႇ ပဵၼ်ႁဵတ်ႇ ပဵၼ်တူဝ်ႁဵတ်ႇ ဢတႃႉ တိတ်ႉထိ တူဝ်ႁဵတ်ႇ ဢတႃႉ တိတ်ႉထိ ပဵၼ်ၽူၼ်မၼ်းၼႆၼႃႇ။ ၵမ်းၼႆႉ ဢမ်ႇလီၼႃႇ ၶႃႈၼႆႉ တိတ်ႉထိ ဢတႃႉ တိတ်ႉထိ ၶိုၼ်းပဵၼ်ၽူၼ်မၼ်းၼၼ်ႉၼႃႇ ၶိုၼ်းပဵၼ်ၽူၼ်ၼႆႉ ဢမ်ႇလီၼႃႇ ၶိုၼ်းပဵၼ်ႁဵတ်ႇတီႈၼႆႈ ဢမ်ႇလီ ၶိုၼ်းပဵၼ်ၽူၼ်ၼႆႉ ပိၼ်ႇၵႂႃႇပိၼ်ႇၶိုၼ်းၼႆႉၼႃႇ တြႃးသွင်တူဝ် ပၼ်ႇၵႂႃႇပၼ်ႇၶိုၼ်းၼႆႉ ပေႃးလီဝႃႈပဵၼ်လေႃးၽ ပေႃးဢမ်ႇလီဝႃႈပဵၼ်တေႃးသ ပေႃးတေႃးသတူၵ်းပႆဢၼ်ၼႆႉၵေႃႈ မိူဝ်ႈတေႃးသၵိူတ်ႇၶိုၼ်ႈမႃး ပဵၼ်ပႃႇပႃႇတူဝ်လႄႈလႃႇၼႆႉ လေႃးၽလႄႈတင်းမႃႇၼ ၵိူတ်ႇၵပ်းၵၼ်ၶိုၼ်ႈမႃးၼႃႇ၊ တင်းတေႃးသၼၼ်ႉ မၼ်းၵိူတ်ႇၵပ်းၵၼ်ၶိုၼ်ႈမႃး။ ပေႃးၶိုၼ်ႈမႃး မၼ်းပဵၼ်ဢတ်ႉတဢွၼ်ႇၵွၼ်ႇၼႃႇ၊ ဢတ်ႉတဢွၼ်ႇၵေႃႈလဵၵ်ႉ ဢတ်ႉတတူဝ်ၼၼ်ႉ မၼ်းဢဝ်တၢႆၵိူတ်ႇၼႆလႄႈ ဢဝ်တၢႆၵိူတ်ႇတီႈမိူင်းၽီႁေ မိူင်းသၢင်ႁေ 15 ၽုင်ႇၼႃႇ၊ မိူင်းၽီ ႁူၵ်းၽုင်ႇ 17 ၽုင်ႇမီးယူႇ။ ဢဝ်တၢႆၵိူတ်ႇၼႂ်းၼၼ်ႉ ၼႂ်းၶဝ် 17 ၽုင်ႇမီး။ ပေႃးဢတ်ႉတဢွၼ်ႇတူဝ်ၼႆႉ ဢမ်ႇမီးၼႆၵေႃႈ ၽြႃးရႁၼ်းတႃႇၶဝ်ၸဝ်ႈ ဢမ်ႇမီးၼႆၵေႃႈ တီႈၼႂ်းမိူင်းၵူၼ်းၼႆႉ မိူင်းၽီႁူၵ်းၽုင်ႇ ၸဵတ်းၽုင်ႇမီးသေ ဢမ်ႇမီးသေ ဢွၵ်ႇပူၼ်ႉမူၼ်ႉဢွတ်ႇ ထိုင်ၵႂႃႇ တီႈဢမ်ႇလႆႈထဝ်ႈလႆႈပဵၼ်လႆႈတၢႆၼၼ်ႉၼႃႇ။ ဢၼ်ၼၼ်ႉ ဢတ်ႉတဢွၼ်ႇၵေႃႈမီး ဢတ်ႉတလူင်ၵေႃႈမီး။ ဢတ်ႉတဢွၼ်ႇၼႆႉ ပဵၼ်မႃႇၼ ႁႂ်ႈႁဝ်းႁူႉၸၵ်းၵွၼ်ႇၼႃႇ။ ဢတ်ႉတလူင်ၵေႃႈ ပဵၼ်ပီႈ ပဵၼ်ဢတ်ႉတ ပဵၼ်ၵဝ် ၼွင်ႉၵဝ် ၵဝ်ၼႃႇ သမ်ႉပဵၼ်မႃႇၼ ထိုဝ်တူဝ်ၼၼ်ႉၼႃႇ။ ၽႃသွင်တူဝ်ၼႆႉ ဢၼ်ဢဝ်ပဵၼ်ႁူဝ်ၼႃႈလူင် ၵိူတ်ႇၵႄႇၸဵပ်းတၢႆ ယူႇတီႈၼႂ်းသင်ႇသႃႇရဝတ်ႉတုၵ်ႉၶၵၢၼ်ၸႂ်ၼႆႉ ပဵၼ်ႁၢၵ်ႈပဵၼ်ႁူဝ်မၼ်း။ ပေႃးဝႃႈ ဢမ်ႇၺႃးသႃႇသၼႃႇ ၶမ်းၽြႃးပဵၼ်ၸဝ်ႈၼႃႇ တႃႇတေမေႃဢဝ်ပႅတ်ႈ တြႃးသွင်တူဝ်ၼႆႉၼႆႉ ၸၢင်ႈႁႂ်ႈဢဝ်ပႅတ်ႈၼႃႇ၊ ႁဵတ်းႁိုဝ်ၸၢင်ႈဢဝ်ပႅတ်ႈဢႃႈၼႆ။ မိူၼ်ၼင်ႇ တေႇဝိလ ဢုတၵယၸေႇ ဢလႃႇယၸေႇ ၶဝ်ၸိူဝ်းၼၼ်ႉ သမ်ႉပေႃးၸၢၼ်ႇမိၼ်ၼိူဝ်ၵွင်းၵၢင်ႇၵၢင်ႁၢဝ် သမ်ႉပေႃးႁၼ်ၵႂႃႇပႃႈၼႃႈ ႁဵင်ၸၢတ်ႈ ပလၢင်ႇႁဵင်ၸၢတ်ႈၼႆၵေႃႈ ၶဝ်ဢမ်ႇလႆႈလွတ်ႈလႆႈ သမ်ႉဢမ်ႇလႆႈလွတ်ႈလႆႈလႃႇၼႆ။ ဢတ်ႉတၼၼ်ႉမီးယူႇၼႃႇ၊ ဢတ်ႉတၼၼ်ႉမီးယူႇ တၢႆလႄႈ မိူဝ်းပဵၼ်သၢင်မီး မိူဝ်းသၢင်ပုၼ်ႉၼႆႉ 500 ၵမ်ႇၽႃႇၼႆႉ မိူဝ်းယူႇ ပေႃး 500 ၵမ်ႇၽႃႇ သဵင်ႈဢၼ်ၼၼ်ႉ ၶိုၼ်းလူင်းမႃး တႄႇမိူင်းၵူၼ်းၼႆႉ မိူင်းဢပႄႇသီႇပုင်ႇဢေႇၼႆႉ ပေႃးဢတ်ႉတၼၼ်ႉ ႁႅင်းယႂ်ႇမႃးပဵၼ်ဢၼ်ၼႆႉ ဢပႄႇသီႇပုင်ႇ၊ ပေႃးမႃႇၼၼၼ်ႉ ႁႅင်းယႂ်ႇၼႆႉ မႃးပဵၼ်ၼႂ်း ၵႃႇမသုၵတိၽုင်ႇၼႆႉ မႃးပၼ်ႇပဵၼ်ယူႇ ႁဵတ်းၸိူင်ႉဢၼ်ၼၼ်ႉၼႃႇ။ မၼ်းလီၵူဝ်ငၢႆႈၼႃႇၼႆႉ ပေႃးဝႃႈမႃးႁူပ်ႉထူပ်းၺႃး သႃႇသၼႃႇၶမ်းၽြႃးပဵၼ်ၸဝ်ႈ တြႃးတူဝ်ၼႆႉ တႃႇတေမေႃပႅတ်ႈဢတ်ႉတၼႆႉ ၽီၵေႃႉလႂ်မေႃ သၢင်ၵေႃႉလႂ်ၵေႃႈမေႃ။ သၢင်ၶဝ်မီးၼႂ်းမိူင်းသၢင် လူတ်ႉၵီႇ တင်းမူတ်းတင်းပဵၼ်ၼႆႉ ၸိူင်ႉတီႈဝိရႃႇသေၶဝ်ၼၼ်ႉ သမ်ႉမႃးလႆႈၸၢင်ႈမိၼ်ၼႂ်းၵွင်းၵၢင်ႇၵၢင်ႁၢဝ် ၶဝ်ၵေႃႈမေႃဢဝ်ပႅတ်ႈၼႃႇ။ ယဝ်ႉ ပေႃးမႃးႁူပ်ႉထူပ်းၺႃး သႃႇသၼႃႇၶမ်းၽြႃးပဵၼ်ၸဝ်ႈယဝ်ႉၼႆၸိုင် ၸင်ႇတေမေႃဢဝ်ပႅတ်ႈမၼ်းဢေႃႈ။ ၸိၵ်းႁူဝ်တူဝ်ပၢႆတိၼ်ၵဝ် မၼ်းဢမ်ႇမီးလူင်ၼႆ ၸင်ႇတေႁူႉၸၵ်းဝႃႈ ဢဝ်ၸိၵ်းၶွင်ၵဝ်ပိူၼ်ႈ။ ပေႃးဝႃႈၵဝ်ဢမ်ႇမီးၼႆ ပိူၼ်ႈၶႂ်ႈမႃးလၢတ်ႈဝႃႈ ဢၢႆႈၵႅပ်း ဢၢႆႈမႃ ဢၢႆႈႁဵတ်း ၶႂ်ႈဝႃႈ ႁႂ်ႈဝႃႈၼႃႇ။ ပေႃးၵဝ်ဢမ်ႇမီး ၸင်ႇတေၸႂ်လမ် ၸင်ႇတေၸႂ်လမ်ၼႃႇ။ တႃႇတေလူ ဢီးၵႅပ်း ဢီးမႃ ၵႃႈၶႂ်ႈလၢတ်ႈလႄႈ ပိူၼ်ႈၵႆႉ ၵဝ်ဢမ်ႇမီးၼႃႇ။ ဢၼ်ၽိတ်းၸႂ်ပဵၼ်ၵဝ်ဝႆႉလူး၊ ပေႃးၵဝ်ဢမ်ႇမီး ၼင်ႇၼႆၽိတ်းၸႂ် ႁႃတီႈလူး ၶိုၼ်းႁႃတူၺ်းၵၼ်လႆႈလီလီၼႆႉၼႃႇ။ ႁႂ်ႈမေႃပႅတ်ႈဢတ်ႉတ ယႃႇဝႃႈ ဢတ်ႉတၼၼ်ႉ ပဵၼ်ႁၢၵ်ႈႁူဝ်သမ်ႇသႃႇရလူင်မၼ်းၼႃႇ။ မႃၼႆႉၵေႃႈ မၼ်းဢမ်ႇၸႂ်ႈမႃလူင် မၼ်းၶၢင်ႈၶႃႈၶႂ်ႈဝႃႈ မၼ်းဢမ်ႇမီးလူင် ပဵၼ်ဢၼတ်ႉတသၽေႃးဝႆႉလူး ဢမ်ႇၸႂ်ႈၶွင်ၵဝ်လူး။ ပေႃးၵဝ်မီးယူႇ ပေႃးၼႆၸိုင် ပဵၼ်သင်လူင်ၵေႃႈယဝ်ႉ ပဵၼ်သင်ႇၶႃႇရ သင်ႇၶႃႇရလူင် ၸိူင်ႉၸဝ်ႈသႃႇလူင်ႁဝ်းမိူင်းထႆးၼႆႉၼႆၵေႃႈ ပေႃးၵဝ်ယင်းမီးယူႇ ပေႃးၼႆၸိုင် ဢတ်ႉတၼၼ်ႉမီးယူႇတီႈ မၼ်းတိုၼ်းလႆႈၼၼ်ႉၼႃႇ။ ၵိူတ်ႇၶိုၼ်ႈၸွမ်းၵဝ်ၼႆႉ တီႈလွင်ႈလီ လွင်ႈလီ တြႃးၼႃႇ သေၼၼ်ႉလူး။ ဢၼ်လီလႄႈ ဢမ်ႇလီၼႆႉၼႆႉ မၼ်းမီးတြႃးသင် မီးလီၼႃႇၼၼ်ႉ ဢမ်ႇလီၼႃႇ လီလေႃးၽ ဢမ်ႇလီတေႃးသ ၼႃႇ။ ဢၼ်လီၼႆႉပဵၼ်လေႃးၽ ဢမ်ႇလီတေႃးသ၊ ဢၼ်လီၼႆႉပဵၼ်သေႃးမၼတ်ႉသ ဢမ်ႇလီပဵၼ်တေႃးမၼတ်ႉသ။ ၼႂ်းတြႃးသွင်တူဝ်ၼႆႉ မၼ်းပဵၼ်သီဝႆႉလႃႇ။ ၼႂ်းတြႃးသွင်တူဝ်ၼႆႉ ပေႃးမႃးႁႃတူၺ်းမၼ်း မၼ်းၼႆႉၸိုင် ၽြႃးပဵၼ်ၸဝ်ႈႁေႃးဝႃႈ ပဵၼ်တုၵ်ႉၶတူဝ်လဵဝ်ဝႆႉ။ ဢၼ်လီၼႆႉဝႃႈပဵၼ်တုၵ်ႉၶသဵတ်ႈၸႃႇၵဝ်ႇ။ တုၵ်ႉၶသဵတ်ႈၸႃႇၼၼ်ႉ မၼ်းပဵၼ်ဢၼ်လႂ်ၼိုင်ႈၼႆ ၸိၵ်းၶူဝ်တေႃႇပၢႆတိၼ်ၼႆႉ မၼ်းမီးဝႆႉယူႇ လေႃးၵီႇ ယုၵ်ႉတြႃးသႃႇပႅတ်ႇတူဝ် ၼႃႇ။ ၸႂ်လေႃးၵီႇၼၼ်ႉၼႃႇ မီး 80 ပၢႆသဵၼ်ႈ၊ ၸေႇတသိၵ်ႉသမ်ႉ မီး 52 သဵၼ်ႈ၊ ၼႂ်းၸေႇ 52 သဵၼ်ႈ ဢွၵ်ႇဝႆႉလေႃးၽဢေႃႈ။ ဢၼ်တမ်း မၼ်းမႃးၽႃႇႁွမ်ၸွမ်းတိတ်ႉထိၼၼ်ႉၼႃႇ၊ မၼ်းၽႃႇႁွမ်ၸွမ်းမႃႇၼ ပဵၼ်ႁူဝ်ၼႃႈ၊ တိတ်ႉထိလႄႈမႃႇၼ တြႃးသွင်ဢွၵ်ႇမၼ်းၼႆဝႆႉ ၵူၺ်းၸႃႉလူး။ ၸႃႉႁိုဝ်ၼႆ ၸႂ် ယုၵ်ႉသႃႇပႅတ်ႇ ၸႂ် 80 ပၢႆသဵၼ်ႈ 129 သဵၼ်ႈ၊ 119 သဵၼ်ႈ၊ 119 သဵၼ်ႈၼၼ်ႉၼႆႉ ၸေႇတသိၵ်ႉသမ်ႉ 51၊ 170 ၼႆႉ 170 မၼ်းမီးၵွင်ဝႆႉၼႂ်းတူဝ်ႁဝ်းၼႆႉလႄႈၼႃႇ။ ဢၼ်ၵွင်တုၵ်ႉသုတ်းၼႂ်းတူဝ်ႁဝ်းၼႆႉ ႁွင်ႉဝႃႈၶၼ်ႇထႃႇၼႆႉ။ ၶၼ်ႇထႃႇၼႆႉ ယုၵ်ႉရူႇပၶၼ်ႇထႃႇၼႆႉ မီး 29 တူဝ်၊ ၼၢမ်ႇရူႇပၶၼ်ႇထႃႇၼႆႉၼႃႇ ၼၢမ်ႇၶၼ်ႇထႃႇ ၼၼ်ႉၼႃႇ မီးၵႃႈ ၼၢမ်ႇၶၼ်ႇထႃႇ ဝိၺ်ႇၺႃႇၶၼ်ႇထႃႇၼႆႉ ဝိၺ်ႇၺႃႇၶၼ်ႇထႃႇၼႆႉ ပေႃးမႃးတူဝ်တႄႉ မီး 36၊ သင်ႇၶႃႇရၶၼ်ႇထႃႇၼႆႉ မီးသင် လေႃးၽ မႃႇၼ တိတ်ႉထိ မီးၸေႇတသိၵ်ႉ 50၊ ဝေႇတၼႃႇၶၼ်ႇထႃႇၼႆႉ မီးဝေႇတၼႃႇႁူၵ်းပိူင်၊ တီႈၵႅပ်ႈမၼ်း ပေႃးၵႂၢင်ႈၼႆ မီး 60 ပၢႆ ဝေႇတၼႃႇၼၼ်ႉၼႃႇ။ ၸိူဝ်းၼၼ်ႉ မႃးၵွင်ႈၼႂ်းၶၼ်ႇထႃႇ 16 တူဝ် ပၢႆတိၼ်ၼႆႉ မၼ်းမူၺ်ႉႁဝ်းႁူႉၸၵ်းၼႃႇၼႃႇ။ ၸင်ႇဝႃႈ ဢၼ်ပဵၼ်ဝႃႈၼၼ်ႉ ၶိုၼ်းၼႆႉ ပဵၼ်ၼႂ်းတုၵ်ႉၶလႄႈသုၶ တြႃးသွင်တူဝ်၊ တုၵ်ႉၶလႄႈသုၶ တြႃးသွင်တူဝ်ၼၼ်ႉၼႆႉ ယင်းမႃးပဵၼ်တုၵ်ႉၶသဵတ်ႈၸႃႇဢၼ်လဵဝ်၊ တုၵ်ႉၶသဵတ်ႈၸႃႇတူဝ်လဵဝ်ၼၼ်ႉ ဢီႈသင်မႃးဢဝ်ပဵၼ်မၼ်းလႃႇၼႆ ဢတ်ႉတ မႃႇၼ လေႃးၽ တြႃးသၢမ်တူဝ် လေႃးၽ မႃႇၼ တိတ်ႉထိၼၼ်ႉ ၶိင်းၵူႈၵျွင်း ပႃႇရၵႃႇ ထၢမ်ၵႂၢမ်းမၢင်ႇ ႁၢၵ်ႈႁူဝ်မၼ်းပဵၼ်သင်ၶႃႈ တၼ်ႇႁႃႇပၢၵ်ႇပႅတ်ႇၼႆႉ မၼ်းထၢမ်ၵႂၢမ်းမၢင်ႇ ပဵၼ်လေႃးၽ မႃႇၼ တိတ်ႉထိၼႆႉၼႃႇ တၼ်ႇႁႃႇလူင် ၼင်ႇမူတ်းတင်းပဵၼ် မီးၶဝ်သၢမ်တူဝ်။ လေႃးၽၼႆႉ ၶႂ်ႈလႆႈ ၶႂ်ႈလႆႈသင် ၶႂ်ႈလႆႈဢၼ်မီး ဢၼ်မီး မီးသင်ပဵၼ် ၶႂ်ႈလႆႈၵၢၼ်ဢတ်ႉတၼၼ်ႉလႄႈၼႃႇ ၶူဝ်းၶွင်ဢတ်ႉတၼၼ်ႉလႄႈ ၶူဝ်းၶွင်ဢတ်ႉတၼၼ်ႉ ပဵၼ်သင် ဢၼ်ပဵၼ်ဢၼ်မီးယူႇၼႃႇ။ ၶူဝ်းၶွင်ဢတ်ႉတၼႆႉ ပဵၼ်သင်လႃႇၼႆ သဵင်လီ သဵင်လီၵေႃႈမီး၊ သဵင်ႁၢင်ႈလီ ႁၢင်ႈလီၵေႃႈမီး၊ ဢၢႆႁွမ်လီ ဢၢႆႁွမ်လီၵေႃႈမီး။ ပေႃးသိုပ်ႇတူၺ်းၼေႃႈ မႃးၵမ်းမႃးလူးၵေႃႈ ဢရသႃႇဝၢၼ်လီ ဝၢၼ်လီၵေႃႈမီး၊ ပေႃးၵိၼ်ပူၼ်ႉၵုင်ႇၶေႃးလူးၵေႃႈယဝ်ႉယဝ်ႉ၊ တီႈထိူဝ်ႉလီ တီႈထိူဝ်ႉလီၼႆႉမီး၊ ပေႃးတိူဝ်ႉၵေႃႈယဝ်ႉယဝ်ႉ။ ၸႃႉၵႂႃႇ ၽွတ်ႈတပႃႇယူႇ ဢႃႇယု ၵႃႇမၵုင်ႇ တြႃးႁႃႈပိူင်ႁႃႈပႃးၼၼ်ႉ ၼၼ်ႉပဵၼ်ယၢင်ႇဢၼ်ၼၼ်ႉ ၼၼ်ႉပဵၼ်တူဝ်တၼ်ႇႁႃႇၼၼ်ႉၼႃႇ ပဵၼ်တူဝ်လေႃးၽၼႃႇ လေႃးၽပဵၼ်တၼ်ႇႁႃႇ။ ၼၼ်ႉလေႃးၽတြႃးတူဝ်ၼႆႉ ဢၼ်မီးဢႃႇ ၶႂ်ႈလႆႈယူႇ တီႈၶႂ်ႈလႆႈသင် ပေႃးၶိုၼ်းမႃးလၢတ်ႈ တီႈမၢၼ်ႇမႅၼ်ႈမၼ်း မၼ်းၼႆႉ တီႈၵႅပ်ႈမၼ်းၼႆႉ ၶႂ်ႈလႆႈၶူဝ်းၶွင်ၽီ ၶူဝ်းၶွင်ၸေးၸိမ်ႇၽီ ၸေးၸိမ်ႇသၢင် ၸေးၸိမ်ႇၵူၼ်းၼႆႉ ၶႂ်ႈပဵၼ်ၸိူင်ႉၸဝ်ႈႁေႃၶမ်းလူင်ၵုင်းထဵပ်ႈ ၶႂ်ႈပဵၼ်ၸိူင်ႉၼင်ႇ ၶုၼ်ၽီသိၵျႃးၶဝ် ၸဝ်ႈတိၼ်ႇၸႃႇယႃႇမႃႇ တုၵ်ႉၸီႇတႃႇၼိင်ႇမရတီႇၶဝ် တီႈပိူၼ်ႈၶႂ်ႈႁပ်ႉၶၢမ်ႇၸၢမ်ႇၸႃး ၸေးၸိမ်ႇၸၢၼ်းထႃႇလူင် ၸိူဝ်းယႂ်ႇလမ်လမ်ၼႆႉ ၼၼ်ႉပဵၼ်လေႃးၽ ၸႂ်လေႃးၽလၢႆ။ ဢၼ်မီးၵေႃႈၶႂ်ႈလႆႈၼၼ်ႉၼႃႇ ႁွင်ႉလေႃးၽ။ ၵမ်းၼႆႉ ဢၼ်မီးသမ်ႉဢမ်ႇၶႂ်ႈလႆႈ ဢၼ်မီးၼၼ်ႉၼႃႇ ဢမ်ႇၶႂ်ႈလႆႈ သမ်ႉပဵၼ်ဢလေႃးၽ။ ၼၼ်ႉပဵၼ်သင် ပဵၼ်ၸႂ်သတ်ႉထႃး ၸေႇတသိၵ်ႉ ၶႂ်ႈလႆႈမၵ်ႉၽူဝ်ႇၼိပ်ႉပၢၼ်ႇၵတ်းယဵၼ် ၶႂ်ႈလႆႈဢၼ်မီး ဢၼ်ၶႂ်ႈဢၼ်မီး သတ်ႉထႃးၼႆႉ ၶႂ်ႈဢၼ်မီး ၶႂ်ႈထႅင်ႈမၵ်ႉၽူဝ်ႇၼိပ်ႉပၢၼ်ႇၵတ်းယဵၼ် တီႈဢၼ်ၶူဝ်းၶွင်ဢတ်ႉတတိတ်ႉထိ မီးဝႆႉၼၼ်ႉ ၶူဝ်းၶွင်ဢတ်ႉတတိတ်ႉထိၼၼ်ႉၼႆႉ ၸိၵ်းၶူဝ်တူဝ်ပၢႆတိၼ်ၼႆႉ ပေႃးမႃးဢဝ်ၵႃႇယိ ၵေႇသႃႇ လေႃးမႃႇ ၼၶႃႇ တၼ်ႇတႃႇ တၸေႃး မမ်ႇသမ်ႇ ၼႃႇလု ဢထိဝႃႈ ဢထိ မဵၼ်ၸဝ်ႈ မႄႈၵေႃႈ ႁတ်ႉတယၵိမၵမ်ႇ ၵိလမၵမ်ႇဝႃႈ ၼမ်ၼႃႇ 36 ဢိူဝ်ႈၼႃႇ မႃးၸူး ၸူမ်းလုမ်းၸူမ်းၵၼ် ပေႃးမႃးဢဝ်ၼႆႉ 36 ၵၼ် မႃးႁူပ်ႉပိူၼ်ႈၼႆၸိုင် မီးႁႃႈပွတ်းဢိူဝ်ႈ ႁႃႈပွတ်းၸႂ်ႈႁႃႉ။ ပွတ်းတိၼ်ၼႆႉ မီးသွင်ပွတ်း၊ ၶႃသွင်ၶႂႃၼႆႉၼႃႇ၊ မိုဝ်းသွင်ၶႂႃၼႆႉ ပဵၼ်သီႇပွတ်းၼႃႇ၊ ႁႃႈပွတ်းၼႆႉ ၵေႃႈႁူဝ်ၼႆႉ တင်းတူဝ်ၼႆႉ ပဵၼ်ပွတ်းၼိုင်ႈ ပဵၼ်ႁူၵ်း ႁႃႈပွတ်းၼၼ်ႉၼႃႇ။ ၼႂ်းတြႃးလူင်ႁႃႈပွတ်း မႃးၸူးလုမ်းတုမ်ၵေႃႈၵၼ်ၼၼ်ႉ ဢၼ်ၼၼ်ႉပဵၼ်တူဝ်တုၵ်ႉၶၼၼ်ႉၼႃႇ။ တႃႇမီးတီႈဝူဝ်းၼႆႉ ဝူဝ်းၵႂၢႆးၼႆႉၵေႃႈ ႁဝ်းမိူဝ်ႈလဵဝ်ၵၼ်ၼႆႉၵေႃႈ မီးႁႃႈပွတ်းဢိူဝ်ႈ၊ တိၼ်သွင်ၶွၼ်ၼႃႈ တိၼ်သွင်ၶွၼ်လင် ဢၢႆႈၵေႃႉႁူဝ်လႄႈတူဝ် ပဵၼ်ႁႃႈပွတ်း။ ၵႃႈမီးတီႈၽီၼၼ်ႉၼႃႇ တိၼ်သွင်ၶွၼ် မိုဝ်းသွင်ၶွၼ်ၼႆႉ ၵေႃႉႁူဝ်တူဝ် ပဵၼ်ႁႃႈပွတ်း။ တြႃးႁႃႈပွတ်းၼၼ်ႉ ႁွင်ႉဝႃႈ ၶၼ်ႇထႃႇတုၵ်ႉၶ။ တြႃးႁႃႈပွတ်းၼၼ်ႉ မီးသင်ဢႃႈ၊ မီးၸႂ်ႁူႉလႄႈ မီးဢၼ်လူႉ တြႃးသွင်တူဝ်ၵူၺ်းဢႃႈၼႃႇ။ ၸႂ်ႁူႉၼၼ်ႉ ပဵၼ်သင်ဢႃႈၼႆ ဝိၺိၺ်ႇ ဝိၺိၺ်ႇၼၼ်ႉဝႃႈၼၼ်ႉ မီးဝိၺိၺ်ႇ 36 ဢဝ်ဢွၵ်ႇဝႆႉ လေႃးၵုတ်ႉတရႃႇ။ သီႇသႄႈၼႆႉ ၼၼ်ႉၼႆႉ ႁူႉတြႃးဢၼ်လီ ဢၼ်ၸိူဝ်းၼႆႉ ၸႂ်ႈႁူႉၸၵ်း ဢၼ်ဝႃႈဢမ်ႇၸႂ်ႈၶွင်ၵဝ် ၼၼ်ႉပဵၼ်ဝိၺ်ႇၺၢၼ်ႇ မီးသီႇတူဝ်။ ဢၼ်ႁူႉၸၵ်းဝႃႈပဵၼ်ၶွင်ၵဝ်ၼၼ်ႉၼႃႇ မီးၵႃႈ မီး 32 တူဝ်။ မႃးပွင်ၵၼ်ၼႆႉ ႁွင်ႉဝႃႈတုၵ်ႉၶၼႆႉ။ တုၵ်ႉၶၼႆႉ ၸႂ်ႈဢဝ်မႃးလႄႈ မႃးႁဵတ်းၼႃႇ။ တုၵ်ႉၶ လုၵ်ႉၵႃႈလႂ်မႃးလႃႇ၊ လုၵ်ႉတီႈၵဝ်မႃး၊ ပေႃးၵဝ်ဢမ်ႇမီးၼႆ တုၵ်ႉၶၼႆႉဢမ်ႇမီး။ ဢဝ်ပႅတ်ႈၵဝ်လႆႈလႆႈ ၸဵပ်းႁိုဝ်တုၵ်ႉၶ ပေႃးၵဝ်ဢမ်ႇမီးယဝ်ႉ။ မႄႈထဝ်ႈ ပေႃႈထဝ်ႈ ႁဝ်းၶဝ်ၸိူဝ်းၼၼ်ႉ မႄႈထဝ်ႈၶဝ်ၼၼ်ႉၼႃႇ ပိူၼ်ႈၼႆႉ မႄႈထဝ်ႈ ထဝ်ႈႁႂ်ႈပိူၼ်ႈၼၼ်ႉၼႃႇ ဢဝ်ပႅတ်ႈႁႂ်ႈလူး ၵဝ်ၼၼ်ႉ မႄႈထဝ်ႈၼၼ်ႉ ၼၼ်ႉတႄႉ ၸွင်ႇလႆႈမီး ၵဝ်ထဝ်ႈ ၵဝ်ၼုမ်ႇ ၵဝ်ႁၢင်ႈလီ ၵဝ်ႁၢင်ႈၸႃႉ ၵဝ်ပဵၼ်ၸွတ်ႇၵပ်းၵမ်ႇၽႃႇ ႁိူၼ်းၵဝ် ယေးၵဝ် မေးၵဝ် ၽူဝ်ၵဝ် လုၵ်ႈၵဝ် ပီႈၵဝ် ၼွင်ႉၵဝ်ၼႆႉ ပေႃးဝႃႈၵဝ်ၼၼ်ႉၼႃႇ မီးၼႆ မၼ်းၸင်ႇဝႃႈ မီးတၢင်းလဵတ်ႇမႆႈၶၢၼ်ၸႂ်ၶႂ်ႈၼၼ်ႉၼႃႇ။ မိူဝ်ႈတၵႃႇယွႆႈဝႃႈၼၼ်ႉၼႃႇ ပီႈဢၢႆႈမၼ်းတၢႆ ပီႈၶူၺ်တၢႆ ၼႆႉ ၵေႃႈပဵၼ်ပီႈၵဝ်ၼႃႇ ပေႃးဝႃႈပီႈ ဢမ်ႇၸႂ်ႈပဵၼ်ပီႈၵဝ်လႄႈ မိူင်းဢိၼ်ႇတူဝ်ႇၼီးသျႃး တၢႆ 80,000 တၢႆ ၵေႃႈဢမ်ႇၵႂႃႇမႃးတဵဝ်းၸႂ်ပၼ်သင်လူး ပဵၼ်ပုင်ႇပဵၼ်ၵွင်လူး။ ၼၼ်ႉမၼ်းၸႂ်ႈၶွင်ၵဝ်ၼႃႇ။ ပရႃႇတေႃးၼႆႉ ပဵၼ်မိူင်းပိူၼ်ႈၼႆႉ ၼၼ်ႉၼႃႇ။ ဢၼတ်ႉတတေႃး ဢမ်ႇၸႂ်ႈၶွင်ၵဝ်ၼႃႇ။ သုၺ်ႇၺတတေႃး ၵဝ်ဢမ်ႇမီးၼႃႇ။ ပရႃႇတေႃး ပဵၼ်မိူင်းပိူၼ်ႈၼႆႉၼႃႇ။ မီးႁင်းၵေႃႈ ပဵၼ်မိူင်းပိူၼ်ႈ။ ပေႃးဝႃႈပဵၼ်ၶွင်ၵဝ် ပဵၼ်မိူင်းၶွင် မီးၵဝ်ဝႆႉၼႆလႄႈ ပေႃးမၼ်းပဵၼ်မႃး ႁူဝ်ၶႆႈမႃးၼႆ ၸဵပ်းၸႅၼ်းမႃး မၼ်းတၢႆမႃးၼႆ ၼမ်ႉတႃလႆလႆမႃးၸွမ်းမၼ်းၼႃႇၼႃႇ။ ပေႃးဢမ်ႇၸႂ်ႈၵဝ်ၼႆလႄႈ ပရႃႇတေႃးၼႆႉ ၸႂ်ႈၶွင်ၵဝ် ပဵၼ်မိူင်းပိူၼ်ႈၼႆႉၼႃႇ။ ရိတတေႃးၼႆႉ ပဵၼ်မူၵ်ႇပွင်ႇပဵဝ်ဝႆႉ၊ ပဵၼ်မူၵ်ႇပွင်ႇပဵဝ်ဝႆႉၼႆ ပေႃးဢဝ်ၸွတ်ႇတၢင်းၼိူဝ်ၵေႃႈ ပွင်ႇဢွၵ်ႇတၢင်းတႂ်ႈ၊ ဢဝ်ၼမ်ႉထႅမ်ဝႆႉတၢင်းၼိူဝ် ပေႃးဢမ်ႇယုမ်ႇ ပေႃးဢမ်ႇၵႂႃႇဢွၵ်ႇတၢင်းတႂ်ႈၼႆ မႃးပေႃႉပႅတ်ႈပုၼ်ႈၸဝ်ႈလႄႈၼႃႇ။ ၶဝ်ႈၽၵ်းဢဝ်ယဵတ်ႇတၢင်းၼိူဝ် ၵႂႃႇဢွၵ်ႇတၢင်းတႂ်ႈၼႆႉ ၼၼ်ႉႁဝ်းဝႃႈ ရိတတေႃးၼႆႉ ၵမ်းၼႆႉ ဢႃႇသႃႇရၵတတေႃးၼႆႉ ၸိူင်ႉမီးလွၼ်ႉမီးၵႅၼ်ႇ မိူၼ်တူၼ်ႈၵူၺ်ႈၼၼ်ႉၼႃႇ ၼၼ်ႉၼႃႇ၊ မိူၼ်တူၼ်ႈၵူၺ်ႈၼၼ်ႉၼေႃႈ၊ မီးလွၼ်ႉမီးၵႅၼ်ႇ သင်ဢိတ်း ၵူၵ်ႉသုတ်ႇသုတ်ႇၼႆၼႆႉ မိူၼ်ၼင်ႇမႆႉမူၵ်ႇမႆႉမွင်ဢၼ်ၼႆႉ။ ၼႂ်းတြႃးႁႃႈတူဝ်ၼႆႉ ဢဝ်တူဝ်လႂ်ႁဵတ်းၵေႃႈယဝ်ႉ ပဵၼ်ဢၼတ်ႉတသဵင်ႈသဵင်ႈၼႃႇ၊ ပဵၼ်ၸႂ်ၵဝ်သဵင်ႈသဵင်ႈ။ ပေႃးပွင်ႇၼႂ်းႁႃႈတူဝ်ၼႆႉယဝ်ႉၼႆ ပွင်ႇတူဝ်လႂ်ၵေႃႈယဝ်ႉ မီးလွၼ်ႉမီးၵႅၼ်ႇႁွႆႈၼေႃႈ ၼႆၵေႃႈ ပဵၼ်ဢၼတ်ႉတလႄႈ တြႃးမီးၼႆႉၼႃႇ။ တြႃးၼႆႉမီးတႄႉ ဢၼ်ၼႆႉ ပရႃႇတေႃးၼႆႉ ဢမ်ႇၸႂ်ႈၶွင်ၵဝ် ပဵၼ်မိူၼ်ၼင်ႇပိူၼ်ႈဝႃႈၵေႃႈ မီးတႄႉ။ ပေႃးဝႃႈ ဢမ်ႇၸႂ်ႈၶွင်ၵဝ်ၼႆ မၼ်းပဵၼ်ၶွင်ပဵၼ်ဢတ်ႉတၵမ်းလဵဝ်ၼႃႇ။ ၵမ်းၼႆႉႁႃႉ ရိတတေႃးၼႆႉ ပဵၼ်ၵူင်မွၵ်ႇပွင်ႇပဵဝ်ဝႆႉ ၼႆၼႆၵေႃႈ ၸိုဝ်ႈတႄႉ ၸႂ်ႈတႄႉ။ ပေႃးဝႃႈမၼ်းၸႂ်ႈၼႆ ႁႂ်ႈမၼ်းမႃးလၢတ်ႈတူၺ်းၼႃႇ။ မၼ်းတေပဵၼ်မွၵ်ႇပွင်ႇပဵဝ်ဝႆႉ ၽီသၢင်တင်းၵူၼ်းတင်းမူတ်းတင်း ပဵၼ်တေႃႇလႃႉလူင် မီးႁူးတေႃႇလႃႉလူင် ႁႃႈႁူးႁူၵ်းႁူး ၽႂ်မၼ်းမၼ်းမူတ်းၼႆႉ။ ၸႃႉၵႂႃႇဢဝ်မႃး တြႃးႁႃႈတူဝ်လႄႈ ပဵၼ်ဢၼတ်ႉတသဵင်ႈသဵင်ႈ။ ဢၼတ်ႉတၼႆႉ ပဵၼ် ၼဢတ်ႉတၼႆႉ ပေႃးဝႃႈပႃႇလိၼၼ်ႉဝႃႈၼႃႇ၊ ၼဢတ်ႉတၼႆႉ ဢတ်ႉတၼႆႉ ၵဝ် ၼဢမ်ႇၸႂ်ႈၼႆႉၼႃႇ။ ပႃႇလိၼၼ်ႉ ယၢင်ႇမႃးသႂ်ႇ ဢၼတ်ႉတၼႆႉ ပေႃးဝႃႈ ၼဢတ်ႉတၼႆႉ မၼ်းၶတ်းလိၼ်ႉၼႃႇ၊ ပေႃးဢၼတ်ႉတၼႆႉ ပေႃးၶတ်းလိၼ်ႉၼႆႉ ဢထၵတႃႇသြႃႇၶဝ် မႃးႁဵတ်း ဢဝ်ၼၼႆႉ မႃးႁဵတ်းဢဝႆႉ ဢၼတ်ႉတၼႆႉ ၼဢတ်ႉတ ၼ ဢမ်ႇၸႂ်ႈဢတ်ႉတၵဝ် ဢမ်ႇၸႂ်ႈတူဝ်ၵဝ်ၼႆႉ ၸႂ်ႈယူႇၼႆ ၽႂ်လၢတ်ႈ လၢတ်ႈတူၺ်းလူးၼႃႇ။ ဢၼ်ၼႆႉ လၢတ်ႈတႄႉ ဝတ်ႉထုမၼ်း ၶႂ်ႈႁူႉတီႈ ႁူႉတီႈႁၼ်ၼႃႇ ဢတ်ႉတသၽေႃးတြႃးယူႇၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈ ဢႃႇယုသၢႆၸႂ် ထၢင်ႇထၢင်ႇသႃးသႃး မီးယူႇသီႇၼႃႇတၼ်းတႃႇ ယူႇသဝ်းတီႈၼႂ်းမိူင်းသႃႇဝတ်ႉထိၼၼ်ႉ။ တီႈၼႂ်းမိူင်းသႃႇဝတ်ႉထိၼႆႉ မီးဝႆႉသၸ်ႉၸၵပရပိုတ်ႇၵၼ်ဝႃႈၼၼ်။ ပေႃးပဵၼ်မုၼ်ၸဝ်ႈမုၼ်ၸၢင်းၶဝ်ၼႆႉ တိုၼ်းမေႃဝႆႈ ၵူႈၵေႃႉ ၸဵတ်းၸမ်ႇ ဝိႁႃႇယ ဢၽိသၵဝတိ တုင်ႇဝႃႇတႃႇ ပိရပိတမၼင်ႇ ဢၽိဢၼ်ႇတပုတ်ႉထံ ပိၺ်ႇၺႃႇပရိပၸရိတေႃး ဝႃႈၼၼ်။ မေႃဝႃႈၵူႈၵေႃႉၼၼ်ႉၼႃႇ ၵႃႈပဵၼ်မုၼ်ၸဝ်ႈၶဝ် ၼႂ်းမိူင်းထႆးၼႆႉ မေႃဝႃႈၵူႈၸဝ်ႈၵူႈတူၼ်ၵူႈပႃးၼႃႇ။ သၸ်ႉၸၵပရပိုတ်ႇၵၼ် သၸ်ႉၸၵပရပိုတ်ႇၼၼ်ႉၼႆႉ ပီးၵေႃႈမၼ်းပီးၼႃႇ ပုမ်မၼ်းၵေႃႈယႂ်ႇၼႃႇ။ ဢဝ်ႁဵတ်းလီ ဢဝ်ၶူၺ်လဵၵ်းၵေႃႈ ႁတ်းပုမ်ဝႆႉၼၼ်ႉၼႃႇ ပုမ်ယႂ်ႇလီၼႆႉ။ ဝၼ်းၼၼ်ႉ တူၵ်းၼၼ်ႉ တပႄးထၢမ်ႁဵတ်းသင်သဝ်း ဢဝ်လဵၵ်းၵေႃႈ ႁတ်းပုမ်ၸဝ်ႈဝႆႉၼႃႇၼႆႉ။ သၸ်ႉၸၵပရပိုတ်ႇၼႆႉ မၼ်းဝႃႈ ပုမ်ၵေႃႈၼႆႉ မၼ်းတေတႅၵ်ႇၼႆႉ ပေႃးဢမ်ႇႁဵတ်းၼႆၼႆႉ မၼ်းႁႅင်ႈမၼ်းတႅၵ်ႇၶႃႈၼႆႉ။ ပိၺ်ႇၺႃႇၽၢႆႇဢူႈၵေႃႈလႆႈ 1000 ၽၢႆႇမႄႈၵေႃႈလႆႈ 1000 မီးပိၺ်ႇၺႃႇ 2000 ၼႂ်းတူဝ်ၵေႃႈလႆႈ မၼ်းၼမ်ၼႃႇၼႆႉ။ ၽႂ်ၵေႃႈယုမ်ႇယမ်မႃး ၸႂ်ၸဝ်ႈပိၺ်ႇၺႃႇလူး ၵႆႉတပဵၼ် ပဵၼ်ၽုင် ပဵၼ်ၽုင်ၼႆႉၼႃႇ။ ၵႃႈပဵၼ်ၶုၼ်ၸၢႆးၶဝ် လုၵ်ႈသထေး ပုၼ်ႇၼႃးၶဝ် ၵူၼ်းမၢၵ်ႈၵူၼ်းမီးၶဝ် ပဵၼ်ၽုင် ပဵၼ်ၽုင် ႁဵတ်းတပႄးမၼ်းၼႆႉ။ ပေႃးႁဵတ်းတပႄးမၼ်း ပဵၼ်ၽုင် ပဵၼ်ၽုင်ၵေႃႈ ဢၼ်ၼႆႉၵေႃႈ ထိုင်ဝႃႈၼႆ ၶဝ်ႈမိူင်းယႃႇၸၵျူဝ်ႇမႃး မႃးၺႃးၸဝ်ႈရႁၢၼ်းတႃႇၶဝ်ပႃးၼႆႉ သူၸဝ်ႈလႆႈပဵၼ်လုၵ်ႈၼွင်ႉတပႄးၽႂ်ၸဝ်ႈၼႆႉ ပဵၼ်လုၵ်ႈၼွင်ႉတပႄးၵေႃးတမၼႆႉ။ ၵေႃးတမၼႆႉ ဝႃႇတသြႃႇသူၼႆႉ မၼ်းမီးသင်ဢႃႈၼႆႉ ဝႃႇတသြႃႇၵေႃးတမၼႆႉ ဢၼတ်ႉတဝႃႇတိၼေႃး ၵေႃးတမေႃး သမၼတ်ႉသၼႆႉ သမၼတ်ႉသ ရႁၢၼ်းလူင်ယႂ်ႇၼႃႇ ၼိူဝ်တေႇဝႃႇၽီသၢင် တင်းၵူၼ်းတင်းမူတ်းတင်းပိတ်း ၽႂ်ပဵၵ်ႉမၼ်းလႆႈ တင်းယႂ်ႇတင်းသုင်တင်းၵျႃႉၼႆႉ ၼႆႉ ယႂ်ႇသေပိူၼ်ႈမူတ်း သုင်သေပိူၼ်ႈမူတ်း ၼႆႉ။ သမၼသ ရႁၢၼ်းလူင်ပႃးၼႆႉ ၵေႃးတမေႃး သီႇၵေႃးတမ ဝႃႇတေႃး ဝႃႇတ မၼ်းၸဝ်ႈလႆႈမီး ဢၼတ်ႉတသၽေႃး ဢၼတ်ႉတဝႃႇတိၼေႃး ပဵၼ်ၸဝ်ႈဢၼတ်ႉတဝႃႇတ ၼႆႉ ဢၼတ်ႉတဝႃႇတ ပေႃးဢီႈသင်ၵေႃႈ ၸႂ်ႈၵဝ်ၼၼ်ႉၼႃႇ ၼႆႉ ယွင်ႇ သႃႇသူၼႆႉ ၼႆႉ ယွင်ႇ ၼႆႉ ဢီႈသင်ၵေႃႈ ၸႂ်ႈၵဝ် ၶွင်ႁဝ်းလူး ၶွင်ၵဝ်လူး ၼႆႉ မၼ်းသမ်ႉဢမ်ႇၸႂ်ႈ ဢီႈသင်ၵေႃႈ ၸႂ်ႈၵဝ်ၼႆႉ မၼ်းၽိတ်းယဝ်ႉ။ ပေႃးဝၼ်းမိူဝ်ႈၽုၵ်ႈၵႂႃႇသူႇမိူဝ်းၼၢၼ်းမၼ်း ႁႂ်ႈမႃးၸူးၵဝ်ၵႂႃႇၼႂ်းသူၼ်ပႃႇပၢင်ႇမူင်ႈၼႆႉ ႁဝ်းဢုပ်ႇၵၼ်လီလီ ၼႆႉ ၵဝ်တေလၢတ်ႈၼႄပၼ်မၼ်း ၼႆႉ ၽြႃးၸဝ်ႈမုင်ႈႁၼ် ၵူၼ်းၵေႃႉၼႆႉ တေဢဝ်တြႃးလႆႈယူႇ ပေႃးၵဝ်ႁေႃးၵႂႃႇႁေႃးတြႃးပၼ်မၼ်း မၼ်းၼႆႉယင်းလီလႆႈယူႇ။ ၽြႃးပဵၼ်ၸဝ်ႈၼၼ်ႉ ပေႃးဝႃႈ ပိူၼ်ႈတေလႆႈတြႃးတၢင်းလီတၢင်းလီ လွင်ႈလီလွင်ႈမျၢတ်ႈၼႆႉ ဢမ်ႇလူဝ်ႇဝႃႈ ပၢင်းၸဝ်ႈၶႃႈ ယုၵ်ႉတူဝ်ယေႃးၶိမ်း လူဝ်ႇဝႃႈၼႃႇ။ တေလႆႈ ၵူၼ်းဢၼ်တေမႃးထွမ်ႇမႃးယိၼ်း မၼ်းတေလႆႈမၵ်ႉလႆႈၽူဝ်ႇၼမ်ယူႇ။ တူဝ်မၼ်းၼႆႉၵေႃႈ တေပဵၼ်လွင်ႈမၵ်ႉလွင်ႈၽူဝ်ႇဝႆႉယူႇၼႆ ၽြႃးပဵၼ်မုင်ႈႁၼ် ပေႃးမုင်ႈႁၼ်ယဝ်ႉၼႆၵေႃႈ ပေႃးသုင်းသွမ်းလႄႈ ၽြႃးၸဝ်ႈမႃးၼႆႉ ပေႃးမႃးၼႂ်းသူၼ်မၢၵ်ႇမူင်ႈၼၼ်ႉမႃးၼႆၵေႃႈ မၼ်းၵေႃႈဢွၼ်ဢဝ်ၶုၼ်ၸၢႆးၶဝ် လုၵ်ႈသထေးၶဝ် လုၵ်ႈပုင်ႇၼႃးၶဝ်ၼႆႉ ၵူၼ်းဢၢၼ်ႇႁူဝ်ပၢၵ်ႇႁူဝ်ႁဵင် ပဵၼ်ၽူၼ်လူင်ၵေႃႈ မႃးဝႃႈၺႃး မႃးၺႃးၽြႃးပဵၼ်ၸဝ်ႈၼႆၵေႃႈ မႃးဢုပ်ႇၵၼ်ၵႃႈၵႃႈ ၶိုၼ်းၶိုၼ်းတႄႉၵမ်းလီ ဢမ်ႇၸႂ်ႈယဝ်ႉ ထၢမ်ၵၼ်ၼၼ်ႉၼႆႉ ဝႃႈတႃႉ မၼ်းယႂ်ႇၽြႃးၸဝ်ႈႁဝ်းလူး ဢသၢၵ်ႈယႂ်ႇၽြႃးပဵၼ်ၸဝ်ႈလူး ဝႃႈတႃႉၸဝ်ႈၼွင်ႉမီးသင်ဢေႃႈ ၵေႃးတမၼႆႉ ထႃႈၵဝ်တႄႉ ဝႃႈတႃႉၵဝ်တႄႉ မီးသင် ၽြႃးၸဝ်ႈမႃးလုၵ်ႈႁၵ်ႉၵႂႃႇမႃးၼႆႉ မၼ်းလူး မၼ်းယႂ်ႇၶႂ်ႈၽြႃးၸဝ်ႈလူး ယႂ်ႇၽြႃးၸဝ်ႈ ၽြႃးၸဝ်ႈဝႃႈ ၽိၵ်ႉၶဝေႇ လုၵ်ႈႁၵ်ႉၵဝ် သိတႃႉၵပရပဵၵ်ႈ သမ်ႉပႆႇလႆႈၼႃႇ မၼ်းဝႃႈၼွင်ႉ ၽြႃးၸဝ်ႈဝႃႈမၼ်းလုၵ်ႈ ၼႃႇ လုၵ်ႈႁၵ်ႉၵဝ် သိတႃႉၵပရပဵၵ်ႈ ၵဝ်လႆႈဝႃႈတႃႉ မီးသင် မီးဢၼတ်ႉတဝႃႇတဢၼ်လဵဝ် သုၺ်ႇၺတေႃး ၵဝ်ဢၼ်ဝႃႈပဝ်ႇဝႆႉ တီႈမီးႁၢဝ်ၵေႃႈလႆႈၵေႃႈဢမ်ႇႁၼ် ၵႃႈၶႂ်ႈႁႃ ဢဝ်တႃၼိူဝ်ႉတႃၼင် တႃၽီတႃသၢင်တူၺ်းၵေႃႈ တိုၼ်းဝႃႈဢမ်ႇႁၼ်၊ ဢဝ်တႃပိၺ်ႇၺႃႇမုင်ႈတူၺ်းၼႆၵေႃႈ တိုၼ်းဝႃႈပဝ်ႇႁူင်ႁူင်ဝႆႉ ဢမ်ႇႁၼ်။ ၼႆႉဢၼတ်ႉတတေႃး ၼႆႉ သုၺ်ႇၺတတေႃး ၼႆႉ ဢၼတ်ႉတတေႃးၼႆႉ ၵဝ်ၼၼ်ႉၼႆႉမီး ဢမ်ႇၸႂ်ႈဢဝ်ၵႃႈလႂ်ႁဵတ်း၊ ဢဝ်မိုဝ်းႁဵတ်း ၼႆႉ သမ်ႉပဵၼ်မိုဝ်းႁေ၊ ဢဝ်တိၼ်ႁဵတ်း တိၼ်သမ်ႉပဵၼ်တိၼ်ႁေ သမ်ႉဢမ်ႇၸႂ်ႈၵဝ်၊ ဢဝ်ႁူဝ်ႁဵတ်း ႁူဝ်သမ်ႉဢမ်ႇၸႂ်ႈႁူဝ် သမ်ႉဢမ်ႇၸႂ်ႈၵဝ် သမ်ႉပဵၼ်ႁူဝ်ႁေ၊ ဢဝ်ၼိူဝ်ႉႁဵတ်း သမ်ႉပဵၼ်ၼိူဝ်ႉ သမ်ႉဢမ်ႇဝႃႈၵဝ်။ ပေႃးမႃးယႃႉယွႆႈၸႅၵ်ႇၽႄပဵၼ်တီႈၵဝ်ၼႃႇ မီးသေဢၼ် တေမႃးႁူတႃတိၼ်မိုဝ်းၵေႃႈ ႁူဝ်ႁၢၵ်ႈပွတ်းၼႆႉၸႃႉၵႂႃႇ တိၼ်သွင်ၶွၼ်ပွတ်းသွင်ပွတ်း မိုဝ်းသွင်ၶွၼ်သွင်ပွတ်း ၵေႃႈႁူဝ်လႄႈတူဝ်ပွတ်းၼိုင်ႈ ႁၢၵ်ႈပွတ်းၼႆႉ ပေႃးဢွၵ်ႇၵႂႃႇၼႆႉ မိုဝ်းၵေႃႈသမ်ႉမႃးၵႂႃႇ မိုဝ်းၵဝ်ၵေႃႈဢမ်ႇၸႂ်ႈ မီးဢႃႈ ဢဝ်ၵႂႃႇဝၢင်းဝႆႉၼႂ်းမိုဝ်းၵဝ်ၼႆႉ ဢမ်ႇၸႂ်ႈဢႃႈ ဢဝ်ၵႂႃႇတူၺ်းလူးၼႆႉ ၸပ်းဢဝ်ၵႂႃႇဝႆႉၵႂႃႇတူၺ်းလူး မိုဝ်းၵဝ်ဢမ်ႇၸႂ်ႈၼႆႉၼႃႇ။ ပၼ်ၸႂ်မိုဝ်းၵဝ်ၼႆႉ မၼ်းၵႂႃႇမီးယူႇၵႃႈၼၼ်ႉလူး မၼ်းမီးတီႈၵဝ် တီႈၵဝ်ဢမ်ႇမီး ယွင်ႇဢဝ်ၸဝ်ႈၼႆႉ ၽြႃးၼႆႉ သမ်ႉဝႃႈမၼ်းယွင်ႇ ဢီႈသင်ၵေႃႈ ဢဝ်ႁဵတ်းၵဝ်တိၵ်းတိၵ်းၼႆႉ ၽြႃးၼႆႉဝႃႈ သၸ်ႉၸၵ ပႃးပိူၼ်ႈလုၵ်ႈၵဝ်ယွင်ႇ ၼႆႉ ပုထုၸၼေႃး ဢုမတေႃးၵေႃး ပုထုၸၼၼႆႉဝႃႈ ယွင်ႇ ဢီႈသင် ဢီႈသင်ၵေႃႈ ႁိူၼ်းၵဝ် ယေးၵဝ် မေးၵဝ် လုၵ်ႈၵဝ် ၽူဝ်ၵဝ် သတ်ႉတဝႃႇတူဝ်မႄႈၼၼ်ႉၵေႃႈဝႃႈ ပဵၼ်လုၵ်ႈယိင်းၵဝ် သတ်ႉတဝႃႇတူဝ်မႄႈၼၼ်ႉဝႃႈ ပဵၼ်မေးၵဝ် သတ်ႉတဝႃႇတူဝ်ပေႃႈၼၼ်ႉ ပဵၼ်လုၵ်ႈၵဝ် သတ်ႉတဝႃႇတူဝ်ပေႃႈ ဢဝ်ပဵၼ်ၽူဝ်ၵဝ် ဢဝ်ပဵၼ်ဢူႈၵဝ် ပေႃးတေဝႃႈ ဢဝ်တူဝ်ပေႃႈၼၼ်ႉ ပဵၼ်တူဝ် ပဵၼ်ဢူႈၵဝ်ၼႆၵေႃႈ ပဵၼ်တူဝ်ပေႃႈၼႂ်းၵမ်ႇၽႃႇၼႆႉ မၼ်းမီးတူဝ်ပေႃႈ တူဝ်မႄႈ သွင်တူဝ်ၵူၺ်းလူး ၼႂ်းၵမ်ႇၽႃႇၼႆႉ။ ၵႂႃႇပဵၼ်တူဝ်ပေႃႈတင်းမူတ်း ဢၼ်ပဵၼ်ဢူႈမႃး မီးတူဝ် ၵႂႃႇပဵၼ်တူဝ်ပေႃႈတင်းမူတ်း ဢၼ်ပဵၼ်ၼွင်ႉၸၢႆး လုၵ်ႈၸၢႆးမႃး မီးတူဝ် ၵႂႃႇပဵၼ်တူဝ်မႄႈတင်းမူတ်း ဢၼ်ပဵၼ်မႄႈမႃး မီးတူဝ် ၵႂႃႇတူဝ်မႄႈတင်းမူတ်း ပဵၼ်လုၵ်ႈယိင်း လုၵ်ႈၼွင်ႉယိင်းႁဝ်းမႃး မီးတူဝ် ပီႈၼၢင်းႁဝ်းမႃး မီးတူဝ် ၼႆႉ ၽြႃးပဵၼ်ႁေႃးဝႆႉၼႆႉၼႃႇ မၼ်းမီး ၸဝ်ႈသင်ႁဵတ်း ပေႃးႁဵတ်းၼႆ ယွင်ႇ ပဵၼ်မၼ်းၵႂႃႇမူတ်းလႄႈၼႆ ၸင်ႇၼႄၵၼ်ယွင်ႇ ဢတ်ႉတလႄႈ ဢၼတ်ႉတၼၼ်ႉၼႃႇ။ တြႃးသွင်တူဝ်ၼႆႉ ပေႃးယူႇၽၢႆႇဢၼတ်ႉတတူၺ်း ဢၼတ်ႉတ ၶဝ်ဝႃႈဢၼတ်ႉတယွင်ႇ၊ ပေႃးယူႇၽၢႆႇဢၼတ်ႉတတူၺ်း ဢတ်ႉတ ၶဝ်ဝႃႈဢတ်ႉတယွင်ႇ၊ ဢတ်ႉတဝႃႈပဵၼ်ၵဝ်တိၵ်းတိၵ်း တိၼ်ၵဝ် မိုဝ်းၵဝ် ႁူဝ်ၵဝ်။ ပေႃးယူႇၽၢႆႇဢၼတ်ႉတတူၺ်း ၶဝ်ဝႃႈတိၼ်ၵဝ်မီး ႁူဝ်ၵဝ်မီး မိုဝ်းၵဝ်မီး ထဵင်ၵၼ်ၼႆ။ တင်းၽြႃးပဵၼ်ၸဝ်ႈလႄႈ တင်းသၸ်ႉၸၵ ပြပိူၵ်ႈလူင်ၼႆႉ မႃးထဵင်ၵၼ်ၼႆၼႃႇ။ ၽြႃးပဵၼ်ၸဝ်ႈလႆႈဢဝ်တြႃးဢၼ်မၢၼ်ႇမႅၼ်ႈႁေႃးလီလီၼႃႇ။ ဢမ်ႇမီးလွင်ႈၸႂ်ၶႂ်ႈၸႃႉၶႂ်ႈၸဵတ်ႇသင် မၼ်းလႆႈထဵင်ထဵင် မိူဝ်ႈၶႂ်ႈ ၽြႃးပဵၼ်ၸဝ်ႈ ၸႂ်ၶႂ်ႈလပ်းမႃးလွႆးလွႆးၼႆၼႃႇ။ ၵမ်းၼႆႉ ဢလူဝ်းႁိယႄႈ ပႅတ်ႈဝႃႇတၵေႃးတမ ၸဝ်ႈၼွင်ႉၵေႃးတမ ၽႂ်းၽႂ်းလႃႈ ပိူၼ်ႈဝႃႈႁႃးယွင်ႇဝႆႉၼႃႇ၊ ဢီႈသင်ဝႃႈ ဢမ်ႇၸႂ်ႈၶွင်ၵဝ်၊ ဢီႈသင်ဝႃႈ ဢမ်ႇၸႂ်ႈၶွင်ၵဝ်။ ၶိုၼ်းတီႈၵွၵ်းႁူဝ်ႁဝ်းလူး ဝႃႈဢမ်ႇၸႂ်ႈၵွၵ်းႁူဝ်ႁဝ်းၼႆဝႃႇ။ ၶိုၼ်းတီႈမိုဝ်းႁဝ်းလူး ဝႃႈဢမ်ႇၸႂ်ႈမိုဝ်းႁဝ်းၼႆဝႃႇ။ ၶိုၼ်းတီႈတူဝ်ႁဝ်းလူး ဝႃႈဢမ်ႇၸႂ်ႈတူဝ်ႁဝ်း၊ ၶိုၼ်းတီႈတိၼ်ႁဝ်းလူး ဝႃႈဢမ်ႇၸႂ်ႈတိၼ်ႁဝ်း။ တႄႉ ႁပ်ႉၵွၼ်းၼႆႉဝႆႉလူးၵွၼ်ႇလႄႈ ၼႆဝႃႇ။ ပဵၼ်ၶွင်ႁဝ်းသဵင်ႈသဵင်ႈ။ ၸဝ်ႈသမ်ႉဝႃႈ ပဵၼ်ၶွင်ႁဝ်းၼႆႉ ၸဝ်ႈယွင်ႇ ပိူၼ်ႈဢၢၼ်းၸဝ်ႈ ပိူၼ်ႈဝႃႈယွင်ႇၸဝ်ႈ ပႅတ်ႈၽႂ်းၽႂ်းၼႆႉ ၸွင်ႇဝႃႈၼၼ် ဝႃႈၼၼ်ၼႃႇၼႆႉ လီဢႃႈၼႆႉ။ ဢႃႇယုဢသ သေတတ ပရပိ ၶဝ်မီးမႃးၵႃႈႁိုဝ်ၼႆ မီး 65 ပၢႆ 6 ဢဝ်ၵႂႃႇၼႆႉ ၶုၼ်ႁေႃၵေႃႈၼေႃႈ ၼႆႉႁေႃၵေႃႈၼႆႉ ပေႃးပဵၼ်ၶွင်ၸဝ်ႈၵဝ်ႇ ပၼ်ႁွၵ်ႇၵႂႃႇယဝ်ႉလႃႇၼႆႉ ၶွင်ၵဝ်ၼႆႉ ယႃႇပၼ်ႁွၵ်ႇ ပဵၼ်ဢတ်ႉတ ဝႃႈလႆႈယူႇ ယႃႇပၼ်ႁွၵ်ႇ ဢမူၺ်ႇၼိူဝ်ၼၼ်ႉၼႃႇ ၶဵဝ်ႈယၢမ်းပဵၼ်ၼႆႉ ၶဵဝ်ႈၼႆႉ ၶဵဝ်ႈၶႂၢႆးၼႆႉ ဝၢင်းၶွင်ႁဝ်းၶႃႈၼႆႉ ပေႃးပဵၼ်ၶဵဝ်ႈၵဝ်ႇၼႆႉ ယႃႇပၼ်ဝၢင်း ဢုပ်ႉပိူင်ႇၽွင်းငမ်းလႆႈယူႇလူး ယႃႇပၼ်ဝၢင်း ၼႆႉ ပတ်ႉလူင်ၵၼ်ၼႆႉ မိုဝ်းႁႃး ၼင်ႁႃး ယၢၼ်းမႃးၼေႃႈ ယၢၼ်းၼႃႇၼႆႉ ႁူၼႃႈၵေႃႈ ႁူ ပေႃးပဵၼ်ၼႃႈၵဝ်ၼႆႉ ယႃႇပၼ်ႁူ ႁႂ်ႈမိူၼ်မိူဝ်ႈဢသၢၵ်ႈ 14 ႁႃႈ သေသေတႄႉ ယုမ်ႇႁဵတ်း ႁဵတ်းႁႂ်ႈပဵၼ်ၼၼ်လႄႈ ၼႆႉၼႆႉ ပႆၼႆၵေႃႈ ဢမ်ႇၸႂ်ႈယူႇၼႆႉ ၵမ်းၼႆႉ ၶိုၼ်းမႃးၼႆႉ လွင်ႈၸႂ်ႈၵေႃႈဝႃႈ ဢၼတ်ႉတ ဢမ်ႇၸႂ်ႈၶွင်ၵဝ်ၼႆၼႆႉ တီႈဝႃႈ ဢမ်ႇၸႂ်ႈၵေႃႈ သမ်ႉၸႂ်ႈယဝ်ႉ တီႈဝႃႈၸႂ်ႈ သမ်ႉၶႂ်ႈယွမ်း ဢမ်ႇၼႆၼႃႇ လႆႈဝႃႈယဝ်ႉၼႃႇ ဢမ်ႇၸႂ်ႈယဝ်ႉၼႃႇ ၼင်ႈယဝ်ႉ ႁိုင်လႆလူင်း လႆလူင်း တွပ်ႇၵွၼ်ႇ တွပ်ႇၸႂ်ႈၵွၼ်ႇ ဝႃႈတွပ်ႇ ဢမ်ႇတွပ်ႇၵၢၼ်ၶႃႈၼႃႇ ၼင်ႈယဝ်ႉၼႃႇ လႅင်ႁႂ်ႈႁိုဝ် ၸိၵ်းမွၵ်ႇၵၼ်ၼႃႇ တွပ်ႇလႄႈ သေတၵ ပႆၸႂ်ႈ ဢမ်ႇၸႂ်ႈ ၼႃႇလူး ၵဝ်ၼႃႇ ပဵၼ်လႆႈၼႄလူး ဢဝ်ဢွၵ်ႇၼႄၵဝ်လူးၼႆႉ ၵဝ်ၼႃႇ မီးၵႃႈလႂ် မၼ်းမီး မီးၸိုဝ်ႈမၼ်းမႃးလၢႆၵူၺ်း ၵဝ်ဝႃႈၼၼ် မၼ်းမီးပဵၼ်ၶွင်ဢၼတ်ႉတ သဵင်ႈသဵင်ႈယဝ်ႉ။ ဢၼတ်ႉတၼႆႉ ပဵၼ်ၶွင်ဢၼ်မီးၼႆႉ ၸၢင်ႈတွပ်ႇဢႃႈ ပေႃးၸၢင်ႈတွပ်ႇၼႆ ၶုၼ်သိၵျႃး မုင်ႈႁၼ် ဝႅၼ်ၸွၵ်းၵၼ်လူင်းမႃး ႁဵတ်းၽီလူး ယိပ်းတၢပ်ႇၶၢၼ်ႇၼႆႉ ဢဝ်မႃးငႃႈၶေႃးႁူဝ်ဝႆႉ ႁႆႈ သေသၵၼႆႉ ဝၢႆးမၼ်းပဵၼ်ၽီလူး ႁိူဝ်ႉ ၶဵဝ်ႈငႅၼ်းၼိူဝ်ၼႃႇ မၼ်းလၢတ်ႈ ၸႂ်ႈၵေႃႈလၢတ်ႈလႄႈ ၸႂ်ႈၵေႃႈလၢတ်ႈလႄႈ ၼႆႉ ၵူဝ်ၵေႃႈၵူဝ် ၵေႃႈမႅၼ်ႈ ၸႂ်ႈၵေႃႈၸႂ်ႈ ဢၼ်ၼၼ်ႉၼႃႇ။ ဢေႃႈ ၸႂ်ႈဝႃႈၸႂ်ႈ ၸႂ်ႈၵေႃႈမႃး ႁဝ်းဝႃႈၼၼ်ႉ မႅၼ်ႈယဝ်ႉ ၸႂ်ႈၶွင်ၵဝ်ၼၼ်ႉ ၸႂ်ႈတႄႉယဝ်ႉ ၼႆႉ ဢမ်ႇႁႂ်ႈထဝ်ႈၵေႃႈထဝ်ႈယူႇ ဢမ်ႇႁႂ်ႈပဵၼ်ၵေႃႈပဵၼ်ယူႇ ဢမ်ႇႁႂ်ႈတၢႆၵေႃႈတၢႆယူႇ ဢမ်ႇႁႂ်ႈၸဵပ်းၵေႃႈၸဵပ်းယူႇ ဢမ်ႇႁႂ်ႈၵႅၼ်ႇၵေႃႈၵႅၼ်ႇယူႇ ဢမ်ႇႁႂ်ႈသၢၼ်ႈၵေႃႈသၢၼ်ယူႇ ႁႂ်ႈၼဵတ်းၵေႃႈၼဵတ်းယူႇ ၵိၼ်ဢီႈယႃႈတွင်းပၢၵ်ႇမၼ်းၵေႃႈ ဢမ်ႇလႆႈၶႃႈလူး။ ပေႃးဝႃႈၶၼ်မၼ်းႁွတ်ႈထိုင်မႃးၼႆ ဢမ်ႇမႃးလႆႈ ဢၼတ်ႉတသၽေႃး ဢမ်ႇဝႃႈပဵၼ်ၶွင်ၵဝ်လႆႈ ၸႂ်ႈတႄႉၶႃႈယဝ်ႉၼႆ ယွၼ်ႉပိူဝ်ႈၽြႃးပဵၼ်ၸဝ်ႈၼၼ်ႉၼႃႇ။ သတိပၢၼ်ၽြႃးပဵၼ်ၸဝ်ႈလူးၼႆႉၼႃႇ ပေႃးဝႃႈမၼ်းၸႂ်ႈၼႆ ၼႆႉၽႂ်တေမႃးႁဵတ်းသိၸႃႇၵ ပရပိုၵ်ႈဝႃႈ မၼ်းၸႂ်ႈၸိူင်ႉပရပိုၵ်ႈ ၽႂ်မီးၽႂ်ႁတ်းဝႃႈၼႃႇ။ ၸိူင်ႉဝႃႈ ႁပ်ႉၽွင်ႈဝႃႈ ၸႂ်ႈၵူႈၵေႃႉၵူႈၵေႃႉၼႃႇ။ တၵႃႇမႄႈႁဝ်းၶဝ်ၸိူဝ်းၼႆႉၵေႃႈ လႆႈဝႃႈ မၼ်းၸႂ်ႈ ယၢၵ်ႈတူၺ်းလူး ၸမ်ယၢၵ်ႈတူၺ်း ပေႃးၶႅၼ်း တြႃးမၢၵ်ႈ တြႃးၽူႇ တြႃးလီ တြႃးမျၢတ်ႈၼႆႉ ယၢၵ်ႈၸမ်တူၺ်းၼႃႇ။ ပေႃးယၢၵ်ႈၸမ်တူၺ်းၼႆ တိုၼ်းႁူႉၵၼ်ယူႇ။ မၼ်းႁူႉၸိူင်ႉႁိုဝ်ၼႆ မၼ်းမီးႁဵတ်ႇလႄႈၽွၼ်းဝႆႉ။ ၵၢမ်ႇႁဵတ်ႇလႄႈၵၢမ်ႇၽွၼ်းၼႆႉ ၵၢမ်ႇႁဵတ်ႇဝႃႈၼၼ်ႉ ၵၢမ်ႇႁဵတ်ႇ ၸင်ႇလႆႈမႃးပဵၼ်မႃးႁဵတ်ႇ။ ၵၢမ်ႇၽွၼ်းၼၼ်ႉၼႃႇ ႁဵတ်ႇႁႂ်ႈၸင်ႇလႆႈပဵၼ်ၽွၼ်း။ မီးသွင်ႁဵတ်ႇသွင်ၽွၼ်းၼႆႉၼႃႇ မီးႁဵတ်ႇၼိုင်ႈသွင်ႁဵတ်ႇ ၽွၼ်းၵေႃႈသွင်ၽွၼ်း ၵၢမ်ႇၽွၼ်းသွင်ၽွၼ်း ၵၢမ်ႇႁဵတ်ႇသွင်ႁဵတ်ႇ ပဵၼ်တြႃးသွင်မဵဝ်းဝႆႉၼႆႉၼႃႇ။ ၼႆႉတြႃးသွင်မဵဝ်း ၵၢမ်ႇႁဵတ်ႇၵၢမ်ႇၽွၼ်း တြႃးသွင်မဵဝ်းၼႆႉၼႃႇ ၸိုင် ႁႂ်ႈႁဝ်းမေႃယၵ်ႉၸမ်ႈ ၽြႃးပဵၼ်ၸဝ်ႈ ႁေတုပိတ်ႉၸယေႃးၼႆႉ။ ပေႃးၽႂ်ၶႂ်ႈႁၼ်တြႃးၼႆႉ ယၵ်ႉၸမ်ႈတူၺ်းတႃႉၼႆႉ ပေႃးၵၢမ်ႇႁဝ်းၼႃႇ ႁဵတ်ႇဢၼ်ၼၼ်ႉ ႁဵတ်ႇၼၼ်ႉပဵၼ်ႁိုဝ်ၵေႃႈ ၽွၼ်းၼႆႉ တေလႆႈပဵၼ်ၼၼ်။ ပေႃးႁဵတ်ႇမၼ်းၼၼ်ႉပဵၼ်ၸိူဝ်ႉၼႆႉ ပေႃးၵၢၼ်ႁဝ်းၼႆႉၼႃႇ ၸိူဝ်ႉၽၼ်းၼေႃႈ ႁဵတ်ႇၼၼ်ႉၼႃႇ ပဵၼ်ၸိူဝ်ႉၽၼ်း။ ပေႃးၸိူဝ်ႉၼၼ်ႉပဵၼ်မၢၵ်ႇၽိတ်ႉၼႆႉ ၵႂႃႇၽူၵ်ႇၵၼ်တီႈလႂ် ၵႂႃႇပဵၼ်မၢၵ်ႇၶိူဝ် မၼ်းပဵၼ်လႆႈ။ ၸိူဝ်ႉမၢၵ်ႇၽိတ်ႉဢႃႈ ၽူၵ်ႇပဵၼ်မၢၵ်ႇၽိတ်ႉ၊ ၸိူဝ်ႉမၢၵ်ႇၶိူဝ်ဢႃႈ ၽူၵ်ႇပဵၼ်မၢၵ်ႇၶိူဝ်။ ၸႂ်ၵုသူဝ်ႇၼၼ်ႉ ႁဵတ်းပဵၼ် ပဵၼ်မႃးပဵၼ်ဢၵုသူဝ်ႇ ပဵၼ်ၽွၼ်းဢၵုသူဝ်ႇ။ ၸႂ်ၵုသူဝ်ႇၼၼ်ႉ ပေႃးႁဵတ်းပဵၼ်ၵုသူဝ်ႇမႃး ပဵၼ်ၽွၼ်းၵုသူဝ်ႇ ႁဵတ်းၼႆၵႂႃႇၼႃႇ။ ၸႂ်လေႃးၵုတ်ႉတရႃႇ မၵ်ႉၵုသူဝ်ႇၼၼ်ႉ ပေႃးႁဵတ်းပဵၼ်ၽွၼ်းမႃး ပဵၼ်ၽွၼ်းလေႃးၵုတ်ႉတရႃႇ ၽွၼ်းၵုသူဝ်ႇ ႁဵတ်းၼႆ။ မၼ်းပဵၼ်ႁဵတ်ႇပဵၼ်ၽွၼ်း ပေႃးၶႂ်ႈႁၼ်ၵၼ်ၼႃႇ ယၵ်ႉၸမ်ႈတူၺ်းၼႆႉ ႁဵတ်ႇၽွၼ်းတြႃးၼႆႉ ပဵၼ်ၼင်ႇႁိုဝ်ၼႆႉ ပေႃးႁဝ်းယိုမ်ႉၵႆၼႆ ၼႂ်းၸမ်ႈမၼ်းတေႁိုင်ႁဝ်း ၸႃႉႁဵတ်းလူး ၸွင်ႇတေယိုမ်ႉတေႃႇႁဝ်း ယိုမ်ႉယဝ်ႉၼေႃႈ။ ပေႃးလိူၵ်ႈတႃၵၼ်ၼႆၼႃႇ ၼႂ်းၸမ်ႈၸွင်ႇတေလိူၵ်ႈတႃတေႃႇႁဝ်း ပေႃးပွင်ႇၸႅင်ႈလႅင်းၸႂ်ၵၼ်ၼႆယဝ်ႉၼႆ လွင်ႈလီလႄႈလွင်ႈႁၢႆႉၼၼ်ႉ မၼ်းပွင်ႇၸႂ်မူတ်းယဝ်ႉၼႆ ၽြႃးၸဝ်ႈဝႃႈ။ ပေႃးၶႂ်ႈပွင်ႇၸႅင်ႈလႅင်းၸႂ် တြႃးၵၢမ်ႇႁဵတ်ႇၵၢမ်ႇၽွၼ်းၼႆႉ ႁႂ်ႈယၵ်ႉၸမ်ႈတႃႉ ႁေတုပိတ်ႉၸယေႃးၼႆ မေႃတူၺ်းၸမ် ပေႃးမေႃတူၺ်းၸမ် မၼ်းၼႆႉ ၸိုင်ႁူႉၵူႈၵေႃႉၼႆႉ ပေႃးမေႃတူၺ်းၵေႃႈ မၼ်းၼႆႉႁူႉလႃႇၼႃႇ။ ယၵ်ႉၵႂႃႇယၵ်ႉၶိုၼ်းၼႃႇၵေႃႈၼႆႉ လီ သဝ်းလူင်းႁေ မၼ်းလီတၢင်ႇမုၼ်ၼေႃႈ လီယဝ်ႉ သုမ်းၵၼ်ၼႆႉ ၵမ်းဢိူဝ်ႈ တီႈလူင်းႁေ လီယဝ်ႉ ၼမ်ႉယႃႈလႅင်မႃးယဝ်ႉ ယဝ်ႉၼႆႉ ပွၵ်ႈမႃးၼၼ်ႉ ပေႃးမေႃယၵ်ႉမေႃတူၺ်းၵေႃႈ ပေႃးမေႃယၵ်ႉမေႃတူၺ်းၼႆၵေႃႈ ဝၼ်းလႂ်ဝၼ်းၼိုင်ႈ လိူၼ်လႂ်လိူၼ်ၼိုင်ႈ ပီလႂ်ပီၼိုင်ႈၼႆႉ ဢမ်ႇၸႂ်ႈဢၼ်ၵဝ်ႇပဵၼ်ဢၼ်မႂ်ႇ ဢၼ်မႂ်ႇ ဢၼ်မႂ်ႇလိၵ်ႈလိၵ်ႈ ဢၼ်မႂ်ႇ ဢၼ်မႂ်ႇ မႃးၵႂႃႇ ၵႂႃႇ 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 ပေႃးသဵင်ႈ ပေႃးသဵင်ႈ ၶိုၼ်းတႄႇဢၼ်မႂ်ႇ ၶိုၼ်းၵႂႃႇ ဢၼ်မႂ်ႇ ဢၼ်မႂ်ႇ လိၵ်ႈလိၵ်ႈ ၵႂႃႇ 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 သဵင်ႈ ၶိုၼ်းတႄႇဢၼ်မႂ်ႇ ၵႂႃႇ လိၵ်ႈလိၵ်ႈ ဢၼ်ၵဝ်ႇပႅတ်ႈၵႂႃႇ လႄႈၼင်ႇၼႆ ၶၢမ်ႈၵႂႃႇ ပႅတ်ႈၵႂႃႇ ပႅတ်ႈၵႂႃႇ သဵင်ႈၸွမ်း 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 လိၵ်ႈလိၵ်ႈ ၸင်ႇၸႂ်ႈ ၼႃႈမႄႈၼႆႉ ၸႂ်ႈၼႃႈၵဝ်ႇ တႃႇပီႈဢွၼ်ႇပီႈဢၼ်ၼွင်ႉၸႂ်ႈၼႃႈ ၼႃႈမိူဝ်ႈၼႆႉ ၸႂ်ႈၼေႃႈ။ ဢၼ်ၼႆႉၸႃႉၼေႃႈ မၼ်းလႆႈသမ်ႉမၼ်းပဵၼ်ဢၼိၸ်ႉၸႃႉ ဢၼ်ပဵၼ်ဢၼိၸ်ႉၸႃႉၼၼ်ႉ လႆႈႁပ်ႉၶၢပ်ႇဢဝ်ၼႆႉ ၸွင်ႇလီ ဢမ်ႇလီၼေႃႈ ပဵၼ်တုၵ်ႉၶၼေႃႈ။ တုၵ်ႉၶ တုၵ်ႉၶ ၼၼ်ႉၼႃႇ ၵွပ်ႈပိူဝ်ႈမၼ်းပဵၼ်လူႉ ပဵၼ်လူႉၼႆႉ တုၵ်ႉၶ တုၵ်ႉၶတြႃး လွင်ႈဢၼ်ၼႆႉ မၼ်းၸဝ်ႈ မၼ်းၸႂ်ႈၶွင်ၵဝ်ႇ ၸႂ်ႈၼႆႉ ၶွင်ၵဝ်ႇၼႆႉ ပဵၼ်ႁဵတ်ႇတုၵ်ႉၶ ပေႃးဝႃႈမီးၵဝ်ႇၼႆႉ ဝႃႈမီးတုၵ်ႉၶတႄႉတႄႉ ပေႃးဝႃႈၵဝ်ႇၼႆႉ ဢဝ်ပႅတ်ႈယဝ်ႉ မီးတုၵ်ႉၶယဝ်ႉၼႃႇ။ ၸွင်ႇတေမီးၵဝ်ႇၼႆႉ ပေႃးဢဝ်ပႅတ်ႈယဝ်ႉ တုၵ်ႉၶၸွင်ႇတေမီး။ ၼႆႉႁႃၼႆႉ ၶဝ်ႈၸႂ်ၶဝ် မေႃပႅတ်ႈတုၵ်ႉၶၼႆႉ ပေႃးမႃးၺႃးထႃႇၼႃႇ ၶမ်းၽြႃးပဵၼ်ၸဝ်ႈ တုၵ်ႉၶၼႆႉ မေႃပႅတ်ႈ ဢဝ်ပႅတ်ႈတုၵ်ႉၶၼႆႉ ဢမ်ႇၸႂ်ႈၼႃႇ ဢဝ်ပႅတ်ႈႁဵတ်ႇတုၵ်ႉၶ ၼႃႇ။ မိူၼ်ၼင်ႇၼမ်ႉၼွင်လူင် ႁူဝ်ဝၢၼ်ႈႁၢင်ဝၢၼ်ႈၼၼ်ႉၼႆႉ ၸႃႉပေၵႂႃႇႁၢတ်ႇ တၢင်းၸႂ်တိၵ်းတိၵ်း ႁၢတ်ႇတၢင်းၸႂ်တိၵ်းတိၵ်းၵၼ်မႃးၼႆၸိုင် ႁူဝ်မၼ်းဢမ်ႇတဵင်ပႅတ်ႈလႄႈၼႃႇ မၼ်းၶဝ်ႈမႃးဝၢင်ႇလႄႈ ႁူးမီးၵႃႈလႂ်ၼႆ ၵႂႃႇဢူတ်းၵႂႃႇတဵင်ပႅတ်ႈၵႃႈၼၼ်ႉ။ ပေႃးၵႂႃႇဢူတ်းၵႂႃႇတဵင်ပႅတ်ႈလႆႈၵႃႈၼၼ်ႉၼႃႇ မၼ်းၼႆႉ ၼမ်ႉၼႂ်းၼွင်ဢၼ်ဝႃႈၼႆႉ ၸဝ်ႈႁႅင်ႈဢႃႈ ၵွႆးမၼ်းၼႃႇ ၼၢင်းဝိသႃႇၶႃႇၼႆႉ ၸဵပ်းၸၢတ်ႈၼႆႉ မီးဢဝ် ႁႅင်ႈဢဝ် ၶၼ်ႇထႃႇၵႃႇယလူင် ႁႃတုၵ်ႉၶတြႃးလူင် ဢၼ်မူတ်းယဝ်ႉၼႃႇ။ ပေႃးႁဵတ်ႇမၼ်းမူတ်းယဝ်ႉ မိူဝ်ႈၼၼ်ႉ ႁႅင်ႈၵႂႃႇ ႁႅင်ႈၵႂႃႇ ပေႃးပဵၼ်သေႃးတႃႇပၼ်ႇ ႁႅင်ႈၵႂႃႇ ပေႃးပဵၼ်သၵတႃႇၵႃႇၼၼ်ႉ ႁႅင်ႈၵႂႃႇ ပေႃးပဵၼ်သေႃးတႃႇပၼ်ႇၼႆႉ ၸဵတ်းၸၢတ်ႈတေသုတ်း ပေႃးပဵၼ်သၵတႃႇၵႃႇၼၼ်ႉ သၢမ်ၸၢတ်ႈတေသုတ်း ပေႃးဢၼႃႇၵၢၼ်ႇၸၢတ်ႈလဵဝ်ဝႆႉတေသုတ်း ပေႃးပဵၼ်ဢရႁၼ်ႇတႃႇၸၢတ်ႈၼႆႉၵေႃႈ ဢမ်ႇတၢႆ ႁႂ်ႈပူၼ်ႉၵႂႃႇၼႃႇ ႁႅင်ႈၵမ်းလဵဝ် ၼႆႉ မိူၼ်ၼၼ်ၼႃႇ ၶၼ်ႇထႃႇတုၵ်ႉၶလူင် မိူၼ်ၼၼ်ၼႃႇ တုၵ်ႉၶၼၼ်ႉ ႁႅင်ႈၵႂႃႇ ႁႅင်ႈၵႂႃႇ ဢီႈသင်ႁႅင်ႈၼႃႇ ၸႃႇတိ ၸရႃႇ ပျႃႇထိ မရၼၼၼ်ႉ ႁႅင်ႈၵႂႃႇ ႁႅင်ႈၵႂႃႇ တီႈၼႆႈၵေႃႈ ပေႃးႁႅင်ႈၵႂႃႇ မူတ်းၵွႆမၼ်းၼႆႉ ပေႃးမူတ်းၼႆၵေႃႈ ယဝ်ႉၼႃႇ ပေႃးမူတ်းယဝ်ႉၵေႃႈ ၼွင်ႁႅင်ႈဢဝ်ၼႃႇ ပေႃးၼွင်ႁႅင်ႈၵေႃႈ မိူင်းလေႃးၵလူင် လေႃးၵဢၼ်ဝႃႈ လၢၼ်ႇၼႆႉမႃးၼႃႇ ၶဝ်မႃး မီးသင် ၶွၵ်ႈတၢႆမိူဝ်ႈ ႁၢမ်းဢဝ်ၼႃႇ ၶွၵ်ႈတၢႆၼၼ်ႉ ပေႃးႁူဝ်မၼ်းမႃးၵေႃႈ ၼမ်ႉၼႂ်းၼွင်ႁႅင်ႈမူတ်းယဝ်ႉၼႃႇ ၼွင်ႁၢမ်းဢဝ် ပေႃးၼွင်ႁၢမ်းၵေႃႈလီယဝ်ႉ မႃးသုၵ်ႉသၵ်ႉဢဝ် မိူၼ်ၼင်ႇၵၼ်ၼႆႉ ၶၼ်ႇထႃႇ 16 တူဝ် ပၢႆတီႈၼႆႈၼႆႉၼႃႇ ဢၼ် တႃႇၼလႄႈ သီႇလၼႆႉ ပဵၼ်ၸိူင်ႉႁိုဝ် ၽႃႇသမထၽႃႇဝၼႃႇၼႆႉ မၼ်းလီၼႆႉ ၼႆႉမၼ်းပဵၼ်ၶွင်လေႃးၵၼႃႇ။ လေႃးၵၼႆႉ ၽြႃးပဵၼ်ၸဝ်ႈဝႃႈ ပဵၼ်ၵၢၼ်လပ်းတႃ ၵၢၼ်လပ်းတႃ ႁဵတ်းႁႃတၢင်းလီၵေႃႈ မူႇၵုသူဝ်ႇၼႃႇ မီးပိၺ်ႇၺႃႇ ဢဝ်သတိ သမႃႇထိ ၼမ်းၼႃႈလႄႈသင် ဢဝ်သီႇလ သမ္မာဝႃႇၸႃႇ သမ္မာၵမ်ႇမတ သမ္မာဢႃႇၸီႇဝ ၼမ်းၼႃႈလႄႈသင် ဢဝ်သမ္မာဝႃႇယႃႇမ ၶတ်းၸႂ် ပဵၼ်ၸိူင်ႉတူႈလူင်ၶဝ်ၸဝ်ႈ ၶၢဝ်းမႆႈလူင် ၶၢမ်ႇပႆၵိၼ်လၢႆၵၼ် ၼႂ်းတၢင်းယၢဝ်းၼႆႉ မၼ်းၶၢၼ်ၸႂ်ၵႃႈႁိုဝ် သမ္မာဝႃႇယႃႇမၼၼ်ႉၼႃႇ ဝႃႈတေလီတေမျႃႉလႄႈ ၶၢၼ်ၸႂ်ၵႃႈႁိုဝ် ပဵၼ်ဢတ်ႉတၶၢၼ်ၸႂ်ၵူၺ်းလူးၼၼ်ႉ။ ပေႃးဢတ်ႉတယင်းမီးယူႇ ၵႃႈၶႂ်ႈႁဵတ်းလႄႈ ၶၢၼ်ၸႂ်ၼႆႉၵေႃႈၼႃႇ မိူင်းၵလႃးၶဝ် ဢိၼ်ႇတရိယၶဝ် ပေႃးယၢမ်ႈပဵၼ်ထီႇဝီႇ ယင်းတေႁၼ်လူးၵွၼ်ႇၼႃႇ။ ပေႃးယၢမ်ႈပဵၼ်ထီႇဝီႇ ၼႂ်းလိၵ်ႈၼႂ်းလၢႆးၵေႃႈ တေႁၼ် ပိူၼ်ႈပေႃႉၵၢင်ႈပုင်ႇ တင်းႁႃႈၽၢင်မၼ်းဢွၵ်ႇမႃး ထွတ်ႇၶူဝ်းႁေ ၼွၼ်းၸွမ်းယွမ်ႇၸွမ်းယုမ်ႇ ၵွပ်ႈပိူဝ်ႈ ဢၼ်တုၵ်ႉၶၶၢၼ်ၸႂ်ၼႆႉ ၵွပ်ႈပိူဝ်ႈဝႃႈ ပဵၼ်ၸေးၶူဝ်းၶွင် ဢၼ်ႁႃ ဢၼ်ႁဵတ်း ဢၼ်မႃး မီးမႃးၼႆႉ ၼမ်ၼႃႇၼႆႉ မၼ်းၼင်ႇတုၵ်ႉၶ ၵွပ်ႈမၼ်းၼႃႇ ၸႃႉပႄႉသဵင်ႈသဵင်ႈ ၶူဝ်းၵေႃႈဢမ်ႇၼုင်ႈ လူဝ်ႇႁၼ်လူၵ်ႈၶူဝ်းၼႆႉၵေႃႈ လႆႈဝႃႈ လွင်ႈၵိၼ်လွင်ႈယမ်ႉၼႆႉ လူဝ်ႇသႂ်ႇဝၢၼ်ၼၼ်ႉဝၢၼ်ၼႆႉ ဝႃႈပေႃးသႂ်ႇၼႂ်းၽႃႇ မိုဝ်းသွင်ၶွၼ် တုင်းဢဝ် ပေႃးတုင်းဢဝ်သွင်ၶွၼ်ၼႃႇ ၵိၼ်ၼႆႉ သဵင်ႈမီးၼႂ်းမိုဝ်းသွင်ၶွၼ်ၵေႃႈ ပေႃးယဝ်ႉ ၸဵတ်ႉၸဵတ်ႉႁေၵႂႃႇယဝ်ႉဢႃႈ။ ၼွၼ်းၸွမ်းယွမ်ႇၸွမ်းယုမ်ႇ မိူၼ်ၼင်ႇဝူဝ်းၼင်ႇၵႂၢႆး သီႇလပတုပတၢၼ်ႇ ဢၵျၢင်ႉတြႃးလူင်ၼၼ်ႉ ၶႃႈၽွင်ႈၼင်ႈ ၼင်ႈဢဝ်ယဵပ်ႇပေႃးၼႆ ၵွၵ်းႁူဝ်ၼင်ႈ ၼင်ႈၽုၵ်ႇပေႃးလၢပ်ႈတူဝ် ၼင်ႈသမထၼႃႇ ႁဵတ်းၵႃႈၼၼ်ႉၼႃႇ။ တြႃးဢၼ်ၼႆႉ ပဵၼ်ယၢင်ႇႁိုဝ် မိူၼ်ႁၢတ်ႇလႄႈ ႁၢတ်ႇလၢႆႇၼွင်ဢၼ်ၼႆႉၼႆႉ ႁၢတ်ႇတေ ပေႃးႁၢတ်ႇတေၵေႃႈ ႁူဝ်ၶဝ်ႈမႃး တေၵေႃႈ ႁူဝ်မဵၼ်ဢတ်ႉတလူး ဢတ်ႉတၼၼ်ႉ ဢဝ်ပႅတ်ႈလႆႈၼႃႇ။ ၽြႃးပဵၼ်ၸဝ်ႈၼႆႉ သမ်ႉမေႃၼႃႇ မႃးဢဝ်ပႅတ်ႈဢတ်ႉတပႅတ်ႈလႄႈ ဢမ်ႇလႆႈႁၢတ်ႇလႄႈ ၼၼ်ႉၼႃႇ ဢမ်ႇလႆႈႁၢတ်ႇလႄႈ ဝႃႈထိုင်ဝၼ်းၼၼ်ႉမႃးလႄႈ ႁႅင်ႈဢဝ်ၵႂႃႇမႃးၼႆႉ ႁဝ်းၵေႃႈ ပၺ်ႇၺႃႇသၢၼ်ႇၼႃႇ ၶမ်းၽြႃးပဵၼ်ၸဝ်ႈ တြႃးၽြႃးပဵၼ်ၸဝ်ႈ သင်ႇသွၼ်သုင်းမႃးပၼ်ႁဝ်းၼႆႉ ႁဝ်းလူဝ်ႇမေႃဢဝ် လူဝ်ႇမေႃထွမ်ႇဢေႇ လူဝ်ႇမေႃယိပ်းႁဵတ်း ႁဵတ်းၸွမ်းၵျၢင်ႉၸွမ်းၵမ်ၸွမ်းၵွႆး။ ပေႃးဝႃႈၵိူတ်ႇပဵၼ်ၵူၼ်းပုတ်ႉထၽႃႇသႃႇၼႆႉ ပဵၼ်လွင်ႈမၢၵ်ႈလွင်ႈၽူဝ်ႇၵူႈၵေႃႉ။ လွင်ႈမၢၵ်ႈပဵၼ်သင်ဢႃႈၼႆႉ ပဵၼ်မၵ်ႉၵဢႃႇၸႃႇရ မီးသီႇၸဝ်ႈၼႆႉၼႃႇ။ သေႃးတႃႇပတ်ႉတိမၵ်ႉၵဢႃႇၸႃႇရၼႆႉ လွင်ႈမၢၵ်ႈ သေႃးတႃႇပတ်ႉတိမၵ်ႉၵေႃႉၼိုင်ႈ၊ သၵတႃႇၵႃႇမိမၵ်ႉၵဢႃႇၸႃႇရ လွင်ႈသၵတႃႇၵႃႇမိမၵ်ႉဢႃႇၸႃႇရၵေႃႉ မၵ်ႉဢႃႇၸႃႇရၵေႃႉၼိုင်ႈ၊ ဢၼႃႇၵႃႇမိမၵ်ႉၵဢႃႇၸႃႇရ လွင်ႈဢၼႃႇၵႃႇမိမၵ်ႉၵေႃႉၼိုင်ႈ၊ ဢရထမၵ်ႉၵဢႃႇၸႃႇရ လွင်ႈဢရထမၵ်ႉဢႃႇၸႃႇရၵေႃႉၼိုင်ႈၼႆႉ ၼၼ်ႉပဵၼ်လွင်ႈမၢၵ်ႈၼႆၼႃႇ။ ၵေႃႈမႅၼ်ႈလွင်ႈၽူဝ်ႇ မႅၼ်ႈလွင်ႈၽူဝ်ႇ သေႃးတႃႇပတ်ႉတိမၵ်ႉၵေႃႈ ပဵၼ်လွင်ႈသေႃးတႃႇပတ်ႉတိၽူဝ်ႇၵေႃႉၼိုင်ႈ၊ သၵတႃႇၵႃႇမိၽူဝ်ႇမၵ်ႉၵေႃႈ ပဵၼ်လွင်ႈသၵတႃႇၵႃႇမိၽူဝ်ႇၵေႃႉၼိုင်ႈ၊ ဢၼႃႇၵႃႇမိမၵ်ႉၵေႃႈ ပဵၼ်လွင်ႈဢၼႃႇၵႃႇမိၽူဝ်ႇၵေႃႉၼိုင်ႈ၊ ဢရထမၵ်ႉၵေႃႈ ပဵၼ်လွင်ႈဢၼႃႇၵႃႇမိၽူဝ်ႇၵေႃႉၼိုင်ႈၼႆႉ။ ပေႃးႁွတ်ႈထႅဝ်ၽူဝ်ႇၵေႃႈယဝ်ႉဢဝ်ၼႃႇ၊ ၼမ်ႉၼွင်ႁႅင်ႈဢဝ် ပေႃးႁွတ်ႈထႅဝ်ၽူဝ်ႇဢဝ်ၼေႃႈ။ မႄႈၶမ်း ၸွင်ႇၼႆႉမေႃႁႃႇထိုင်ၼႄႇ တေႁႃႇလႄႈႁႃႉ တဵင်ဢဝ်ႁႃႉ မေႃတဵင်ဢဝ်မိူဝ်ႈ ၶတ်းၸႂ်တဵင်ယဵၼ်ယဵၼ်ၼႃႇ။ ပေႃးတဵင်မႅပ်ႈၸဵမ် ပေႃးတဵင်ယဵၼ်ယဵၼ်မိူဝ်ႈၼႆႉ ဢတ်ႉတမေႃးရၼႆႉ ၼၼ်ႉၸိုဝ်ႈၸိုဝ်ႈမူတ်း ဢတ်ႉတၼၼ်ႉၼႃႇ ၽိတ်းၼႆႉ မႃႇၼ မႃႇၼၼႆႉ ပေႃးဝႃႈထိုင်ဢရႁတ်ႉတႃႇ ယၢင်ႇၼႆမူတ်းဢိူဝ်ႈ။ ပေႃးတေသေႃးတႃႇပၼ်ႇ သၵတႃႇၵၢၼ်ႇ ဢၼႃႇၵၢၼ်ႇ သၢမ်ၸဝ်ႈၼႆႉဝႆႉၼႆႉ ၶဝ်သၢမ်ၸဝ်ႈၼႆႉ ဢတ်ႉတမေႃးရ မႃႇၼမူတ်းဢိူဝ်ႈၼႃႇ။ တေတၢႆထႅင်ႈဢႃႈ ၸဵတ်းၸၢတ်ႈ သၢမ်ၸၢတ်ႈ ၼိုင်ႈၸၢတ်ႈ ဝႃႈမၼ်းမူတ်း မႃႇၼမူတ်းယဝ်ႉ ပဵၼ်ၼႆ မႃႇၼမီးယဝ်ႉၼႆၸိုင် ၸၢတ်ႈၼႆႉၵွၼ်ႇတၢႆဢိူဝ်ႈၼႃႇ ႁဵတ်းႁိုဝ်ၵွၼ်ႇတၢႆလႃႇၼႆ ၽြႃးပဵၼ်ၸဝ်ႈ ရႁၼ်းတႃႇၶဝ်ၸဝ်ႈၼႆႉၼႆႉ ပေႃးဝႃႈၶဝ်တေၶဝ်ႈ ဢၼုပႃႇတိသၼိပ်ႉပၢၼ်ႇၸ ဢၼ်လႆႈၸၢၼ်ႇၼႃႇ ၶဝ်ၼိရေႃးထ ပေႃးၸၢၼ်ႇၼႆႉ လႆႈၸၢၼ်ႇၼႆႉ ပဵၼ်လဵၼ်ႈၸၢၼ်ႇပိူၼ်ႈသေသေ ပိူၼ်ႈၶဝ်ပဵၼ်ၼိရေႃးထၸႃႇသေၼႃႇ။ တႃႇဢမ်ႇလႆႈၸၢၼ်ႇမၼ်းမီးၼႃႇ ရႁၼ်းတႃႇၼႃႇ မီးၵူႈမဵဝ်းမဵဝ်းလူး ရႁၼ်းတႃႇ မိူၼ် မၼ်းၸႂ်ႈလႄႈဝႃႈ ရႁၼ်းတႃႇၵၼ် ရႁၼ်းတႃႇၵူႈၸဝ်ႈၵူႈပႃး မေႃလၢတ်ႈမေႃႁေႃး တြႃးၵူႈၸဝ်ႈၵူႈတူၼ်ၵူႈပႃးၵေႃႈ ဢမ်ႇၸႂ်ႈ။ ၵၢၼ်ရႁၼ်းတႃႇၵူႈၸဝ်ႈၵူႈပႃး မေႃမီးၼိူဝ်ၵွင်းၵၢင်ႇၵၢင်ႁၢဝ်ၵႂႃႇ ၸိူင်ႉၼၼ် ၸဝ်ႈ မေႃးၵလႃႇၼၼ်ႉၵေႃႈ ဢမ်ႇၸႂ်ႈ။ ၵၢၼ်ရႁၼ်းတႃႇၵူႈၸဝ်ႈၵူႈပႃး မေႃၽၢၼ်ႇႁဵတ်းၼိၼ်းၼၵႃးလူင်ဢႃႈ မေႃၽၢၼ်ႇႁဵတ်းၽီလူးၽီၽႃး ၸိူင်ႉၸဝ်ႈမေႃးၵလႃႇၼၼ်ႉၵေႃႈ ဢမ်ႇၸႂ်ႈ ဢမ်ႇပဵၼ်လႆႈယူႇ။ မီးမႁႃႇသႃႇဝၵ ဢၵ်ႉၵသႃႇဝၵ ၶဝ်ၸဝ်ႈၵေႃႈ လႆႈပဵၼ်လႆႈၼၼ်ႉၼႃႇ လႆႈပုၼ်ႈၽွၼ်း မႃးတီႈတႃႇပျႃႇတိၵ်ႈမႃး ၽြႃးပဵၼ်ၸဝ်ႈ ပူၼ်ႉမႃးၼၼ်ႉဢေႃႈ ဢၼ်လႂ် ပေႃးဢမ်ႇၸႂ်ႈ ရႁၢၼ်းၸဝ်ႈၼၼ်ႉ မၼ်းဢမ်ႇလႆႈၼႆ။ ရႁၢၼ်းၸဝ်ႈဢမ်ႇလႆႈၼၼ်ႉ မၼ်းၼႆႉ ၸိုင်ၶဝ်တေႁဵတ်းဢၼ် ပေႃးၶဝ်ၸမ် တီႈၶဝ်ၼိပ်ႉပၢၼ်ႇမႃး ၶဝ်ႈၽြႃးသမ်ႇမပၢတ်ႈၼႃႇ ၶဝ်ႈၽြႃးသမ်ႇမပၢတ်ႈၼႆႉ ၶဝ်ႈၵႂႃႇၸတုတ်ႉထၸၢၼ်ႇၼႆႉ ၸတုတ်ႉထၸၢၼ်ႇ လေႃးၵုတ်ႉတရႃႇၼႃႇ ၸတုတ်ႉထၸၢၼ်ႇ လေႃးၵုတ်ႉတရႃႇၼႃႇၼိုင်ႈ ဝၢင်းပႅတ်ႈသဵင် သဵင်တီႈႁၢင်ႈ တႃႁၢၼ် ၶူးလင် ဢၼ်သိုပ်ႇၼူမ် ၼႂ်းတေႃႇလႃႉ ႁႃႈႁူၺ်ႇ ဢူတ်းပႅတ်ႈသဵင် ဢူတ်းပႅတ်ႈယူႇ ယဵၼ်ဝႆႉတီႈၼႆႈၼႆႉၼႃႇ။ သဵင်သင်မႃးၵေႃႈ ဢမ်ႇဢဝ်သႂ်ႇၸႂ် မႃးလႆႈသိၵႃႇလႃႉ ဝၢင်းပႅတ်ႈသဵင်ၵႃႈ မေႃႈႁိုဝ်ႁိုဝ်ႁႃႉၼႆႉၵေႃႈ ဢမ်ႇမီးသဵင်ၵႃႈ ဝၢင်းပႅတ်ႈ ဝၢင်းပႅတ်ႈ ယဵၼ် မိူဝ်ႈယဵၼ်ၼႃႇၼႆႉၼႃႇ။ ပေႃး ၽႃႇသႃႇၼႆႉ မွတ်ႇဢႃႈ ၽႃႇသႃႇၼႆႉ ဝႃႈၼႃႇ ဝေႇတၼႃႇၼႆႉ ဝႃႈ သိၺ်ႇၺႃႇမွတ်ႇၼႆႉ သိၺ်ႇၺႃႇၸွမ်းဢၼ်ၼၼ်ႉသဵင်ဝူဝ်း သဵင်ၵႂၢႆး သဵင်ႁွတ်ႉ သဵင်ၵႃး ဢၼ်ဝႃႈ သဵင် ဢၼ်ဝႃႈၸိူင်ႉၼၼ်ၼႆႉ မီးဢႃႈ၊ မီး ပဵၼ်လု ပဵၼ်လု မၼ်းယဵၼ် ယဵၼ် မၼ်းၼၼ်ႉယဵၼ် ပဵၼ်လု ယဵၼ်ၵႂႃႇ ပဵၼ်လု ယဵၼ်ၵႂႃႇ။ ပေႃးသဵင်ႈၺႃႇၼၼ်ႉ မီးၼႆႉ ဝိၺိၺ်ႇဢၼ်ႁူႉၸၵ်းၵၼ်ၼႆႉ သမ်ႉမီးယဵၼ်ၼႆႉ။ ပေႃးဝိၺိၺ်ႇႁူႉၸၵ်းၵၼ် မီးယဵၼ်ၵႂႃႇ ယဵၼ်ၵႂႃႇ မႃးယဵၼ်။ ပေႃးဝိၺိၺ်ႇႁူႉၸၵ်း မီးၼႆႉ သင်ႇၶႃႇရ ဢၼ်ၼၼ်ႉ ဢၽိၸ်ႉၸႃႇ ႁႂ်ႈယိၼ်းၼႆႉ ယိၼ်းထႅင်ႈ ယိၼ်းၼႆႉ ယိၼ်းထႅင်ႈႁူၼၼ်ႉၼႃႇ ယိၼ်းယဝ်ႉၵမ်းၼႆႉ ႁဝ်းယိၼ်းထႅင်ႈၼၼ်ႉ ဢၼ်ၼၼ်ႉၵေႃႈ သမ်ႉလပ်းမွတ်ႇယဵၼ်ၵႂႃႇ။ ပေႃးလပ်းမွတ်ႇယဵၼ်ၵႂႃႇၼၼ်ႉ ဝေႇတၼႃႇၼၼ်ႉ တုၵ်ႉၶ သုၶၼႆႉၵေႃႈမီး၊ ပေႃးတုၵ်ႉၶ သုၶမီးၼႆ ၵႃႈၼၼ်ႉ ပဵၼ်ၼိရေႃးထ၊ ပဵၼ်ၼိရေႃးထၼႆႉ သႃႇဝတိ သႃႇၼိပႃႇ ရႁၼ်းတႃႇၶဝ်ၸဝ်ႈ ဢၼႃႇၵၢၼ်ႇၶဝ်ၸဝ်ႈ ပေႃးလႆႈၸၼ်ႉသၢမ်ၵေႃႈ ၶဝ်လႆႈ၊ ပေႃးဢမ်ႇလႆႈၸၼ်ႉသၢမ် ပေႃးပဵၼ်သေႃးတႃႇပၼ်ႇ ပေႃးလႆႈၸတုတ်ႉထၸၢၼ်ႇၵေႃႈ ၶဝ်လႆႈလႄႈ ၽိုၵ်းထူၺ်ႈၸႂ်ပဵၼ်ၸတုတ်ႉထၸၢၼ်ႇ ပဵၼ်သေႃးတႃႇပၼ်ႇ ထူၺ်ႈၸႂ် ထူၺ်ႈလွႆး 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 ထူၺ်ႈၸႂ်ၵမ်းၸိူဝ်းထူၺ်ႈဢႃႈ မီးဝၢင်းပႆႇ ယႃႇပေထူၺ်ႈၼင်ႈဝႆႉၼႆ ယဵၼ်ယဵၼ်ၼႆႉ ယဵၼ် ၼၼ်ႉၼႃႇ။ ၼၼ်ႉပဵၼ်ၽြႃးသမႃႇပၢတ်ႈ ၽြႃးထိုင်ၵႂႃႇတီႈထူၺ်ႈၸႂ်ၼႆႉ ဢမ်ႇတၢႆၼၼ်ႉၼႃႇ ဢမ်ႇထူၺ်ႈၸႂ် ဢဝ်ၼိပ်ႉပၢၼ်ႇၼၼ်ႉ ၸႂ်ၼၼ်ႉထူၺ်ႈၼင်ႈ ဢဝ်ၸႂ်ၼၼ်ႉလၢၼ်ႇဢွၵ်ႇၵႂႃႇႁေ ပူၼ်ႉဢဝ်လေႃးၵႃႉဢွၵ်ႇၵႂႃႇ ၵႂႃႇယူႇၵႂႃႇၼၼ်ႉတီႈ မိူၼ်ႁိုဝ်ၼႆ ၸဝ်ႈဢၼႃႇၵၸိၼ်ႇ ၸၢၼ်းၶုၼ်ႁေႃၶမ်း မိၼိၼ်ႇတႃႉ ထၢမ်ၵၼ် ၼိရေႃးထ ၽြႃးသမ်ႇမပၢတ်ႈၼႆႉ ပဵၼ်ႁိုဝ်ၶႃႈၸဝ်ႈၼႆ ထၢမ်ၸဝ်ႈရႁၢၼ်းတႃႇ ဢၼႃႇၵၸိၼ်ႇ။ ၸဝ်ႈဢၼႃႇၵၸိၼ်ႇဝႃႈ မိူၼ်လုၵ်ႈဢွၼ်ႇလႅင် မီးၼႂ်းတွင်ႉၼႆ လုၵ်ႈဢွၼ်ႇလႅင် မီးၼႂ်းတွင်ႉၼႆ ၸွင်ႇၽႂ်ႁူႉၼႆ မၼ်းထူၺ်ႈၸႂ် ထူၺ်ႈၸႂ် ပေႃးထူၺ်ႈၸႂ် မၼ်းတေတၢႆယဝ်ႉ၊ ပေႃးထူၺ်ႈၸႂ် မၼ်းဢမ်ႇႁဵတ်းထူၺ်ႈ။ တီႈၼႆႈ တေလႆႈဝူၼ်ႉတူၺ်းလီလီၼႆၼႃႇ ၼၼ်ႉၼႃႇ။ ၽြႃးသမ်ႇမပၢတ်ႈ ပုၵ်ႉၵူဝ်ႇၼႃႇ မိူဝ်ႈၶဝ် ၽြႃးသမ်ႇမပၢတ်ႈ သေႃးတႃႇပၼ်ႇၵေႃႈ ၶဝ်ႈလႆႈ။ ပေႃးဝႃႈ သင်ႇၶႃႇရုပ္ပၵ်ႉၶၼ်ႇ ယၢင်ႇၵိူတ်ႇၶိုၼ်ႈမႃးယဝ်ႉ ပိၵ်ႉပႅတ်ႈသဵင်တင်းမူတ်းတင်းပဵတ်းႁေၼႆႉ ႁၢင်ႈတင်းမူတ်းတင်းပဵတ်း ဢၢႆတင်းမူတ်းတင်းပဵတ်း ဢရသႃႇတင်းမူတ်းတင်းပဵတ်းႁေ ယဵၼ်ယူႇ။ ဢဝ်ၸႂ်ဝႆႉၵႃႈတီႈမၢၵ်ႇႁူဝ်ၸႂ်ၸဝ်ႈၵဝ်ႇ ၼင်ႈႁဵတ်းတူၺ်းတီႈမၢၵ်ႇႁူဝ်ၸႂ်ၸဝ်ႈၵဝ်ႇ တီႈၸႂ်ႁူႉၼၼ်ႉၼႃႇ။ ဢဝ်ၸႂ်တူၺ်းတီႈၸႂ်ႁူႉၼၼ်ႉ ဢဝ်ၺၢၼ်ႇပိင်ႇၺႃႇတူၺ်းတီႈၸႂ်ႁူႉၼၼ်ႉၼႃႇ။ ဢဝ်သင်ႇၶႃႇရုပ်ႈလၵ်ႉၶၼႃႇ တူၺ်းယူႇၵႃႈၼၼ်ႉ ပေႃးတူၺ်းယူႇၵႃႈၼၼ်ႉ မၼ်းပဵၼ်သင်ႇၶႃႇရုပ်ႈလၵ်ႉၶၼႃႇမႃး ၵမ်းၼႆႉ မၼ်းၽႃႈၵႂႃႇပဵၼ်ဢၼ်လူႉၼေႃႈမႃးၼႆႉ ၶဝ်ႈၽူႈ ၶဝ်ႈသေႃးတႃႇပတိၽူႇၵႂႃႇ ၵႂႃႇပဵၼ်ၸႂ်သေႃးတႃႇပတိၽူႇ ဢဝ်ယဵၼ်ယိင်ႈၼႆႉ ၶီၵေႃႈမီး သဵင်ၼူၵ်ႉ သဵင်ၼူ သဵင်မူ သဵင်မႃ သဵင်ၵႆႇၵေႃႈမီး ဢဝ်ယဵၼ်ၼႆႉၵေႃႈ ထူၺ်ႈၸႂ်ဢဝ်ၼႆႉၵေႃႈ မၼ်းထူၺ်ႈၸႂ်ၼႆႉၵေႃႈ မၼ်းၼင်ႈဢဝ်ယဵၼ်ယူႇၵႃႈၼၼ်ႉၼႆႉ ၸွင်ႇႁဵတ်းၼၼ် မီးသင်ဢဝ် ၼႂ်းၼေႃႈ ၼႂ်းမိူဝ်ႈၵႃႈ မိူဝ်ႈၵူၼ်းၼိပ်ႉပၢၼ်ႇ ၵတ်းယဵၼ်မႃး ပဵၼ်ၼၼ်ၼႃႇ မၼ်းမီးတၢင်းၽီတၢင်းၶူမ်သင် ၼေႃႈ။ ပေႃးလၢတ်ႈၼႄၵူၼ်းၽူႈၶီႈသင်ၶဝ်ၼႆႉ ၵေႃႈၶႂ်ႈလႆႈၵေႃႈ ၼိပ်ႉပၢၼ်ႇၼႆႉၵေႃႈ ၵူဝ်ၼႆၼႃႇ။ တႄႉႁဝ်းမႃးယူႇၼႆႉ မီးၵူၼ်းၵေႃႉၼိုင်ႈ ႁဝ်းၺႃးမႃး ၵူၼ်းၵေႃႉၼိုင်ႈ ၵေႃႉၼိုင်ႈဝႃႈ မၼ်းဝႃႈ ၼိပ်ႉပၢၼ်ႇၼႆႉ မၼ်းလီႁႃႉၼႆ။ ၵေႃႉၶဝ်မႃး ၼိပ်ႉပၢၼ်ႇၼႆႉ ၵဝ်ၼႆႉ မၼ်းမီးပႃၵတ်းၼိူဝ်ႉၵႆႇၵေႃႈ ဢမ်ႇၵႂႃႇ ၵဝ်တႄႉၼႆၼႃႇ။ မၼ်းဝႃႈ ၼိူဝ်ႉပႃၵတ်းၼိူဝ်ႉၵႆႇၼႃႇၼႃႇ။ၼိူဝ်ႉၵႆႇပႃၵတ်းၵႂႃႇ ပိူၼ်ႈဝႃႈ မီးပႃၵတ်းၼိူဝ်ႉၵႆႇ ဢီႈသင်ၵေႃႈဝႃႈမီးဝႃႈ ဢီႈသင်ၵေႃႈဝႃႈမီး ၵဝ်ဢမ်ႇၵႂႃႇ ၵဝ်လူဝ်ႇလႆႈၵိၼ်ပႃၵတ်းၼိူဝ်ႉၵႆႇဝႆႉၵေႃႈ ပေႃးႁႂ်ႈပဵၼ်ၵူၼ်းႁဵတ်းၼႆ ၵူႈၸၢတ်ႈၵူႈၸၢတ်ႈၼႆႉ လီ ပေႃးမီးၵူၼ်းၵူႈၸၢတ်ႈ မၼ်းပဵၼ်ၵူႈၸၢတ်ႈၼႃႇၼႃႇ။ သတ်ႉတဝႃႇၼႆႉ မၼ်းမိူၼ်ၸိူင်ႉႁိုဝ် မိူၼ်ၼင်ႇ ၵၢင်ၶမ်ႈၵၢင်ၶိုၼ်းမႃး လိူၼ်လမ်ၶမ်ႈၶိုၼ်းမႃးၼႆ ၵရတႃႇၵၢမ်ႇမၢင် ပေႃးဢမ်ႇမေႃတၢႆမႃးၼႆ မိူၼ်ၼင်ႇ တြႃးမိူင်း ဢိတ်ႉသလၢမ်ႇမိူင်းၶဝ် ၵူၼ်းဢၼ်မီးယူႇၼႂ်းဢိၼ်ႇတူဝ်ႇၼီးသႃးၶဝ်ၼၼ်ႉ တၢႆၵႂႃႇ 70,000-80,000ၼၼ်ႉ တၢႆၼႂ်းၵရတႃႇၵၢမ်ႇလၢႆလၢႆၼၼ်ႉ ၼမ်ၼမ်လဝ်ႈလႄႈမႃး ဢမ်ႇတၼ်းႁူႉသင် ဢမ်ႇတၼ်းဢဝ်ၼႄပႄႇသင် ၼၼ်ႉၵရတႃႇၵၢမ်ႇၼႆႉ။ ဢၼ်တၢႆဢဝ်မီးၵၢမ်ႇၼႆႉ မီးၵမ်ႇမၼိမိတ်ႈ ၵၢမ်ႇၼိမိတ်ႈ ၵမ်ႇမၼိမိတ်ႈ ၵတိၼိမိတ်ႈ မိူဝ်ႈတေတၢႆၼႆႉ မီးပေႃႇမႃးၼႂ်းတႃႁဝ်းၼႆႉ မီးသၢမ်မဵဝ်းၼႃႇ။ ၵၢမ်ႇၼိမိတ်ႈ ၵၢမ်ႇၼိမိတ်ႈၼႆႉ ပဵၼ်သင်ဢႃႈ ပဵၼ်ၸေႇတၼႃႇၸႂ် ၸႂ်ၶႂ်ႈလႆႈၼၼ်ႉ ၸႂ်ၶႂ်ႈလႆႈၼႆႉ ၶိုၼ်းႁၼ်ၸႂ် ဢၼ်ၼၼ်ႉၵိူတ်ႇၶိုၼ်ႈမႃးၼႆႉၼႃႇ ၸႂ်ၸေႇတၼႃႇ ၶႂ်ႈလႆႈၼၼ်ႉၼႆႉ ဢၼ်ႁဝ်းၶႂ်ႈလႆႈသင်ႁဵမ်ႇဝႃႈၼႃႇ ဢၼ်ႁဝ်းၶႂ်ႈလႆႈသင် ဢၼ်ႁဝ်းၸင်းသင် ဢၼ်ႁဝ်းၸင်းဢၼ်လႂ်လႂ်သင် ဢၼ်ၵိူတ်ႇၶိုၼ်ႈမႃး ၸႂ်ၸဝ်ႈသႃႇ ဢၼ်ႁဝ်းၶႂ်ႈလႆႈသင် ၵိူတ်ႇၶိုၼ်ႈမႃး ၸႂ်လေႃးၽၼႃႇ ၼႂ်းလေႃးၽ လေႃးၽ တေႃးသ မေႃးႁ တႃႇ သၢမ်ၸႂ်တူဝ်လႄႈ ၵိူတ်ႇၶိုၼ်ႈမႃး ၸိူဝ်းၼၼ်ႉပဵၼ်ၸေႇတၼႃႇ ၵၢမ်ႇၼိမိတ်ႈၵၼ်ၼၼ်ႉၼႃႇ ၸေႇတၼႃႇၼိမိတ်ႈ ၵၢမ်ႇၼိမိတ်ႈ ၼႆႉ။ ပေႃးၵႃႇမၼီႇၵၼ် ပေႃႇမႃးၼႆႉ ပေႃးဝႃႈ ၵႃႇမၼီႇမီးၵေႃႈဝႃႈ ပေႃးဝႃႈ မၼ်းယၢမ်ႈႁဵတ်းမေႃပႃၼႆၵေႃႈ ႁၼ်ၼႅင်ႈ ႁၼ်ၸဵပ်း ႁၼ်သႄႇ လူဝ်ႇၵိူတ်ႇမႃးၼႂ်းတႃၼႆႉ ၸပ်းၵႂႃႇ မိူၼ်ယိင်ႈႁဝ်းၼင်ႈၵမ်ႇမထၢၼ်းၼၼ်ႉၼႃႇ မိူၼ် ပေႃးမိူၼ်ၼၼ် တူၺ်းလူမ်းၶဝ်ႈလူမ်းဢွၵ်ႇ ၵမ်းၼႆႉ ႁၢႆၵႂႃႇလႄႈၼႆႉ ၶိုၼ်းႁၢႆၵႂႃႇ မိူၼ်ၵူၼ်းၼွၼ်းၽၼ်ၽႅပ်ႉၼႆႉ ႁၢႆလၢႆၵႂႃႇ လိပ်းတူဝ်ၵႂႃႇ ၵမ်းၼႆႉ ၶိုၼ်းႁူႉမႃးၼႆႉ ၶိုၼ်းမီးၵေႃႉဢၼ်တၢႆၵေႃႈ ႁူႉၼႃႇ။ ပေႃးပဵၼ်ၼၼ်ၼႆ ၵတိၼိမိတ်ႈၼႆႉၼၼ်ႉ ၵတိၼိမိတ်ႈ သင်ဝႃႈ မၼ်းႁၼ်ၼႅင်ႈ ႁၼ်ၸဵပ်း ႁၼ်သႄႇ ႁၼ်ၽႃႉ ႁၼ်မိတ်ႈ ႁၼ်ၵွင်ႈ ႁၼ်လဵၵ်း ႁၼ်ဢွၵ်ႇၵႃႈလၢပ်ႈ ႁၼ်ၽႃႉ ထိုဝ်ၼိူဝ်ႉထိုဝ်ၼင် ၸႂ်ႉၵႂႃႇလႄႈၼႆ ႁၼ်ၵွၵ်းလဝ်ႈၵွၵ်းယႃႈ ၸႂ်ႉၵႂႃႇၼၼ်ႉ တီႈၵိူတ်ႇၶိုၼ်ႈမႃးၼႆႉ ႁၼ်မႃးၼႂ်းတႃ ႁၼ်ၶိုၼ်ႈမႃး ထိူၼ်ႇပႃႇမႆႉလူင်ၼႆသင် ႁၼ်မႃး ၽူႈမႃႈလႄႈ ၽူႈဝူဝ်း ၽူႈၵႂၢႆး ၽူႈၼူၵ်ႉ ၽူႈၼူ ၵူႈသမ်ႇၵူႈပိူင်ၼႆႉ တီႈၵႃႈတႄႉၼၼ်ႉ ၵိူတ်ႇၶိုၼ်ႈမႃးၸႃႉ။ ပေႃးၵိူတ်ႇၶိုၼ်ႈမႃး ၸႂ်ၼႆႉ ၶၢတ်ႇဢွၵ်ႇၵႂႃႇမိူဝ်ႈၼၼ်ႉၼႆႉ။ ၼၼ်ႉၼႃႇ မီးဢဝ်ၼိမိတ်ႈႁေတၢႆၼႃႇ။ ပေႃးဝႃႈ ဢၼ်ၼႆႉ သၢမ်မဵဝ်းၼႆႉ မႃးႁေတၢႆမႃးၼႆႉ ပဵၼ်ပရတႃႇၵၢမ်ႇ မိူၼ်ၼင်ႇၼႆႉ မိူၼ်ၼင်ႇ ဢၼ်ၼၼ်ႉၼႆႉ ၵၢင်ၶိုၼ်းလပ်းတႃ ၽၢတ်ႇလူင်းၵႂႃႇၼႆႉၼႃႇ ယိူင်း ၶႂ်ႈၺႃး ၶဝ်ၺႃးၼႃႇ ၺႃးၵွင်ၶီႈၵႂၢႆးၼႆႉၵေႃႈ ပပ်ႉၼႆႉၵေႃႈ မီးၵွင်ၶီႈၵႂၢႆးလႄႈၼႃႇ ၺႃးမႃးတၢႆၵေႃႈ ပပ်ႉၼႆႉ မီးၼႂ်းပုမ်မၢင်ႁေ မိူၼ်ၼၼ်ႉ ၼႂ်းၵႃႈတႃႇၵၢမ်ႇ ဢၼ်ၼႆႉ လီၵူဝ်ႁႂ်ႈပိူၼ်ႈမူတ်းမူတ်းၼႆႉ ၽြႃးၸဝ်ႈဝႃႈ သတ်ႉတဝႃႇၼႆႉ တၢႆယူႇၼၼ်ႉၼႆႉ တြႃးတူဝ်ၼႆႉ တြႃးဢတ်ႉတၼႆႉၼႃႇ ပေႃးမေႃဝၢင်းဢတ်ႉတၼႆႉ မၼ်းတေလႆႈပဵၼ်ၼႆႉၼႆႉ ပေႃးပဵၼ်မႃးလႃႇၸႃႇၼႆႉၼႆႉၼႃႇ ပဵၼ်မႃးၼႆႉ ပဵၼ်မႃးၼႆႉ ပဵၼ်မႃးလႃႇၸႃႇၼႆႉ ဢၼ်ၸႂ်ႈလႄႈဝႃႈ မၼ်းပဵၼ်မႃး ဢၼ်ၸႂ်ႈဢၢၼ်ႇလႆႈၼႆႉၼႃႇ ပေႃးဢၢၼ်ႇလႆႈဢၼ်ၼႆႉၼႆႉ ပေႃးဢဝ်ပဵၼ်ဢတ်ႉတလူင်တြႃးတူဝ်ၼႆႉ ႁဵတ်ႇတုၵ်ႉၶလူင်တြႃးတူဝ်ၼႆႉ ဢတ်ႉတလူင်တြႃးတူဝ်ၼႆႉ ပေႃးဢဝ်ပဵၼ်မႃးၼႆၵေႃႈ မၼ်းၼႆႉၶိုၼ်းၵႂႃႇလႆႈၼႆႉ တီႈၵူၺ်း ပေႃးဢဝ်ပႅတ်ႈမၼ်းလႄႈ ဢဝ်ၽႂ်ဢဝ်ပႅတ်ႈမၼ်းလႃႇၼႆ ဢဝ်ဢၼတ်ႉတ ဢၼတ်ႉတၼႆႉ ပဵၼ်ယႃႈသမႃႇထိထိၼႆႉၼႃႇ ဢဝ်ပႅတ်ႈမၼ်း ပေႃးဢဝ်ပႅတ်ႈမၼ်းၼႆ ပေႃးဢဝ်ပႅတ်ႈမၼ်းၼႆၵေႃႈ ၼႆႉ ဢဝ်ပႅတ်ႈမၼ်းၼႆၵေႃႈ ၼႆႉ ၵေႃႈလႆႈဢၼ်ၼႆႉမႃးၸႃးဝႆႉ ၵေႃႈလႆႈၵိုတ်းၵႅၼ်ႇမၼ်းၵေႃႈ မၼ်းမီးၵေႃႉယဝ်ႉၼႆႉၼႃႇ ပဵၼ်မၼ်းၵေႃႈ မီးၵေႃႉ ၼႆႉ မႃးၸႅတ်ႈၼႆၵေႃႈၼႆ မႃးၸႅတ်ႈၼႆ တီႈယူႇမၼ်းၼႆႉ သမ်ႉမႃးၸွႆႈထႅမ်ၵၼ်ၼၼ်ႉၼႆႉ ၵေႃႈလႆႈၵိုတ်းမၼ်းၵေႃႈ ၼမ်ႉၼွင်ဢၢႆႈႁူဝ်ၵေႃႈ မႃးႁၢင်ႈႁႅင်ႈ ပေႃးႁၢင်ႈႁႅင်ႈၵေႃႈ ႁူဝ်ႁႅင်ႈၵေႃႈ ႁၢင်ႈမၼ်းယၢဝ်းမူတ်းၼႃႇ။ ဝၼ်းၸဝ်ႉၸဝ်ႉ ႁႅင်ႈႁႃလၢႆၵူၺ်း မၼ်းမႃးႁႅင်ႈႁႃလၢႆၵူၺ်း ၵိုတ်းတြႃးသွင်တူဝ်ၼႆႉၵူၺ်းၼႆႉ ၸႂ်ႈၼႃႇ ႁူၺ်ႇၼႆႉ ၼႆႉဝႃႈ ၶႂ်ႈလႆႈႁႃႉ ႁႃႉ ၶႂ်ႈ ၶႂ်ႈလႆႈ ၼိပ်ႉပၢၼ်ႇၼႆႉ ပေႃးလႃႈ လႆႈၵူၼ်းငိူဝ်ႈၼႆႉ ဢမ်ႇၶႂ်ႈလႆႈၼႃႇ။ ၼိပ်ႉပၢၼ်ႇၼႆႉဝႃႈ ၶဝ်ပၼ်ဝႃႈ ႁႃႈလၢႆးၵႂႃႇ ပိူၼ်ႈၽွင်ၼမ်ႉၽွင်သၢႆးၼႆႉ မိူဝ်ႈ ႁႃႈလၢႆးၵႂႃႇ မိူဝ်ႈၵွၼ်းၾႆးၼႆႉ ပေႃးမိူၼ်ၼၼ် ၸဝ်ႈသိတ်ႉထႃႉၵုမႃႇရ ၶုၼ်ၸၢႆးၸဝ်ႈၼႆႉ မေႃႈၶမ်းလူင်သီႇလုၵ်ႈ ၼိုင်ႈလုၵ်ႈၼႆႉ မီးၵႂႃႇၸူး ပိုၼ်ႉၵၢင်ႇၵလႃးယိုဝ်းၼႆႉ ထိုၵ်းတေ ၵႂၢင်ႈဢၼ်ၼၼ်ႉၼႆႉ ၼၼ်ႉလိၵ်ႈလူင်းဢၼ်ၵႃႈၼၼ်ႉၼႆႉ ၵူၼ်းလူင်ၸမ်ႇပူႇရီႇ ပၢႆၸၢဝ်းၼႆႉ ၵူၼ်းၼိုင်ႈၵေႃႉ 10 ၸႂ်ႉ 10 ၸႂ်ႉ ၶုၼ်တေပၢႆႈလူင်းၵႂႃႇၵေႃႈ ဢမ်ႇၸႂ်ႈလႆႈ မေႃႈၶမ်းမၼ်းၸဝ်ႈၼႃႇ။ ပေႃးၸဝ်ႈၵႂႃႇတေႃးထႃႉၵေႃႈ ႁႃလၢႆ ၵၢမ်ႇၵုသူဝ်ႇၸဝ်ႈၽၢၼ်ႇပၼ်ဝႆႉၼၼ်ႉ မေႃႈၶမ်းလူင်ၼၼ်ႉ ပေႃးဝႃႈ မၼ်းဢမ်ႇပျေႃႇဢမ်ႇမူၼ်ႈ မၼ်းလႆႈၸိုဝ်ႈၸိမ်ႇသၢၼ်းၶျႃႇၼႆႉ ၼၢင်းယႃႇသေႃးတရႃႇ ႁၢင်ႈလီထၢၼ်ႇလႆႈလႄႈ ၼၢင်းယႃႇသေႃးတရႃႇၼႆႉ ၼၢင်းငၢမ်းၶွင်မိူင်းထႆး ၸိူဝ်းၼႆႉ ၸၢင်ႈပွင်ႇသင်ဢႆႈ။ ၸဝ်ႈမႄႈလူင် ၸဝ်ႈမႄႈၽႅၼ်ႇလိၼ် ႁဝ်းႁၢင်ႈလီၼႃႇၼႆႉ ၸၢင်ႈပွင်ႇသင်ဢႆႈၼႃႇ။ ပွင်ႇၼၢင်းယႃႇသေႃးတရႃႇၼႆႉၼႆႉ ၸဵပ်းသွၵ်ႇၵၼ် လႆႈၸႂ်ၾႆး ဢဝ်ငဝ်းၼိူဝ်ႉငဝ်းၼင်မၼ်းၼႆႉ ၶိုဝ်းလႅင်းဝႆႉၼႆၼႃႇ ၼၢင်းယႃႇသေႃးတရႃႇ။ ပေႃးၸႂ်ႁဝ်းႁၼ်ၼႆဝႃႈ ၼၢင်းမီးၽိူဝ်ႇတီႈဝႃႈလူးၵွၼ်ႇၼႃႇ ပေႃးသြႃႇလေႃးၵၶဝ်ၼႆႉၼႃႇ လူဝ်ႇၽႅတ်ႈမႁၢၼ်မတ်ႉမိုဝ်းပႅတ်ႈၼႃႇၼႆႉ။ ပေႃးဝႃႈၼိပ်ႉပၢၼ်ႇၼႆႉ မၼ်းမီးတႄႉ ၶၢမ်ႇၵႂႃႇတုၵ်ႉၶ လုၵ်ႉၶုၼ်ႁေႃၶမ်းလူင် ယူႇၸၢမ်ႇမၢၼ်ႈၸိုင်မိူင်းမႃး မီးဢထၢၵ်ႈတေႃႇထိုင် 29 ၼႆႉ ပျေႃႇပျေႃႇမူၼ်ႈမူၼ်ႈ ဝႆႉ 29 ႁဝ်းထိုင်မႃးလႄႈ လုၵ်ႈၸၢႆးၵိူတ်ႇဝႆႉၼၼ်ႉ လႆႈၸုပ်ႇၸႅမ်ႈၼုမ်ႇၵၢင်ႁႂ်ႈ ပၢႆႈဢွၵ်ႇၵႂႃႇ ႁႂ်ႈၵႂႃႇႁႃတြႃးဢၼ်ၼၼ်ႉၼႃႇ တြႃးဢၼ်တၢႆၼၼ်ႉၼႃႇ တြႃးဢၼ်တၢႆၼၼ်ႉၼႃႇ တြႃးဢၼ်တၢႆၼႆႉ တြႃးလူၺ်ႈလႆႈ ၶႃႈ ၼၼ်ႉၼႆႉပဵၼ်ႁဵတ်ႇဢမ်ႇတၢႆ ဢၼတ်ႉတ ၼၼ်ႉပဵၼ်ၽွၼ်းဢမ်ႇတၢႆ ပဵၼ်ၽွၼ်းဢၼတ်ႉတ ပဵၼ်ၼိရေႃးထၼိပ်ႉပၢၼ်ႇ ၼိရေႃးထၼႆႉ တီႈဢတ်ႉတလမ်းမွတ်ႇယဝ်ႉၼႆၶႃႈဝႃႈ တီႈဢတ်ႉတလမ်းမွတ်ႇ ၼႆႉပဵၼ်ဢၼတ်ႉတ ၼႆႉတီႈဢတ်ႉတလမ်းမွတ်ႇ တြႃးသွင်တူဝ်ၵႂႃႇႁႃၼႆႉ ဢဝ်တြႃးတူဝ်ၼႆႉႁႃ ႁႃၼႆႉ ႁႃၵႃႈတီႈၼႆႈ ႁႃပႅတ်ႈၼႆႉ ဢဝ်ပႅတ်ႈၼႆႉ တီႈပေႃးပႅတ်ႈၼႆႉ တီႈမႃးၵိုတ်းတြႃးသွင်တူဝ်ၼႆႉ ၶပ်ႉၶၢမ်ႇယၢမ်းၸဝ်ႉ ၵမ်းၼႆႉ ၶိုၼ်ႈမႃးၼႆႉ သႃႇပႃႇတိ သၢင်ႈၼိပ်ႉပၢၼ်ႇ ၶၢမ်ႇၸၢမ်ႇၸႃႉၼႆႉ တြႃးတူဝ်ၼႆႉ သမ်ႉမီးဢႃႈ မၼ်းၵိုတ်းတြႃးတူဝ်ၼႆႉဝႆႉၼႆႉ ႁဵတ်းၵႂႃႇမီးဢႃႈၼႆႉ ၵိုတ်းၽူၼ်လၢႆလၢႆဝႆႉ ဢရထၽူၼ်ၼႃႇ မီးၽူၼ်လၢႆလၢႆဝႆႉ ႁဵတ်းမီးဢႃႈ ၵိုတ်းၽူၼ်လၢႆလၢႆဝႆႉ ၸႂ်သဵၼ်ႈၼႆႉၼႆႉ မီးၸႂ်သဵၼ်ႈလဵဝ်ဝႆႉၼႆႉ ၸႂ်ၼႂ်းလေႃးၵၼႆႉ မီး ၸႂ်ၼႂ်းလေႃးၵီႇၼႆႉ မီး 80 ပၢႆသဵၼ်ႈ ၸႂ်ႁဝ်းမီးယူႇၼႂ်းပုထုၸၼ်ႇတင်းမူတ်း။ ၵမ်းၼႆႉ ၸႂ်ဢရႁၼ်းတႃႇၼႆႉ မီးၵႃႈၼႆႉ ၸႂ်ဢရႁၼ်းတႃႇၼႆႉ ၸႂ်သေႃးတႃႇပၼ်ႇသဵၼ်ႈၼိုင်ႈ သၵတႃႇၵၢၼ်ႇသဵၼ်ႈၼိုင်ႈ ၸႂ်ဢၼႃႇၵၢၼ်ႇသဵၼ်ႈၼိုင်ႈ ၸႂ်ရထသဵၼ်ႈၼိုင်ႈ မီးၸႂ်ၽူဝ်ႇသီႇၽူဝ်ႇၼႆႉၼႃႇ ၸႂ်ၽူဝ်ႇသီႇၽူဝ်ႇၼႆႉ ၸႂ်သေႃးတႃႇပၼ်ႇ ၸဵတ်းၸၢတ်ႈ တီႈထိုင်သုတ်းတၢႆ၊ သၵတႃႇၵၢၼ်ႇ သၢမ်ၸၢတ်ႈ တီႈၼမ်သုတ်းတၢႆ၊ ဢၼႃႇၵၢၼ်ႇ တႃႇၸၢတ်ႈၼႆႉၸၢတ်ႈလဵဝ်၊ ဢရထမၵ်ႉ ၸၢတ်ႈၼၼ်ႉတၢႆ။ ၼႆႉ ၸႂ်သဵၼ်ႈၼႆႉ ထၢင်ႇၸႂ်လႆႈၼႆႉ ၸဵမ်တၢႆလႄႈ ၸႂ်သဵၼ်ႈၼႆႉ ဢွၵ်ႇၵႂႃႇၵႂႃႇယူႇၵူၺ်း ၼႂ်းလေႃးၵုတ်ႉတရႃႇၼၼ်ႉၼႆႉ။ ၶႂ်ႈလႆႈဢႃႈ။ ႁႃႉ ၶႂ်ႈလႆႈ တႄႉတေၵူဝ်ၼႃႇ ယင်းဢမ်ႇမီး။ ၵေႃႈလႆႈၶႃႈ ဢေႃႈ ၶႂ်ႈၸူးဝႆႈၸူးၶဝ်ၸွမ်းၶႃႈ။ ၶႂ်ႈထွမ်ႇယင်းထႅင်ႈ။ ထၢမ်ႁႃႉလူး ထွမ်ႇယဝ်ႉၵေႃႈထၢမ်ဢႃႈ ၶႃႈၼႆႉ။ ၶႃႈၶႂ်ႈထၢမ်ၼႃႈ ၶႃႈထၢမ်ဝႃႈ တီႈဝႃႈ ၽူဝ်ၶႃႈၼႆႉ တၢႆၵႂႃႇလႆႈပီၼိုင်ႈ တီႈဝႃႈ ၽၼ်ႁႃ တီႈၽၼ်ႁႃၵူၼ်းတၢႆလၢႆလၢႆၼႆႉ လၵ်းၵႂႃႇၵေႃႈ ၽၼ်ႁႃၵူၼ်းတၢႆ တီႈၼၼ်ႈ ၵွင်ႈၼႆႉၼႃႇ ၵွင်ႈလဵဝ်ၼႃႇ။ ဢုပၵၢၼ်ႇၸွႆႈ။ ၽၼ်ႁႃတီႈၼႆႈ ၸႃႉပဵၼ်ပူႇပဵၼ်လုင်းႁႂ်ႈၵၼ် တီႈၼႆႈၼႃႇ။ ႁႃႉ ထၢမ် မၼ်းၸဝ်ႈဝႃႈ ၶႃႈၶႂ်ႈထၢမ်ၼႆႉ ထၢမ် ၽူဝ်ၶႃႈၼႆႉ တၢႆၵႂႃႇလၢႆပီဢႃႈ သမ်ႉၽၼ်ႁၼ်ယူႇတိၵ်းတိၵ်းၼႆၶႃႈဝႃႈ။ ဢုပႃႇတၼ ပိတ်ႉၸယႃႇၼႃႇ ဢုပႃႇတၼ ဢၼ်ၼၼ်ႉပဵၼ်ဢုပႃႇတၼ။ ၽြႃးၸဝ်ႈႁေႃးဝႆႉ ဢုပႃႇတၼ ပိတ်ႉၸယႃႇ ၼၼ်ႉၼႃႇ။ ဝေႇၼႃႇ ဝေႇၼႃႇ ပိတ်ႉၸ တၼ်ႇႁႃႇ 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 ပိတ်ႉၸ ဢုပႃႇတၼံ ဢုပႃႇတၼ ပိတ်ႉၸ ဢၽႃႇဝေႃး ၼႆႉ ၶဝ်ၵေႃႈပဵၼ်ဢုပႃႇတၼ်ႇ ႁဝ်းပဵၼ်ဢုပႃႇတၼ်ႇၼႃႇ ဢုပႃႇတၼ်ႇ ၸႂ်ၸပ်းပႅၼ်း ဝေႇတၼႃႇၼႆႉၵေႃႈ ပိူဝ်ႈၸႂ် ဝေႇတၼႃႇ ပိတ်ႉၸယႃႇ ၵေႃႈပိူဝ်ႈဝေႇတၼႃႇ ၸႂ်ၼႃႇ ႁပ်ႉတုမ်ႉပွႆႇဝႃႈ ပေႃႈၵဝ်ဢေႇ မႄႈၵဝ်ဢေႇ ၸႂ်ၸိူင်ႉၼၼ်ၼႆႉ ၸပ်းၸွႆးယူႇသေသေၼႃႇ ဝေႇတၼႃႇ ၸပ်းၸွႆးသေသေၼႃႇ ဢုပႃႇတၼၼႆႉ ၵိူတ်ႇၶိုၼ်ႈမႃး ဢုပႃႇတၼ်ႇ တၼ်ႇႁႃႇၼႆႉ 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 မီးႁႃႉ လေႃးၽ မႃႇၼ တိတ်ႉထိ တြႃးသၢမ်တူဝ် မီးဝႆႉၼႆႉၼႃႇ။ ပေႃးၶႂ်ႈမၼ်းႁၢႆမၼ်းၼႆ ၸင်ႇတေလႆႈဢဝ်ပဵၼ်ဢတ်ႉတၵေႃႈ ၼၼ်ႉၼႃႇ မၼ်းမႃးၸွမ်းဢတ်ႉတၼႃႇ။ ပေႃးတြႃးသၢမ်ၼႆႉ လေႃးၽ မႃႇၼ တိတ်ႉထိ တိတ်ႉထိၼႆႉ ပဵၼ်တူဝ်ဢတ်ႉတၼၼ်ႉၼႃႇ ပဵၼ်တူဝ်ၵဝ်ၼၼ်ႉ။ ပေႃးၵဝ်ဢမ်ႇမီးၼႆၵေႃႈ ဢၼ်ၼၼ်ႉ ႁၼ်ဢူၺ်းႁၼ်မႄႈၵေႃႈ ဢမ်ႇမီးၵေႃႈ ၸၢမ်းလႆႈလႄႈ ၸၢမ်းလႆႈႁႂ်ႈလႆႈလႄႈ ၼၼ်ႉၽၼ်ၼၼ်ႉၼႃႇ ပဵၼ်ဢုပႃႇတၼ်ႇၼႃႇ။ ၽၼ်ၼႆႉၼႆႉ ၼိုင်ႈၼေႃႈ ႁႂ်ႈႁူႉပွင်ႇၸႂ်ၼႃႇ ၸႂ်ၼႃႇ ၽၼ်ဢူႈၽၼ်ဢၼ်မႄႈ ၼိုင်ႈ ပဵၼ်ဢုပႃႇတၼ်ႇ။ သွင် ဢမႄႈႁဝ်းၼၼ်ႉ မၼ်းလႆႈၵႂႃႇပဵၼ်ၽီ ပႅတ်ႉတိယ ဝိၼိပႃႇတိၵ ဢသုရိၵေႇ ၽီတူၵ်းၶူင်တူၵ်းႁၢႆ ဢမ်ႇမီးဝၢၼ်ႈမီးမိူင်း ယူႇတုၵ်ႉၶၵၼ်လုၵ်ႈလဵၵ်ႉ ဢမ်ႇမီးႁၢင်ႈမီးႁူဝ် သမ်ႉၶုၵ်းၸႂ်လႆႈဝႃႈ လုၵ်ႈၵဝ် ၵဝ်ၼႆႉ မိုဝ်းမွၵ်ႇ မိုဝ်းလၢၼ်ႇ မိုဝ်းတူၺ်းပၼ်မၼ်း ႁႂ်ႈမၼ်းႁဵတ်းတၢင်းလီ ၵေႃႈ မိုဝ်းၵူႈသူႇပၼ်ၵဝ်ၼႆႉ ၼႆႉဢၼ်ၼိုင်ႈ ၽၼ်ဢူႈ ၽၼ်ဢူႈၽၼ်မႄႈၼႃႇ။ ပေႃးၽၼ်ဢူႈၽၼ်မႄႈၼႆႉ သွင်ဢၼ်ၼႆႉ ပေႃးဝႃႈမၼ်းၸႂ်ႈဢုပၸႃႇယဝ်ႉ ပေႃးၽၼ်ဢူႈၽၼ်မႄႈၼႆႉ တေလႆႈႁဵတ်းလုၵ်ႈမႃးႁႅၼ်း ၶဝ်ႈသွမ်းၽၵ်းသွမ်း ႁဵတ်းၼၼ်ၵေႃႈ ႁႃၸႃႇၵ ၵူၼ်းထဝ်ႈၵူၼ်းၵႄႇ သၵ်ႉၵိမိၽႃႉၶဝ်လႄႈ မိူဝ်းလူႇမိူဝ်းတၢင်း ၸဝ်ႈသၢင်ႇၸဝ်ႈၸၢင်းၶဝ် ဢီႈသင်ၼႆႉ ဢထိပတိလူင် သေတီႈသေတီႈၼႆႉ ႁႅၼ်းၶဝ်ႈပၵ်းထၢင်ႇ မႄႈႁဝ်းပေႃႈႁဝ်းၵေႃႈ ၶၢပ်ႈၽၼ်ၽၼ်မႃးၼၼ်ႉၼႆၸိုင် ၵုသူဝ်ႇၸူးတြႃးၼႆႉ ပေႃႈၵေႃႈမႄႈၵေႃႈ မီးၵေႃႈလႄႈ ႁႂ်ႈၶဝ်ထၢင်ႇၸူးတူဝ် ထိုင်ပေႃႈႁဝ်းမႄႈႁဝ်းၶႃႈ ႁႂ်ႈပူၼ်ႉတၢင်းတုၵ်ႉၶယၢပ်ႇၽိုတ်ႇၵၼ် မီးသွင်မဵဝ်း ၽၼ်ဢူႈၽၼ်မႄႈၼႆႉၼႃႇ ၽၼ်တင်းမူတ်း မီးသွင်မဵဝ်းၼႆႉ သၢမ်မဵဝ်းၼႆႉၵေႃႈ မၼ်းတေပဵၼ် ဢတိတ်ႉၼမိတ်ႈ ၸမ်ႇပွင်ႇႁဝ်းတၢင်းၼႃႈၼႆႉ ၽၼ်ၼႆႉၼႃႇ။ သီႇမဵဝ်းၼႆႉ ႁႂ်ႈမႃးပဵၼ်ၽီ ပဵၼ်ၽီဢၼ်ယူႇသဝ်းတီႈၼႂ်းမိူင်းၵူၼ်းၼႆႉ ၶဝ်မႃးၽၢမ်းၼႃႇ မွၵ်ႇၽၼ် ပၼ်ၽၼ်ႁဝ်းၼႆႉ မီးၽၼ်သီႇမဵဝ်းၼႃႇ ၵူၼ်းၽၼ်ၼႆႉ။ ၼိုင်ႈ ဢုပႃႇတၢၼ်ႇ ဢုပႃႇတၢၼ်ႇၼႆႉၵေႃႈ ပဵၼ်ထီႉၼိုင်ႈမၼ်းၼႃႇၼႃႇ။ မီးယၢင်ႇယၢင်ႇ ၸဝ်ႈၶဝ်ႈၸႂ်။ ၶဝ်ႈၸႂ်ယဝ်ႉၶႃႈ။ ဢၼ်ၼႆႉၶႃႈ ၶႂ်ႈယွၼ်းထၢမ်ၵၼ် တီႈ ပိူၼ်ႈၶုၵ်းၸႂ်လႆႈႁဵတ်းၼၼ်ၼႆႉ ပေႃးၽၼ်ဢူႈၽၼ်မႄႈ ယႃႇပေယူႇလၢႆ။ ဢေႃႈ လုၵ်ႈႁႅင်းၶဝ်သွမ်း ၽၵ်းသွမ်းဢေႃႈ ၵႂႃႇမိူဝ်းလူ ဝၼ်းၼၼ်ႉ ၶဝ်ၵေႃႈလႆႈပဵၼ်ၽီ ၶဝ်ႁူႉ ႁဝ်းလႆႈႁပ်ႉႁူႉၼႃႇ။ ၶဝ်ပဵၼ်ဢူႈပဵၼ်မႄႈႁဝ်းၼႆႉ ႁဝ်းမီးၵုင်ႇမီးမုၼ်ၵေႃႈ ၶဝ်ၸိုဝ်ႈ ၵေႃႈလုၵ်ႈၵဝ်မီးၵႃႈၼၼ်ႉလႄႈ ၶဝ်ၼႆႉ ၶဝ်ပဵၼ်ၽီၸိူဝ်းၼႆႉ ၶဝ်ႁူႉၶိုၼ်းတၢင်းလင်ဢႃႈၼႃႇ။ ပေႃးတၶူဝ်း ၵုသူဝ်ႇၵၢမ်ႇပႃႇရမီႇၶဝ် ၸင်ႇသမ်ႉပဵၼ်ၵူၼ်းလႆႈၼႃႇ။ ၶဝ်လႆႈယူႇႁူမ်ႈၵူၼ်း ၶဝ်ဢမ်ႇမီးဝၢၼ်ႈ ၶဝ်ဢမ်ႇမီးမိူင်းဢႃႈ။ ယူႇၸွမ်းၵွင်းၵၢင်ႇၵၢင်ႁၢဝ် ၸွမ်းႁိမ်းဝၢၼ်ႈႁိမ်းၼႃး ႁိမ်းႁိူၼ်းႁိမ်းယေး ၸွမ်းပႃႇမႆႉပႃႇတွၵ်ႇ လုၵ်ႉလဝ်ႈႁူၺ်ႈႁွင်ႈ ၼႂ်းမိူင်းထႆးၶဝ်ဝႃႈ ယထႃႇဝရိဝႁႃ ပုရႃႇ ပုရိၼုသႃႇၶရံ ဢေႇဝဝ ဢိတေႃးတိၼမ်ႇ ပေတႃႇၼမ်ႇ မၼ်းၼၼ်ႉ ၼၼ်ႉပဵၼ်ၵႂၢမ်းဢၼ်သမ်ၶၼ်းမၼ်းၼႃႇ။ ပေႃးၵႂႃႇလွင်းသွမ်း ၵႂႃႇလူႇသွမ်းၼႆႉ ယင်းဝႃႈ ႁႃဝႃႈ ယထႃႇဝရိဝႁႃ ပုရႃႇ ပုရိၼုသႃႇၶရံ ဢေႇဝ တိၼမ်ႇ ဢိတေႃးတိၼမ်ႇ ၼၼ်ႉဝႃႈၼၼ်ႉ။ ပေႃးဝႃႈၼၼ်ၼႆ မႃးပွင်ႇဝႃႈႁိုဝ်ၼၼ်ႉ ၼၼ်ႉဝႃႈ ဢူႈၵဝ် မႄႈၵဝ် ပူႇၵဝ် ၼၢႆးၵဝ် တၢႆၵႂႃႇပဵၼ်ၽီပဵၼ်တီႈ မီးၼိပႃႇတိၵ မီးယူႇၸွမ်းလုၵ်ႈလဝ်ႈႁူၺ်ႈ ၸွမ်းႁူၺ်ႈ ၸွမ်းႁွင်ႈ ၸွမ်းလဝ်ႈ ၸွမ်းလုၵ်ႈ ၸွမ်းမၢၵ်ႇႁိၼ်မၢၵ်ႇၽႃ လၢၼ်ႉၽႃ လၢၼ်ႉသဵင်ႈ တင်းလူင် ၸိူဝ်းၵူႈသူၺ်ႇၸူးတႄႉ ၶဝ်လၢင်ႉထိုင်တူဝ်ၸူးၼၼ်ႉၼႆႉ မၼ်းၵဵဝ်ႇၵပ်းလူၺ်ႈၵေႃႉဢဝ်ၶဝ်ႈသွမ်းၵႂႃႇပၼ်မုၼ်ၸဝ်ႈဝႃႈ။ ဝၼ်းမိူဝ်ႈၼႆႉ မုၼ်ၸဝ်ႈၼၼ်ႉ ၶဝ်ၵေႃႈ ႁဝ်းၶဝ်ႈသွမ်းၼႆႉ ၵူႈမုၼ်ၸဝ်ႈဝႃႈၼႃႇ။ မုၼ်ၸဝ်ႈၸၢင်ႈမီးသင် ပိူၼ်ႈမေႃၵိၼ်ပဵၼ်ၼမ် ၸူၵ်ႈပူၵ်းမၼ်းဝႆႉၼႆႉ ၶဝ် ၵေႃႉမႃးလူႇၼႆႉ ပိူၼ်ႈမေႃလူႇၼႆႉ မေႃဢွႆႇၶဝ်ႈမႃၵေႃႈ ပဵၼ်ၵုသူဝ်ႇလူး၊ ဢွႆႇၶဝ်ႈမႃပဵၼ်ၵုသူဝ်ႇ၊ ဢွႆႇၶဝ်ႈမႅဝ်းၵေႃႈ ပဵၼ်ၵုသူဝ်ႇ။ ပေႃးမေႃၼႃႇ ပေႃးမေႃၵေႃႈ ပဵၼ်ၵေႃႈ ၵုတ်ႉပုတ်ႉၵုတ်ႉပၵ်ႉၵႂႃႇလူးၵႃႈ။ မီးလွင်ႈယူႇလွင်ႈၸေႈ မီးလွင်ႈၼပ်ႉလွင်ႈထိုဝ်ၼႆႉ ဝႆႉတႅမ်ႇဝႆႉမဝ်ဝႆႉမၢင် ႁႂ်ႈပၼ်ၵေႃႈ ဢမ်ႇလႆႈၵေႃႈၼႃႇ ၼေႃႈ။ ဝႆႉၶွၼ်ႈမႅဝ်းၵေႃႈ ႁွႆႈမေႃဢွႆႇၼႃႇ။ ၵေႃႈမႃးဝႃႈ မေႃဢွႆႇ ပေႃးမေႃဢွႆႇၼႆႉ ပဵၼ်ၵုသူဝ်ႇၼႆႉၼႃႇ။ သဵင်ႈၵမ်း ၼႃႇ သဵင်ႈၵမ်း ထၢမ်မႃး ထၢမ်မႃး ထၢမ်။ ဢၼ်တီႈႁဝ်း ဢၼ်ႁဝ်းတၢင်ႇသွမ်းၽြႃးပဵၼ်ၸဝ်ႈၼႆႉ ၵူႈဝၼ်း ၵူႈဝၼ်းၼႆႉ ၵူႈၼႆႉၵေႃႈ မၼ်းၸႂ်ႉသဵင်ၵေႃႈ မၼ်းလီသင်ၼႆႉ။ ဢေႃႈ ဢတိတ်ႉတေမၼ်း လွင်ႈၵၢင်လႄႈၶႃႈၼႃႇ။ ဢၼ်လူႇၶဝ်ႈၼမ်ႉသွမ်းတၢၼ်းၽြႃးၼႆႉ ၵူႈဝၼ်း ၵူႈဝၼ်းၼၼ်ႉ မၼ်းပဵၼ်ဢတိတ်ႉပႄႇသင် မၼ်းပွင်ႇသင် မၼ်းတေပၼ်ဢၵျူဝ်းဢၵျွင်းသင်ၼႆၶႃႈဝႃႈ။ မၼ်းမီးယူႇၼႃႇ ၼႆႉ ဢၼ်ၼႆႉ တီႈလႂ်မီးဝႃႈႁိုဝ်ၼႆ ၶုၵ်းၸႂ်ၵုင်ႇၵုၼ်းမုၼ်ငဝ်းပုတ်ႉထ ပုတ်ႉထၼႆႉ ဢရႁတ်ႉတႃႇတိၼႆႉ မီးၵုင်ႇၵုၼ်းမုၼ်ငဝ်းၵဝ်ႈပိူင်မိူဝ်ႈ ဢရႁၢၼ်ႇၵုင်ႇပိူင်ၼိုင်ႈ သမ်ႇမႃႇသမ်ႇပုတ်ႉထၵုင်ႇပိူင်ၼိုင်ႈ ဝိၸႃႇၸရၼ ၵုင်ႇပိူင်ၼိုင်ႈ တီႈတႄႉတင်းမူတ်းတင်းပီႈတင်းၵုင်ႇၵဝ်ႈပိူင်ၼႆႉ မၼ်းမီးဝိၸႃႇၸရၼဝႆႉၼႃႇ။ ဝိၸႃႇၼႃႇ ပီႈသင်ဢႃႈ ပီႈတၢင်းႁူႉ သမႃႇထိတိမႃႇ ဢၼ်ၵႃႈ ၸရၼပဵၼ် ဝိၸႃႇမတိတ်ႉထိ ပဵၼ်သမႃႇထိတိ သမႃႇထိ တြႃးသွင်တူဝ်ဝႆႉၼႃႇ။ တြႃးဢမ်ႇၽၢၼ်ႇၸဝ်ႈလႆႈၼႆၼႃႇ ၵုင်ႇၸဝ်ႈၵဝ်ႈပိူင်ဝႃႈ မၼ်းမီးတြႃးသွင်တူဝ်လႆႈဝႆႉ ပေႃးဢမ်ႇမၢၼ်ႇ ပိၺ်ႇၺႃႇႁေ သမႃႇထိႁေ ၼႆႉမႃးႁူမ်ႈႁွမ်းယွမ်းၵၼ်။ ဢၼ်ပိၺ်ႇၺႃႇၵိုတ်းၼိမ်သၢင်ႈ ဢမ်ႇၽၢႆႇဢမ်ႇလၢႆႈ ပွၵ်ႈဝႃႈၼႆ ၼၼ်ႉပဵၼ်သမႃႇထိ။ ဢၼ်ႁူႉတင်းမူတ်းတင်းပဵၼ်ၼႆႉ ပဵၼ်ပိၺ်ႇၺႃႇ ၼၼ်ႉပဵၼ်ပုတ်ႉထ။ ဢၼ်ၼပ်ႉႁၼ်ထိုင်ၵုင်ႇၵုၼ်းမုၼ်ငဝ်းၵျေးၸူးၼႆႉ ယႂ်ႇၼမ်ၼႆႉၼႃႇ ထႃႇၼႃႉၼႆႉ ပႆႇမိူၼ်ၼင်ႇၸဝ်ႈၼင်ႈႁူႉၸဝ်ႈသပ်ႉပၼႃႇတၼ်းတႃႇၶႃႈ လူႇတၢၼ်းပၼ်ၸဝ်ႈၶႃႈဢေႃႈ ၼႆၼႆႉ မေႃၵႃႈၼႆႉၵေႃႈလႆႈဢႃႈ။ ၵူႈသူၼ်ၵေႃႈ ၶႂ်ႈလူႇတၢၼ်း ၽြႃးပဵၼ်ၸဝ်ႈ ႁူႉၵႄႈၵုင်ႇၵုၼ်းမုၼ်ငဝ်း ၵႃႈၼႆႉ ႁႂ်ႈလူႇတၢၼ်းၼႆႉ ဢၼ်ၽြႃးပဵၼ်ၸဝ်ႈ ႁူႉႁၼ်မႃး တြႃးလီတြႃးမႅၼ်ႈ ႁႂ်ႈၶႃႈၸဝ်ႈယွၼ်းၼႆႉ ၵႃႈမၢၼ်ႇပေႃးလူႇလႆႈ။ ၼႆႉၵေႃႈ ယွၼ်းဝႃႈ ႁႂ်ႈလႆႈပဵၼ်ၼၼ် ႁႂ်ႈလႆႈပဵၼ်ၼၢင်းႁၢင်ႈလီ ၶုၼ်ႁၢင်ႈလီ ၵေႃႈယွၼ်းဢဝ် တၢင်းၵိူတ်ႇၵႄႇၸဵပ်းတၢႆတီႈၼႆႈၵေႃႈ ဢၼ်ၼၼ်ႉၼႃႇ။ ႁဝ်းၶႂ်ႈႁဵတ်းယၢပ်ႇယၢပ်ႇ ႁႂ်ႈလႆႈၶႂ်ႈယွၼ်း မီးၽူႈမီးၼႆႉ မၼ်းငၢႆႈယူႇ လမ်ႇၸႂ်ႈၵႃႈၶဝ်ၽုၵ်ႇၼႆႉၼႃႇ။ ယႃႇပေၶႂ်ႈႁၵ်ႉ လုၵ်ႉတုၵ်ႉသုမ်းၶႂ်ႈသိုဝ်ႈလႆႈၼႆႉၼႃႇ။ ပၢၼ်သုၵ်ႉၼေႃႈ မၢင်လၢႆးႁဝ်းလိုမ်းတၢင်ႇႁႅင်း သွင်ႁူဝ် လိုမ်းတၢင်ႇသွင်တေႃႇဝႃႈ။ ပေႃးၵၢၼ်သုၵ်ႉမၢင်ၼႃႇ လိုမ်းတၢင်ႇသွမ်းၼႆႁႃႉဝႃႈ။ လိုမ်းဢမ်ႇလႆႈသင်ၼၼ်ႉ လိုမ်းဢမ်ႇလႆႈသင် ဢမ်ႇတၢင်ႇၵေႃႈလႆႈယူႇ တၢင်ႇၵေႃႈလီယူႇၼႃႇ ၼၼ်ႉတႄႉ။ မၼ်းမႃးမိူဝ်ႈၼိုင်ႈ ၽြႃးပဵၼ်ၸဝ်ႈမီးဝႆႉ ၵေႃႈဝႃႈလူႇဝႆႉၼႃႇ။ ဢေႃႈ ဝႃႈၸႂ်ဢၼ်ၼႆႉ ဢမ်ႇမီးႁႄ ပဵၼ်ထုင်းယူႇထုင်းၸၢင်ႇ ပူႇႁဵတ်းမႃး ယႃႇႁႂ်ႈမႆႈယဝ်ႉ ၽြႃးပဵၼ်ၸဝ်ႈၼႆႉ ၶဝ်သမ်ႉ ၽြႃးပဵၼ်ၸဝ်ႈ ႁပ်ႉသုမ်းသီၵမ်ႇၽႃႇၼႆႉၵေႃႈ ၼႆႉ တီႈသႃႇၵေႃႈႁဵတ်းၼႆ ဢေႃႈ ၵုင်ႇၵျေးၸူး တီႈၵုင်ႇၵဝ်ႈပႃး ၵုင်ႇၸဝ်ႈၵဝ်ႈပိူင်ၼၼ်ႉၵေႃႈ ၶုၵ်းၸႂ်လႆႈ ႁူႉၼႃႇ ဢၼ်ၽၢၼ်ႇၸႂ်လႆႈမႃး တြႃးလီတြႃးမႅၼ်ႈၼႃႇ ဝိၸႃႇၸရၼၼႆႉ ပိၺ်ႇၺႃႇ သမႃႇထိ တြႃးသွင်တူဝ် ၵဵဝ်ႇၽွမ်ႉၸွမ်းၵၼ်မႃး ၽႃႇယၢၼ်ၵၼ် ပဵၼ်ၶွၼ်ၶၢႆႉၶွၼ်ၽႃၼၼ်ႉ မိူၼ်ၵၼ်ၼၼ်ႉၼႃႇ။ သမႃႇထိ သမႃႇထိၼႆႉၼၼ်ႉ သမႃႇထိတင်ႈမၼ်ႈ ပိၺ်ႇၺႃႇၼႃႇ ပိၺ်ႇၺႃႇသင်တင်ႈမၼ်ႈၼႃႇ ပိၺ်ႇၺႃႇတၢင်းႁူႉတင်ႈမၼ်ႈ ဢမ်ႇၶၢႆႉၽြႃးပဵၼ်ၸဝ်ႈၼႆႉ ဢမ်ႇၽႃႇလၢႆလူင် မၼ်ႈၵိုမ်းလူႉဢမ်ႇလႅဝ် တၢင်းႁူႉၸဝ်ႈၼၼ်ႉၼႆႉ ႁဝ်းယိူင်းဢၢၼ်းၼႆႁေ ႁဝ်းလူႇၼႆၼႆႉ ၵုင်ႇၸဝ်ႈၵဝ်ႈပိူင်ၼႆႉ ယဵပ်ႉၸူးယႂ်ႇလူႇၼႆၼႆႉ ဢေႃႈ ၼႆႉ ႁၼ်ထိုင်ၼႆလူႇၼႆႉ မၼ်းၸူဝ်ႈဝႃႈလူႇဝႃႈ ၵႂၢမ်းဝႃႈ ႁႂ်ႈပဵၼ်ၼၼ် ႁႂ်ႈပဵၼ်ၼႆ မႃးၵိၼ်ၼႆ မႃးၼၼ်ႉၼၼ်ႉ လူႇဝႃႈ ယႃႇယူႇ ယႃႇပေသေ ဢဝ်ၸႂ် ဢၼ်ႁဝ်းယိူင်းထိုင်ၼႆ လူႇၵေႃႈ မၼ်းယဝ်ႉယဝ်ႉၼႃႇ မေႃၵႃႈၼႆႉ မၼ်းယၢပ်ႇယၢပ်ႇၼႆ ၼႆႉပဵၼ်ၵုသူဝ်ႇ။ ပေႃးမႃးပူႇႁဵတ်းမႃး ယႃႇႁဵတ်းဝႆႉၼႂ်းထုင်းၸၢမ်ႇႁဝ်း မႄႈႁဝ်းၶဝ် ဢၼ်ႁဝ်းႁဵတ်းၼႃးၶဝ် ဢၼ်ႁဝ်းႁဵတ်းၼႆၵေႃႈ ယဝ်ႉတီႈထုင်းၸၢမ်ႇၼႆႉ ပဵၼ်ၶွင်လေႃးၵႃႉ ဢမ်ႇၸႂ်ႈၶွင်တြႃး ၽြႃးၸဝ်ႈ ၽြႃးပဵၼ်ၸဝ်ႈၼႆႉ မၼ်းႁေႃးလႆႈ သတ်ႉထႃႇၼႆႉ မၼ်းမီးယူႇ ၵုလသတ်ႉထႃႇ ၽယသတ်ႉထႃႇ တေႇသသတ်ႉထႃႇ ထမ်ႇမသတ်ႉထႃႇ မီးသီႇသတ်ႉထႃႇ။ လွင်ႈယုမ်ႇယမ်ၼႆႉ တႃႇတေလႆႈပဵၼ် ၸေႈမၵ်ႉၸေႈၽူဝ်ႇ ပဵၼ်လွင်ႈမၵ်ႉလွင်ႈၽူဝ်ႇ ပဵၼ်ပုတ်ႉထၽႃႇသႃႇၼႆႉ မၼ်းၵၢင်ၸႂ်ဢဝ်ၼႃႇ။ ပုတ်ႉထၽႃႇသႃႇ ပဵၼ်လွင်ႈၸဝ်ႈမၵ်ႉၸဝ်ႈၽူဝ်ႇၶဝ်ၼႃႇ ပဵၼ်လွင်ႈဢရိယႃႇ။ ပေႃးပဵၼ်ဢရိယႃႇၵေႃႈယဝ်ႉ ပုတ်ႉထၵၢၼ် ပုတ်ႉထၽႃႇသႃႇယဝ်ႉ ပေႃးပဵၼ်ဢရိယႃႇၵၢၼ် ပုတ်ႉထၽႃႇသႃႇပႆႇယဝ်ႉ။ လွင်ႈမၵ်ႉလွင်ႈၽူဝ်ႇ လွင်ႈဢရိယႃႇၶဝ်ၸဝ်ႈၼၼ်ႉၼႆႉ ၸင်ႇႁွင်ႉပုတ်ႉထၽႃႇသႃႇ။ ၼႆႉ ပုတ်ႉထၽႃႇသႃႇၼႆႉ ႁၼ်ထိုင်တြႃးၽြႃးပဵၼ်ၸဝ်ႈ ဢေႃႈ ဢၼတ်ႉတမႃႇၶိတေႇတေႇတေႇၼေႃႈ ၸဝ်ႈၽြႃးပဵၼ်ၸဝ်ႈၶႃႈ လူႇႁေ မွၵ်ႇၼမ်ႉၾႆးတဵၼ်းႁေ ဝႆႈသႃၼႆႉ ႁၼ်ထိုင်ၼႆၼႆႉ ၸင်ႇပဵၼ်သင်ၼႆႉ ပဵၼ်ထမ်ႇမသတ်ႉထႃႇၼႆႉၼႃႇ။ ထမ်ႇမသတ်ႉထႃႇ ဢၼ်ႁဝ်းလူႇလႆႈၼႃႇ ၼႂ်းပုတ်ႉထသႃႇသၼႃႇၼႆႉၼႃႇ ၼႆႉလႆႈဢဝ် သမ်ႇမႃႇသင်ႇၶႃႇရုပဵၵ်ႉၶႃႇၺၢၼ်ႇၼႆႉ ႁၼ်ထိုင်ၼႆႉၼႃႇ ပေႃးမႃးႁၼ်ထိုင်လႆႈ မၼ်းၵေႃႈ လူႇဝႃႈႁိုဝ်ၼၼ်ႉၼႃႇ လူႇလႃႈယဝ်ႉၼႃႇ။ ၼႆႉ သင်ႇၶႃႇရုပဵၵ်ႉၶႃႇၺၢၼ်ႇ ဢၼ်ႁၼ်ထိုင်လႆႈ ၸႂ်ယဵၼ် ဢူဝ်ႈ ၸႂ်တႄႉ တြႃးၽြႃးၸႂ်လႆႈၼေႃႈ ဢၼိၸ်ႉၸၼႃႇ ပဵၼ်တႄႉႁွႆးၼေႃႈ ဢေႃႈ ဢမ်ႇပၢင်ႇၶပ်ႉလႆႈၼေႃႈ ဢၼိၸ်ႉၸသၽေႃးၼေႃႈ တုၵ်ႉၶၼႆႉ ဢမ်ႇပၢင်ႇၶပ်ႉလႆႈၼေႃႈ ၼႆႉ ၵေႃႈယဝ်ႉ တီႈဢမ်ႇပၢင်ႇၶပ်ႉလႆႈၼႆႉ ၼႆႉၼႃႇ ၵေႃႈႁၼ်လႆႈၵေႃႈ ပေႃးႁၼ်ၼႆၵေႃႈ ဢေႃႈ ၽြႃးၸႂ်ႁူႉၵၼ်ၼႃႇငႃႈၼႆႉ တူႇတႃႇၼႆႉ ႁႂ်ႈပဵၼ်ထမ်ႇမသတ်ႉထႃႇ ၵုလသတ်ႉထႃႇၼႆႉ မႄႈၶဝ်ဢၼ်ႁဵတ်း ပေႃႈၶဝ်ႁဵတ်း ၼၢႆးၶဝ်ႁဵတ်း ပေႃးႁဵတ်းဢမ်ႇယဝ်ႉ သြႃႇသမႃးၶဝ် ၸဝ်ႈသြႃႇလူင်ၶဝ် ၸဝ်ႈဢွၼ်ၵၼ်ႁဵတ်းမႃး ၸဵမ်လႆႈၸဵမ်ၵွၼ်ႇ ပေႃးႁဵတ်းဢမ်ႇယဝ်ႉၼႆႉ ၵုၼသတ်ႉထႃႇ ဢၼ်ၼႆႉပဵၼ်ၵၢၼ်လေႃးၵႃႉၵေႃႈ ၵႂႃႇၶဝ်ႈၵၢၼ်လွင်ႈမႃး ဢရိယႃႇ ၵေႃႈဢရိယႃႇၵၼ် ၸႂ်ႈၵၢၼ်ပုတ်ႉထၽႃႇသႃႇ တႄႉတႄႉၼႃႇ ၵၢၼ်ၵူၼ်းၵူႈၶိူဝ်းၶိူဝ်း မီးၵူႈၶိူဝ်းၶိူဝ်းၼႃႇ လဵၵ်ႉၸမ်ၶဝ်ႈဢုၵ်ႉ ၸမ်ၶဝ်ႈမႄႈၼႆႉၵေႃႈ လီၶျေႃးၶဝ်ၵေႃႈ လဵင်ႉမူတ်းလူး။ ၶႄႇၶဝ်ၼႆႉ ၸၢင်ႈၽီဢူႈၽီမႄႈၼႆႉ ပေႃးပီမႂ်ႇမႃးၵေႃႈ ၸၢင်ႈႁႂ်ႈၵႆႇပဵၼ်တူဝ်ပဵၼ်တူဝ်လူး။ ပဵၼ်ၶႄႇလူး။ ၼၼ်ႉၼႃႇ ပဵၼ်ထုၵ်ႇၸၢမ်ႇဝႆႉၼႆႉၼႃႇ ပဵၼ်ထုၵ်ႇၸၢမ်ႇၼႆႉ ၵူႈသူႇၸူဝ်ႈၸၢတ်ႈၼႃႈပၢၼ်လူးၼႆႉ တေလႆႈမႃးၵႆႉၽူႈၼႆႉၵေႃႈ မၼ်းသူင်ႇမၼ်းလႆႈ ပၼ်ယဝ်ႉတူဝ်ႈ ပဵၼ်ယၢင်ႇႁိုဝ်ၼႆႉ မၼ်းၵႃႈၶၼ်ၼၼ်ႉ ႁဝ်းလႆႈမႃးပဵၼ်ၵူၼ်းၼႆႉ ၶိုၼ်းၶီႇၶိုၼ်းၵႃႈၶၼ်ၵူၼ်းၼၼ်ႉၵေႃႈဢိူဝ်ႈၼႃႇ ၵႃႈၶၼ်ၵူၼ်းၼႃႇ မိူၼ်ဢဝ်ၼွၼ်းႁူင်းႁႅမ်း ႁဝ်းၶီႇၶိုၼ်းၵႃႈၵူၼ်းႁူင်းႁႅမ်းၼၼ်ႉၵေႃႈဢိူဝ်ႈ။ ၵမ်းၼႆႉ ၽယႃးသထႃႇၵူဝ်ၼႆႉၼႃႇ ဢၼ်ၼၼ်ႉၼႃႇ ၶုၼ်ႁေႃၶမ်း ပိၺ်ႇၺႃႇမႃး ဢၼ်ပဵၼ်ၸဝ်ႈသႃႇ ဝႃႈ တၵႃႇၶဝ် တေလႆႈယူႇၸိူင်ႉၼႆၼႆႉ တၵႃႇတေလႆႈယူႇၵေႃႈလႆႈၵေႃႈလႆႈ မၵ်းၶၢၼ်းမႃး ဢၢႆႈၵူဝ်ၼႆႉၼႃႇ ၵူဝ်ႁႂ်ႈလူႇႁႂ်ႈတၢၼ်း ၵူဝ်ႁႂ်ႈဝႆႈ ၵူဝ်ႁႂ်ႈလူႇတၢၼ်းၼႆႉ ၼႆႉၽယႃးသထႃႇ ၼႆႉၵေႃႈပဵၼ်လၢႆၵွၼ်ႇၼႃႇ။ တေႇသသထႃႇၵေႃႈၼႆႉ ႁဝ်းပဵၼ် လီၶျေႃးၵေႃႈ ႁဝ်းၵေႃႈယူႇၸဵမ်ပုတ်ႉ ၸႂ်ပုတ်ႉထၽႃႇသႃႇ မႃးႁႂ်ႈယူႇၸဵမ်ဝၢၼ်ႈၼႆႉမိူဝ်ႈ တႄႉၶိုၼ်ႈၸွမ်း ႁဝ်းၵေႃႈလႆႈၵႂႃႇၶိုၼ်ႈၸွမ်း ၸွမ်းပိူၼ်ႈၼႆႉၼႃႇ ပေႃးဢမ်ႇၵႂႃႇၼႆ မိူၼ်ပိူၼ်ႈၼႃႇ တေႇသသထႃႇၼႆႉၼႃႇ ႁဝ်းၵေႃႈယူႇၸဵမ်ပိူၼ်ႈ ပုတ်ႉထၽႃႇသႃႇၵေႃႈ ပိူၼ်ႈၶိုၼ်ႈၸွမ်း ႁဝ်းၶိုၼ်ႈၸွမ်း ၸွမ်းပိူၼ်ႈ ပေႃးပိူၼ်ႈၶိုၼ်ႈၸွမ်း ႁဝ်းၵေႃႈၶိုၼ်ႈၸွမ်းၵေႃႈၼႆႉ ၵႂႃႇယူႇၵႆလႂ်ၵေႃႈ ပဵၼ်ဢၼ်ၼၼ်ႉ ၵႂႃႇယူႇၸွမ်းလီၶျေႃး ပဵၼ်လီၶျေႃး၊ ၵႂႃႇယူႇၸွမ်းႁိၼ်ႇတူႇ ပဵၼ်ႁိၼ်ႇတူႇ၊ ၸွမ်းမူႇသလဵမ်ႇ ပဵၼ်မူႇသလဵမ်ႇ၊ ၵႂႃႇယူႇၸွမ်းလႂ် ပဵၼ်ၼၼ်ၼႃႇ။ ဢၼ်ၼၼ်ႉပဵၼ်တေႇသသထႃႇ တီႈၼႆႈၼၼ်ႉၼႃႇ။ လီၶျေႃးၵေႃႈ မႃးယူႇၸွမ်းတႆးၼႆႉ ပေႃးမႃး ပေႃးၶိုၼ်ႈၸွမ်း မႃးယူႇၸွမ်းၸွမ်း ပေႃးၶိုၼ်ႈမႃးယူႇၸွမ်းလီၶျေႃးၶဝ် မၼ်းၵေႃႈၶိုၼ်ႈၸွမ်းၼႆၼႃႇ။ တေႇသသထႃႇ ဢၼ်ၼၼ်ႉၵေႃႈ မီးဢၵျူဝ်း သထႃႇသီႇပိူင်ၼႆႉ ၵုလ ၽယ တေႇသ ထမ်ႇမၼႆႉ ႁဝ်းလူဝ်ႇပွင်ႇၼႂ်းသီႇဢၼ်ၼႆႉၼႃႇ ႁဝ်းမႃးပဵၼ်ပုတ်ႉထၽႃႇသႃႇၼႆႉ သထႃႇထမ်ႇမတြႃးတူဝ်ၼႆႉ ပဵၼ်ၵွင် ပွင်ႇၸႂ်ဢၼတ်ႉတသၽေႃး တႃႇႁူႉၸႂ်ဢၼတ်ႉတသၽေႃးၼႆႉ ၺႃႇတပရိၺ်ႇ ၵိလၼပရိၺ်ႇ ပႃႇၼပရိၺ်ႇ မီးသၢမ်မဵဝ်းၼႆႉၼႃႇ။ ၺႃႇတပရိၺ်ႇၼႆႉ သွၼ် ထွမ်ႇ ထၢမ် ၺႃႇတပရိၺ်ႇၼႆႉ ႁူႉဝႃႈ ဢေႃႈ ၸိူဝ်းႁူႉတွႆႇပႃႇတီႇၼႆႉ ပဵၼ်ဢၼတ်ႉတတႄႉၼႆႉၼေႃႈ ၼႆႉ ၺႃႇၼၼႆႉ ၵိလၼပရိၺ်ႇၼႆႉ လပ်းတႃတႄႉၼႆႉၼႃႇ။ ဢူဝ်ႈ ၸိူဝ်းႁူႉတွႆႇပႃႇတီႇ ပဵၼ်ဢၼတ်ႉတတႄႉၼႆႉ မႂ်ႇမႂ်ႇၼႆႉ မၼ်းမီးၼမ်ႉမီးၸူဝ်ႈထႅင်ႈၼၼ်ႉၼႆႉ ပတ်းဝႆႉၵေႃႈဢမ်ႇၸႂ်ႈ ယၢဝ်းဝႆႉၵေႃႈဢမ်ႇၸႂ်ႈ မႂ်ႇမႂ်ႇၼႆႉ ပဵၼ်ပုတ်းပဵၼ်တႅင်ႇပဵၼ်တူႇမႂ်ႇၵေႃႈဢမ်ႇၸႂ်ႈ။ ပဵၼ်မိူၼ်ၼင်ႇၼမ်ႉမူင်လႆလူင်းမႃးၵေႃႈဢမ်ႇၸႂ်ႈ၊ ဢၼ်သဵင်ႈၵႂႃႇၵေႃႈ ပဵၼ်ၵွင် ပဵၼ်ၵွင်ၵေႃႈဢမ်ႇၸႂ်ႈ၊ ဢၼ်တီႈပဵၼ်မႃး ပဵၼ်ၵွင် ၵွင်ၵေႃႈဢမ်ႇၸႂ်ႈ။ ပဵၼ်ၸွမ်းၵေႃႈ ယူႇယဝ်ႉၼႃႇ ႁၢႆၵႂႃႇ ႁၢႆၵႂႃႇ။ ဢေႃႈ ဢၼတ်ႉတသၽေႃးၼႆႉ ၼႆႉ လပ်းတႃႁၼ်ၼႆႉၼႃႇ သႅင်ႁႃႇရုပၵ်ႉၶၺၢၼ်ႇၼႃႇ သႅင်ႁႃႇရုပၵ်ႉၶၺၢၼ်ႇ ၼႆႉ ၽၢၼ်ႇတီႈၼၼ်ႈ ပရိၺ်ႇၺႃႇၺၢၼ်ႇၼႆႉ ၼႆႉ ဢၼ်ၼႆႉ သွင်ဢၼ်ၼႆႉၼႆႉ ပဵၼ်ၼႂ်းပုတ်ႉထၽႃႇသႃႇ ဢၼ်ၼႆႉပဵၼ်ၵူၼ်းလီ ဢၼ်ၼႆႉ ပေႃးလႆႈ ဢၼ်ဢဝ်လပ်းတႃတီႈလႂ် ပဵၼ်လွင်ႈဢရိယႃႇ ဢၼ်ၼႆႉပဵၼ်ပုတ်ႉထၽႃႇသႃႇ လွင်ႈပုတ်ႉထၽႃႇသႃႇ ဢၼ်ၼၼ်ႉပဵၼ်ပုတ်ႉထမႃး မၼ်းပဵၼ်ပုတ်ႉထၽႃႇသႃႇ ၶႃႈ မၼ်းပဵၼ်လွင်ႈဢရိယႃႇ ပဵၼ်လွင်ႈဢရိယႃႇၵေႃႈၼႆႉ ဢၼ်ၼႆႉ ဢေႃႈ ဢၼတ်ႉတတႄႉၼႆႉ ပေႃးဢၼတ်ႉတတႄႉၼႆႉ တြႃးၼႂ်းတူဝ်ၼႆႉ တေၵိူတ်ႇၶိုၼ်ႈမႃးၼႃႇ။ ဢေႃးပႃႇၼေႇယိၵေႃႈၼႆႉ လိၼ်ၼမ်ႉၾႆးလူမ်းႁၢင်ႈ ၸဵပ်းၸႅၼ်ႇတူင်ႉတွၼ်ႈ ၼႂ်းသၢင်ႈသီႇသၢမ်သီႇပိူင်ၼႆႉ မိူၼ်ၼင်ႇ ၵႂႃႇၽႃႇၾႆးၾႃႉလူင်ၼႆႉ ၵႂႃႇၽႃႇၼမ်ႉၶႅင် ၼမ်ႉၶႅင်ဢႃႈ ၽႃႇၽိဝ်ၾႆးၼႆႉ ဢၼ်တွၼ်ႈႁၼ်တွၼ်ႈမီး ႁဵတ်းပွၵ်ႈလႄႈ ပေႃႇၶိုၼ်ႈမႃးၼႂ်းတူဝ်ႁဝ်းၼႆႉ ႁၢႆလၢႆလူင်းၵႂႃႇၼႆႉ။ ပေႃးမိူဝ်ႈၼႆႉ ဢတ်ႉတၼႆႉ တူၵ်းၵႂႃႇ ဢၼတ်ႉတၶိုၼ်ႈမႃးတႅၼ်းလႄႈ ဢၼတ်ႉတၶိုၼ်ႈမႃးတႅၼ်းလႄႈၼႆႉ ဢတ်ႉတတြႃးတူဝ်ၼႆႉ ႁၢႆလၢႆလူင်းၵႂႃႇ ဢၼတ်ႉတမႃးတႅၼ်းၼႆႉ တီႈယူႇမၼ်းၼႆႉ ပေႃးဢၼတ်ႉတတႅၼ်းၼႆႉ ယူႇၵႃႈၼႆႉ ပဵၼ်ဢရိယႃႇၼႆႉတႄႉၼႃႇ ပဵၼ်ဢရိယႃႇ မီးသၢမ်မဵဝ်းၼႆႉၼႃႇ။ ၼႆႉ ပဵၼ်သမႃႇသထႃႇၼႆႉၼႃႇ ပဵၼ်သၢမ်မဵဝ်းၼႆႉၼႃႇ။ ပေႃးဢမ်ႇလႆႈၼႆ မၼ်းလႆႈသမႃႇသထႃႇၼၼ်ႉၼႃႇ။ တြႃးၼႃႇ ပုတ်ႉထၽႃႇသႃႇၼႃႇ ပဵၼ်ၼႆ တြႃးပုတ်ႉထၽႃႇသႃႇၼႆႉ ၶႅမ်ႉၼႆ တြႃးပုတ်ႉထၽႃႇသႃႇၵေႃႈ ယင်းမီးသႅင်သႅင်ၼၼ်ႉၼႃႇ။ ႁဝ်းဢမ်ႇႁူႉၼႃႇ ၵူႈပွၵ်ႈ ပိူၼ်ႈႁဵတ်းႁဝ်းႁဵတ်းဢေႃႈ ၵဝ်ၵေႃႈယဵင်ႈမႃး မႃးယဵင်ႈၵေႃႈ မူတ်းၸႂ်ၸၢင်ႈမႃးၼႃႇ။ ၶႂ်ႈထၢမ်ဝႃႈ ဝေးလႃးႁဝ်းၵႂႃႇ ဢၼ် ယိၼ်းယွင်ႈႁူၵွၼ်ႇၼႆႉ ၵၢၼ်တြႃးၼႆႉ ၼႆႉမၼ်းၸဵပ်းၼႃႇ မၼ်းပဵၼ်ဝူတ်ႈထႅင်ႈၼႃႇ မၼ်းပဵၼ်ၸိူင်ႉႁိုဝ် ၵေႃႉမၼ်းၸဵပ်း မၼ်းၸဵပ်းထူၼ်ႈဢမ်ႇဝႆႉဢႃႈၼႃႇ။ မၼ်းပဵၼ်ၸိူင်ႉႁိုဝ် မၼ်းထိုင်တွင်ႈၸဵပ်းႁဵတ်းၼၼ်ၼၼ်ႉလႄႈၶႃႈၼေႃႈ။ ၶႃႈၵႂႃႇႁဵတ်းၵၢၼ်တြႃး မၼ်းၸင်ႇၸဵပ်းတႄႉၸဵပ်းဝႃႈ မၼ်းပဵၼ်ဝူတ်ႈဢၵျွင်းဝၼ်းလင် ၸိူင်ႉႁိုဝ်ၶႃႈၼႆ မၼ်းၸင်ႇၸဵပ်းၼမ်ႁဵတ်းၼၼ်ၼႆဝႃႈ။ ပဵၼ်တြႃးႁွင်ႉ။ မႂ်ႇမၼ်းၸဵပ်း မၼ်းမိူၼ်ၸိူင်ႉပိူၼ်ႈၼင်ႈႁိၼ် ၼင်ႈၾႆး ၼင်ႈဢီႈသင် မၼ်းၸဵပ်းၼႃႇၼႃႇ။ မႄႈဢွၵ်ႇသုတ်းလႄႈလႄႈ ယႃႇပေၵူဝ်လူး ယႃႇပေၵူဝ်လူး။ မိူဝ်ႈၼၢင်းၸႅဝ်းၶဝ် ႁႃလၢမ်းမိူဝ်ႈၵႆႈၵႆႈၼႆႉ မႃးလိမ်ႇပၼ်သႂ်ႇၼႆႉ မိူဝ်ႈၼႆႉ ပိူၼ်ႈဢဝ်လိမ်ႇသႂ်ႇၼႆႉ တေၶၢတ်ႇတၢႆၵၼ်ၼႆႉ ၵေႃႈပႆႇၸႂ်ႈ မၼ်းတၢႆလူးၼႆႉ မၼ်းတၢႆ မိူဝ်ႈၵမ်းပပ်ႉၼႆႉ ႁၢႆၵႂႃႇ ႁၢႆၵႂႃႇ ပဵၼ်သေႃးတႃႇပၼ်ႇၼႆႉ ဢတ်ႉတတူဝ်ၵႂႃႇယဝ်ႉ ၼၼ်ႉ ၼၼ်ႉမၼ်း ၸဵပ်း လၢႆၵေႃႉယဝ်ႉ ၶဝ်ဝႃႈႁႆႈ ၼမ်ႉတႃပေႃးတူၵ်း လၢႆၵေႃႉၼႃႇဝႃႈ ဢၼ်ၼၼ်ႉၸႃႉႁႂ်ႈပိူၼ်ႈ လႆႈၽႂ်းႁႂ်ႈပိူၼ်ႈ ဢၼ်ၼၼ်ႉ ၼင်ႇႁႂ်ႈၵျေႃႇယဵၼ်ယူႇၼႆႉ ၵိၼ်လီ ၵူၼ်းဢၼ်ၸဵပ်းၼႆႉ ၸႃႉႁႂ်ႈပိူၼ်ႈၵူႈၵေႃႉ ၽႂ်လႆႈၶၢမ်ႇၸဵပ်းလႄႈၼႆႉ မၼ်းလႆႈၵူႈၵေႃႉၼႃႇ ၽႂ်လႆႈယဝ်ႉ မႄႈၵေႃႈၸဵပ်းမူတ်း။ ၸဵပ်းၼၼ်ႉ မၼ်းပဵၼ်တြႃးသူင်ႇဝႆႉၼႃႇ။ မၼ်းပဵၼ်ဢၼ်ၼၼ်ႉၼႃႇ ဢေႇႁိပသ်ႉသိၵေႃး မႃးတူၺ်းႁဝ်းလႄႈၼႆႉ။ ၵွင်ၸဵပ်းမၼ်းၼႃႇ ၼၼ်ႉမႃး ႁူဝ်ၸႂ်ဝႃႈ မၼ်းတမ်ၶဝ်ႈပႆ သွင်သၢၵ်ႈသၢမ်သၢၵ်ႈၵေႃႈ ၵေႃႈၼႆလႄႈ ႁတ်း ယႃႇပေၵူဝ်။ ၽိုတ်ႇတႄႉ ငွၵ်ႈဢႃႈ။ ယႃႇပေၵူဝ်။ ပေႃးမိူဝ်ႈၼႆႉပဵၼ်မႃးၼႃႇ ပေႃးၼင်ႈၼႆ မၢၵ်ႇၵၢဝ်ႇၼႆႉ ဢဝ်လူတ်ႉႁဵဝ်ႇၵႂႃႇတၢင်းၼႆႉ ဢွၵ်ႇပိုၼ်ႉၶၼ်ၼႆႉ လႆႈဝႃႈၼၼ်ၼႃႇ။ ဢေႃႈ။ ဢွၵ်ႇၼႅပ်ႇၼၼ်ၼႃႇ။ ဢေႃႈ။ ဢဝ်ၼႅပ်ႇ ၸဵပ်းၼႃႇ။ ပေႃးၼင်ႈလႆႈၵိုင်ႇၸူဝ်ႈမွင်းၵႂႃႇယဝ်ႉ မႆႈပဵၼ်ၼႃႇ ၼႆႉတူဝ်ပိတ်ႉၽဵင်ႇဢႃႈ တႄႉလႆႈၵေႃႈလႆႈ ဢၼ်ၼႆႉ ယိပ်းၼႆႉၵေႃႈဢမ်ႇလႆႈ ၵၼ်ၵႂႃႇၵၼ်ၶိုၼ်းၼႆႉ ၶိုၼ်းၼႆႉ မၼ်းတၢႆၵေႃႈယဝ်ႉ ၵေႃႈဝႃႈ ၵေႃႈမႃးႁႃတြႃးယဝ်ႉ တၢႆၼႆႉ ၵေႃႈတၢႆၼႆႉ ၶႅၼ်းၼႆႉ ၵေႃႈတၢႆပႆလၢႆလၢႆ လွၵ်းလွၵ်း တၢႆမိူဝ်ႈၵေႃႈ ၼင်ႈၵမ်ႇမထၢၼ်းၼႆႉ မၼ်းၼင်ႈၼႆႉ မႃးပဵၼ်သၢၼ်ၵၼ်ၼႆႉ ငမ်းၼင်ႈၼႆႉ ၼင်ႈပဵၼ်ၼႆႉၵေႃႈ ဢမ်ႇလုၵ်ႉၵၼ်ၼႆႉ ၼင်ႈ 6 မူင်း 7 မူင်းၵေႃႈ 8 မူင်းမႃးၼႆႉ ၺႃးတြႃးၵမ်းလဵဝ်လႄႈၼႃႇ။ မိူဝ်ႈၼႆႉ ၾႆးၾႃႉလႄႈ မႃးသတ်းသတ်းၼႆႉ လိုၼ်းမႆႈဢဝ်ၼႃႇတူဝ်။ တီႈမၼ်းၶိုၼ်ႈမႃး ၶိုၼ်ႈမႃး မၼ်းၶႅင်ၸိူင်ႉပဵၼ်ပုၼ်ႇယဝ်ႉ လိူဝ်ၵႃႈႁူဝ် တိတ်းတူင်ႉလႆႈ မီးၵႃႈႁူဝ်။ မၼ်းဝႃႈ ၶႃၼင်ႈၼႆႉ မၢင်မဵဝ်း မၢင်ပွၵ်ႈၼႆႉ မၼ်းၶႅင်တင်းတူဝ်ၼႆႉ ၵိုတ်းၵႃႈႁူဝ်ဝႆႉ ဢမ်ႇတူင်ႉလႆႈ ၸိူင်ႉၼႆ ၶႅင်မိူၼ်ပိူၼ်ႈဢဝ်ပုၼ်ႇသီႇမႅၼ်ႉသႂ်ႇဝႆႉ မၼ်းပဵၼ်သင်ၼႆၶႃႈဝႃႈ။ ပဵၼ်တြႃးၼၼ်ႉ ဢိပၸ်ႉၸိၵေႃး မႃးတူၺ်းလႄႈၼႆႉ ပဵၼ်တြႃးၼၼ်ႉ ဢၼတ်ႉတႁွင်ႈတူၺ်းၼၼ်ႉၼႃႇ။ လႄႈၵေႃႈ မၼ်းၸင်ႇမၼ်းႁၢႆၶႃႈ ဢဝ်မႃးယူႇ ၸင်ႇမၼ်းႁၢႆ။ ပေႃးႁၢႆဢဝ်ၵေႃႈ မၢၵ်ႇၵေႃႈယဝ်ႉ မႄႈမၼ်းပႆႇၶဝ်ႈမၢၵ်ႇၼႃႇၼၼ်ႉၼႃႇ။ မၼ်းတိုၵ်ႉမီးယူႇၵႃႈတီႈလွင်ႈမၼ်းၸႂ်ၼႆႉ။ မၼ်းၵေႃႈမႃးၶမ်ယူႇတီႈၶေႃးၼႆႉ မၼ်းၶမ်။ ပေႃးပိူၼ်ႈလၢတ်ႈၶဝ်ႈတြႃးၼႆႉ မၼ်းၵေႃႈမႃးၶမ်ယူႇတီႈၶေႃးၼႆႉ။ မၼ်းပဵၼ်ယူႇ မိူၼ်ၸိူင်ႉဝႃႈ ၵပ်းမိူၼ်ၸိူင်ႉပိူၼ်ႈဝိတ်ႉၶေႃးၼႆႉ ၶေႃးၼႆႉ မၼ်းတေပဵၼ်ၸိူင်ႉၼႆ။ ႁတ်းသူႇသူႇၼႆႉ မၼ်းတေမီးပၢင်ၵႃႈၵေႃႈ ႁင်းမၼ်းၼႃႇ၊ မီးပၢင်ၵႃႈၵေႃႈ ႁင်းမၼ်းၼႃႇ။ မၼ်း မေႃဝူၼ်ႉပဵၼ်ဢၼတ်ႉတၼႃႇ။ မၼ်းၼၼ်ႉဝႃႈ ၵဝ်ၼႆႉ ပဵၼ်ၸိူင်ႉၼႆ မၼ်းၶမ်ၶေႃးၵဝ်ႁဵတ်းၼႆ လဵၵ်ႉလဵၵ်ႉၼႃႇ၊ မၼ်းမီးၵဝ်ၼၼ်ႉၼႃႇ။ မၼ်းပဵၼ်ဢၼတ်ႉတသၽေႃး ၸွင်ႇဢုပ်ႉပိူင်ႇၽွင်းငမ်းမၼ်းလႆႈ၊ ၶေႃးမီး မၼ်းလႆႈ ၶေႃးမီး ၵဝ်မီး မီးသၽႃႇဝရုပ်ႈၼႄ ၸႂ်ႁူႉႁဵတ်းၼၼ်ၵေႃႈ ပေႃးၸႂ်ဝႆႉႁဵတ်းၼႆ ႁဝ်းဝႃႈ ဢတ်ႉတဢၼ်ပဵၼ်ၵဝ်ၼႆႉ မီးႁဝ်းၵေႃႈ ၵမ်းမၼ်းၵေႃႈ ယဵၼ်ၽရုပ်ႉၵႂႃႇ။ မၼ်းႁႂ်ႈပဵၼ်ၵဝ်တိၵ်းတိၵ်း မၼ်းတေႁိုဝ်ပူၼ်ႉ ၵျၢင်ႉတြႃးႁႂ်ႈဢဝ်ၵဝ်ဢွၵ်ႇၼႃႇ။ ၵေႃႈၼႆ မၼ်း မႃးၵေႃႈဢဝ်ပႅတ်ႈလႅဝ်ၵေႃႈ မႄႈပဵၼ်လႅဝ်ၼၼ်ႉၼႃႇ။ ႁဝ်းလူဝ်ႇဝႃႈ မၼ်းပႆႇဢဝ်ပႅတ်ႈမၼ်းလႆႈၼႃႇ ႁႂ်ႈႁၢႆႁၢႆၼႆႉ ပေႃးၵဝ်ႁၢႆၵေႃႈ မၼ်းတေႁၢႆၼၼ်ႉၼႃႇ ပေႃးၵဝ်ႁၢႆၵေႃႈ ၸၢတ်ႈတေမႃးၶိုၼ်းၵႂႃႇလႆႈၼၼ်ႉၼၼ်ႉၵွၼ်ႇၼႃႇ။ ၸၢတ်ႈလႂ်ၶိုၼ်းၵႂႃႇလႆႈၼၼ်ႉၵေႃႈ မၼ်းလႆႈမႃးႁႃ လႆႈမႃးၸဵပ်းၸႅၼ်ႇတူၵ်းၸွၼ်ႇၼႆႉ ၸၢတ်ႈၼၼ်ႉၵေႃႈ ယႃႇပေဢဝ်ၸဵပ်းပႅတ်ႈၼႆဝႃႈ ပေႃးဝႃႈ ယႃႇပေဢဝ်ၸဵပ်းပႅတ်ႈ ယႃႇပေဢဝ်ဢၼ်ၸဵပ်းဢၼ်တူင်ႉဢၼ်တွတ်ႇၼႆႉပႅတ်ႈ ႁႂ်ႈဢဝ်ႁဵတ်ႇမၼ်းပႅတ်ႈ ႁဵတ်ႇမၼ်းပဵၼ်သင် ပဵၼ်ၵဝ်ၼႃႇ ၵဝ်ၸဵပ်း ၵဝ်ၸဵပ်း ဢဝ်ၵဝ်ဢွၵ်ႇ မီးၸဵပ်း ၵိုတ်းၵႃႈၸဵပ်းဝႆႉၼႃႇ ၸဵပ်းပဵၼ်သၽႃႇဝထၢတ်ႈလူမ်းဝႆႉၼႃႇ မီးၵဝ် ဢေႃႈ ၼႆႉပဵၼ်သၽႃႇဝထၢတ်ႈလူမ်းၵူၺ်းၼႆႉ ၸႂ်ၵႂႃႇႁူႉသၽႃႇဝထၢတ်ႈလူမ်း ဢၼ်ၼႆႉပဵၼ်ရုပ်ႈ ဢၼ်ၼႆႉပဵၼ်ၼၢမ်ႇ ပေႃးမၼ်းႁူႉယဝ်ႉ မၼ်းၵေႃႈလူႉၵႂႃႇလႅဝ်ၵႂႃႇ မိူဝ်ႈမၼ်းပဵၼ်ယူႇၼၼ်ႉ ၸၢင်ႈဢုပ်ႉပိူင်ႇၽွင်းငမ်း บังคับဢမ်ႇလႆႈၼႃႇ။ ၸွင်ႇတႄႉၼႆႉ တူၺ်း ဢူဝ်ႈ บังคับဢမ်ႇလႆႈတႄႉႁေ ဢူဝ်ႈ ဢၼတ်ႉတပဵၼ်ဢၼ်ၼႆႉႁေၼႆႉ ယႃႇဝႃႈ ဝူၼ်ႉ ဢူဝ်ႈ မိူဝ်ႈလႂ်မၼ်းတေႁၢႆ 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 ၶႅၼ်းဝႃႈ ၶႅၼ်းၸဵပ်းဢႃႈ ၶႅၼ်းၶမ်ဢႃႈ။ မၼ်းၵေႃႈဢဝ်ၼူမ်းတီႈၶဝ်ဝူဝ်းၶႃႈၼႃႇၼႄႇ။ မၼ်းထၢင်ႇဝႃႈ ဢၼ်ၼႆႉပဵၼ်တီႈဢွၵ်ႇၼမ်ႉၼူမ်းၼႆႉ ႁုတ်ႉႁွတ်ႈတိၵ်းတိၵ်းဢႃႈ ႁၢႆလႄႈ ႁၢႆလႄႈၼႆႉ။ ၸဵပ်းၼၼ်ႉၼႆႉ မၼ်းပဵၼ်ၵၢၼ်မၼ်းၼႃႇၼႆႉ ပဵၼ်ၵၢၼ်မၼ်းၼႃႇ။ ၸဵပ်းဢၼ်ၼၼ်ႉၼႆႉၵေႃႈ မီးယူႇတီႈမႅဝ်းမၼ်းၵေႃႈ ၸဵပ်းယူႇၵႃႈတီႈမႅဝ်းၼၼ်ႉၼႃႇ ၵေႃႈမီးၵႃႈၵူမ်ႈ ၸဵပ်းၵႃႈတီႈၵႃႈၼၼ်ႉ မၼ်းပဵၼ်ဝႃႇယေႃးထၢတ်ႈလူမ်းၼႃႇ။ ၵႂႃႇပဵၼ်သင်ၵေႃႈယဝ်ႉ မၼ်းပႃးၵႂႃႇလႆႈ မီးၸဵပ်းမၼ်းၼၼ်ႉလဵဝ်ၼၼ်ႉၼႃႇ။ တီႈၸၢင်ႈမၼ်း မီးၸဵပ်းမၼ်းၼၼ်ႉလဵဝ်ၼၼ်ႉၼႃႇ။ ပေႃးၸၢင်ႈမၼ်းၸဵပ်း ၸဵပ်း ၸဵပ်း လဵဝ်ၸႂ်ၼႃႇၵေႃႈ မၼ်းၵေႃႈတၢႆၼၼ်ႉၼႃႇ။ တီႈဝူဝ်းတီႈၵႂၢႆးၼႆႉ ၸဵပ်း ၸဵပ်းဢၼ်လဵဝ်ၼၼ်ႉၼႃႇ။ ၸဵပ်း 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 လဵဝ်ၸႂ်ၼႃႇၵေႃႈ မၼ်းတီႈဝူဝ်းၵႂၢႆးၼႆႉၵေႃႈ တၢႆၵႂႃႇဢႃႈ။ မိူၼ်ၼင်ႇၶွၼ်ႉႁူဝ်တွႆႇၵေႃႈ ႁူဝ်တွႆႇ ၼႆႉၼႆႉ မိူၼ်ၼင်ႇမူၼႆႉ မၼ်းမီးယဵတ်ႈၶေႃးမၼ်း ၸဵပ်း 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 လဵဝ်ၸႂ်ၼႃႇ ၸႂ်ဢွၼ်ႇၶဵင်ႇဢွၵ်ႇၵႂႃႇ မၼ်းထူၺ်ႈမီးၼၼ်ႉၼႃႇ။ ၸဵပ်းဢၼ်ၼၼ်ႉ ၸဵပ်းဢၼ်ၼၼ်ႉ မၼ်းမီးမူ မီးၵႆႇ မီးဝူဝ်း မီးၵႂၢႆး မီးၸဵပ်းဢၼ်လဵဝ်ၼၼ်ႉၼႃႇ။ ၸဵပ်းဢၼ်ၼၼ်ႉ ပဵၼ်ဢၼတ်ႉတ။ ဢေႃႈ ဢၼတ်ႉတ မီးၸဵပ်းဝႆႉယူႇၼႆႉ မီးဢၼ်ႁူႉၸၵ်းၸဵပ်းၼႆႉ ပေႃးဝႃႈဢဝ်ပႅတ်ႈၸဵပ်းလၢႆလၢႆဝႆႉ ပေႃးၼႆ ယင်းတေပဵၼ်သင်လႃႇၼႆၼႆႉ။ ၸဵပ်းၼႆႉ ဢမ်ႇၸႂ်ႈၵဝ် ဢဝ်ပႅတ်ႈၸဵပ်းလၢႆလၢႆဝႆႉၼႆ ၸၢင်ႈၵႂႃႇပဵၼ် ဢရူႇပၼၼ်ႉၼႃႇ။ ပေႃးဢဝ်ပႅတ်ႈၸႂ်ႁူႉၸဵပ်းလၢႆလၢႆဝႆႉ မၼ်းပဵၼ်သင်လႃႇၼႆ ၸၢင်ႈပဵၼ်ဢသိၺ်ႇၺသၢတ်ႈၼႆႉ။ ၼႆႉ ပေႃးဢဝ်ပႅတ်ႈၸႂ်ဢၼတ်ႉတ ပေႃးၼႆ ယင်းဢမ်ႇၸႂ်ႈၶွင်ၵဝ်ၼႆ ယင်းဢဝ်ပႅတ်ႈၸႂ်ယူႇတင်းၼမ်ၼႆၼႃႇ မၼ်းပွင်ႇဝႃႈၼင်ႇ ဢဝ်ပႅတ်ႈၸႂ်ယူႇတင်းၼမ် တြႃးသွင်တူဝ်ၼႆႉ ဢမ်ႇၸႂ်ႈၶွင်ၵဝ် မၼ်းပွင်ႇဝႃႈၼႆၼႃႇ ဢၵျၢင်ႉၼႆႉၼႃႇ ဢၵျၢင်ႉဢမ်ႇၸႂ်ႈၶွင်ၵဝ် ဢၵျၢင်ႉဢမ်ႇၸႂ်ႈၶွင်ၵဝ်ၼႆ မၼ်းဢဝ်ပႅတ်ႈၸႂ်ယူႇတင်းၼမ် ဢၵျၢင်ႉၼႆႉ မၼ်းပဵၼ်ယူႇၼမ် ဢဝ်ပဵၼ် ႁဵတ်းမႅၼ်ႈတီႈ ႁဵတ်းမႅၼ်ႈတီႈ မေႃဢဝ်ဢၼ် မေႃတူၺ်းႁႂ်ႈပဵၼ်ဢၼတ်ႉတ မေႃတူၺ်းဝႃႈပဵၼ်ၵဝ်ၸဵပ်း ၵဝ်ၸဵပ်း မိူဝ်ႈလႂ်မၼ်းတေႁၢႆ မိူဝ်ႈလႂ်မၼ်းတေႁၢႆၼၼ်ႉၼႃႇ ဢၼ်ၼၼ်ႉပဵၼ်ဢတ်ႉတတိၵ်းတိၵ်းဢႃႈ။ ပေႃးမေႃတူၺ်း ဢေႃႈ ဢၼ်ၸဵပ်းၸဵပ်းၼႆႉ ၸၢင်ႈဢုပ်ႉပိူင်ႇၽွင်းငမ်းလႆႈ บังคับလႆႈ။ ဢၼ်ၼႆႉပဵၼ်သၸ်ႉၸႃႇ ပဵၼ်ၶႂၢမ်းၸိင်းဢၼ်ၼႆႉ မၼ်းบังคับလႆႈတႄႉလူးၼႆႉ။ ၵဝ်ဝႃႈႁႂ်ႈႁၢႆ မၼ်းဢမ်ႇႁၢႆ။ ဢေႃႈ ဢၼတ်ႉတပဵၼ်ဢၼ်ၼႆႉၼေႃႈ ၼႆႉ။ ပေႃးၸႂ်ဝႃႈ ဢၼတ်ႉတပဵၼ်ဢၼ်ၼႆႉ ၸႂ်ၵဝ်ပဵၼ်ဢၼ်ၼႆႉ ႁဵဝ်ႈၵေႃႈယဝ်ႉလႃႈ။ ၼႆႉမၼ်းၸႂ်ၵဝ်လူးၼႆႉ မၼ်းပဵၼ်သၽႃႇဝ မၼ်းပဵၼ်လူးၼႆႉ။ ႁဵတ်းၼၼ်ၼႃႇ ႁႂ်ႈဢဝ်ပႅတ်ႈဢတ်ႉတ တႄႇဝႃႈ ဢမ်ႇလူဝ်ႇႁႃဢတ်ႉတ ႁႂ်ႈႁူႉဝႃႈ ဢၼ်မၼ်းၼႄၼႆႉ ပဵၼ်ဢၼတ်ႉတ ပဵၼ်ဢၼ်บังคับလႆႈၼႆႉ ၸဵပ်းၸွင်ႇบังคับလႆႈ။ ဢဝ်ပႅတ်ႈယူႇၼႃႇ မၼ်း ဢဝ်ၵဝ်ဢွၵ်ႇ ၵဝ်ၵေႃႈ လူဝ်ႇဢဝ်ဢွၵ်ႇ လူဝ်ႇႁႃ လူဝ်ႇႁႂ်ႈႁူႉဝႃႈ ၼႆႉ မၼ်းၸၢင်ႈบังคับလႆႈ ၶႂၢမ်းၸဵပ်းၼႆႉ บังคับလႆႈ ၸွင်ႇတႄႉၼႆႉ မၼ်းမႆႈမႆႈမႃး ႁၢႆလႄႈ ႁၢႆမႆႈလႄႈ ၸွင်ႇႁဵတ်းလႆႈလႆႈ။ ဢေႃႈ ဢၼတ်ႉတပဵၼ်ၼႆၼေႃႈ ႁႂ်ႈၸႂ်ဝႃႈ ဢေႃႈ ဢၼတ်ႉတပဵၼ်ၼႆ။ ပေႃးႁဝ်းဝႃႈ ဢၼတ်ႉတပဵၼ်ၼႆၵေႃႈ ဢတ်ႉတမၼ်းတိုၼ်းတူၵ်းၵႂႃႇၵေႃႉလဵဝ်မၼ်းၼႃႇ။ မိူၼ်ၶွင်ႁၢႆၼၼ်ႉၼႃႇ မိူၼ်ႁဝ်းႁဵတ်းဢီႈသင်ႁၢႆၼႃႇၼေႃႈ ၵၼ်ႇတေႃးၼေႃႈ ၶႃႈယွတ်ႈၼႃႇၶႃႈ။ မိူၼ်ၼင်ႇမီးသင်ႁူမ်ႇဝႆႉႁႂ်ႈၼႆၼေႃႈ ႁႃတူၺ်းလူး ငိုၼ်း 20 မီးၼႂ်းၼႆႉၼႆႉၼႃႇ ၼေႃႈ။ ငိုၼ်း 20 ၼႆႉပဵၼ်ဢၼတ်ႉတ ဢၼ်ၼႆႉပဵၼ်ဢတ်ႉတၼႆႉ ပဵၼ်ၵဝ်လွၼ်ႉလွၼ်ႉၼႆႉ ၶႅၼ်ၵဝ် မိုဝ်းၵဝ် တိၼ်ၵဝ်ၼႆႉ ဢမ်ႇလူဝ်ႇသူၼ်ၸႂ်ၼႃႇ။ ဢၼ်ၸဵပ်းၸဵပ်းၼႆႉ ပဵၼ်ဢၼတ်ႉတ ႁဝ်းၶိုၼ်းႁႃဢၼတ်ႉတၼႆႉ ႁႃတိၵ်းတိၵ်းႁႂ်ႈၼႆၼႃႇ။ ဢၼ်ၼႆႉပဵၼ်သမ်ႇမႃႇသင်ႇၵပ်ႉပႁႃ ပေႃးႁၼ်ၼႃႇ ဢေႃႈ ဢၼတ်ႉတပဵၼ်ၼႆၼေႃႈ ၼႆႉ ဢတ်ႉတၼႆႉ မၼ်းၶႂၢၵ်ႈပႅတ်ႈဢဝ်လူး မၼ်းဢမ်ႇလူဝ်ႇသူၼ်ၸႂ်ၼႃႇ ၼေႃႈ။ ပေႃးဝႃႈ ဢဝ်ဢတ်ႉတဢွၵ်ႇ လႄႈ ထႅင်ႈလၢႆးၼႆႉ ႁႃႁႂ်ႈႁၼ်ဢၼတ်ႉတ ပဵၼ်ၵၢၼ်ဢၼ်လဵဝ်ၵၼ်ၼၼ်ႉၼႃႇ။ ပဵၼ်ၵၢၼ်ဢဝ်ဢတ်ႉတပႅတ်ႈၼၼ်ႉၼႃႇ ယႃႇ ဢဝ်ဢတ်ႉတပႅတ်ႈ ႁဝ်းၵေႃႈတူၺ်း ဢေႃႈ ၼႆႉဝီ ၼႆႉၶႅၼ်ၵဝ် ဢၼ်ၼႆႉမိုဝ်းၵဝ် ဢၼ်ၼႆႉၶေႃးၵဝ် ႁႂ်ႈၼႆ။ ပေႃးဢဝ်ပႅတ်ႈ ပဵၼ်ဢၼတ်ႉတတိၵ်းတိၵ်းၵေႃႈ မၼ်းၶိုၼ်းၵႂႃႇႁၼ်ဢၼတ်ႉတၼၼ်ႉၵေႃႈ သမ်ႉထႅင်ႈလၢႆးၼႆႉ ဢမ်ႇလူဝ်ႇလႃႈလႃႈ ႁူဝ်ၵဝ် တိၼ်ၵဝ် မိုဝ်းၵဝ် သၽႃႇဝယုၵ်ႉၵူၺ်းၼႆႉ တၵ်ႉဢွၵ်ႇတိၵ်းတိၵ်းၼႆ ဢေႃႈ ဢၼတ်ႉတပဵၼ်ၼႆၼေႃႈ။ မၼ်းၸၢင်ႈบังคับၼႆႉ ဢၼ်ၸဵပ်းၼႆႉ မၼ်းၸၢင်ႈบังคับၼႆႉ မၼ်းပဵၼ်ၼႆတႄႉဢေႈ။ ၼႂ်းဢတ်ႉတၵေႃႈဢမ်ႇမီးဢႃႈ၊ ဢၼ်ပဵၼ်ၶႅၼ်ၵဝ် မိုဝ်းၵဝ် တိၼ်ၵဝ် မၼ်းဢမ်ႇသူၼ်ၸႂ်လူး ၼေႃႈ။ ၸွင်ႇတႄႉ ပေႃးဝႃႈမၼ်းบังคับ မၼ်းဢုပ်ႉပိူင်ႇၽွင်းငမ်းလႆႈ ၸွင်ႇတႄႉၼႆ ၸၢမ်းတူၺ်းလူးၼႆႉ မၼ်းၸဵပ်းမႃး ႁၢႆမႃး ႁၢႆမႃးၼႆ ၸွင်ႇပဵၼ်လႆႈ မၼ်းဢမ်ႇႁၢႆ။ ဢေႃႈ ၸၢင်ႈဢုပ်ႉပိူင်ႇၽွင်းငမ်းလႆႈ ပဵၼ်ဢၼတ်ႉတ ပဵၼ်ၸိူင်ႉၼႆၼေႃႈ၊ บังคับလႆႈ မၼ်းပဵၼ်ၸိူင်ႉၼႆၼေႃႈ။ ပေႃးၸႂ်ႁူႉ ဢေႃႈ ၼႂ်းၵမ်ႇၽႃႇ မူတ်းတင်းၼိူဝ်ႉတင်းတူဝ်ၼႆႉ မီးဢီႈသင် ၵႂႃႇบังคับမၼ်းလႆႈသေမဵဝ်း ၸၢမ်းတူၺ်းလူး။ ပေႃးမႆႈမႃး ပေႃးၶူၼ်ႁူဝ်မၼ်းတေယၢဝ်းမႃး ယႃႇပေယၢဝ်းၼႆ ၼေႃႈ၊ ထူၺ်ႈၸႂ်ၶဝ်ႈ ယႃႇပေထူၺ်ႈၸႂ်ဢွၵ်ႇ၊ ပေႃးထူၺ်ႈဢွၵ်ႇ ယႃႇပေၶဝ်ႈ ႁဵတ်းၼႆ ၸွင်ႇบังคับလႆႈ၊ ၸွင်ႇบังคับလႆႈ။ ၶဝ်ႈၸႂ် ဢၼ်ၸဵပ်းၵေႃႈ မိူၼ်ၵၼ်ၼၼ်ႉၼေႃႈ။ မၼ်းบังคับ မၼ်းဢမ်ႇလႆႈ မၼ်းဢမ်ႇဢဝ်ဢွၵ်ႇလႆႈ။ ၼၼ်ႉၼႃႇ မၼ်းပဵၼ်ဢၼတ်ႉတၵမ်းလဵဝ်ၼၼ်ႉၼႃႇ ဢၼ်บังคับလႆႈ။ တႄႇဝႃႈ ပေႃးဝႃႈ ပေႃးႁၼ်ဢၼတ်ႉတႁႂ်ႈၼႆ ၸႂ်ဢၼ်ၵႂႃႇမတ်ႉဝႆႉဝႃႈ ပဵၼ်ၵဝ် ပဵၼ်ၵဝ်ၼႆႉ မၼ်းပႅတ်ႈဢႃႈ။ ၵူႈပွၵ်ႈႁဝ်းဝႃႈ ဢၼ်ၼႆႉပဵၼ်ၶွင်ၵဝ် ၶွင်ၵဝ် ၽိူဝ်ႇမႃးယိပ်း ဢူဝ်ႈ ပိူၼ်ႈဝႃႈ ဢမ်ႇၸႂ်ႈၶွင်မႂ်းလူးၼႃႇ ဢူဝ်ႈ ဢမ်ႇၸႂ်ႈၶွင်ၵဝ်ႁႄႉၼႆ ပႅတ်ႈႁႄႉၼႆ။ မၼ်းလူဝ်ႇတူၺ်းမၼ်းၼေႃႈ ၼေႃႈ။ မၼ်းလူဝ်ႇဝူၼ်ႉပႅတ်ႈ ဢေႃႈ ႁႂ်ႈႁၼ် ႁၼ်ပဵၼ်ဢၼတ်ႉတၼႃႇ။ ၶႂ်ႈၸဵပ်းပၼ်မၼ်းၸဵပ်းဢႃႈၼေႃႈ။ မၼ်းလွတ်ႈၵၢၼ်မၼ်းလူး။ ႁဝ်းဝႃႈမၼ်းၸႂ်ႈၶွင်ႁဝ်းၼႃႇ ၵေႃႈယဝ်ႉၼၼ်ႉၼႃႇၼေႃႈ။ ယဝ်ႉဢႃႈ ၸႂ်ႈၶွင်ႁဝ်းဢႃႈ။ မၼ်းၶႂ်ႈၸဵပ်းၸိုင်ၵေႃႈ ပွႆႇမၼ်းၸဵပ်းၼေႃႈ။ မၼ်းပဵၼ်လွင်ႈမၼ်း ၸႂ်ႈလွင်ႈႁဝ်းဢႃႈ။ ၸႂ်ႈႁဝ်းဢႃႈၼေႃႈ။ တီႈဢမ်ႇၸႂ်ႈလွင်ႈႁဝ်းလႃႈ ယွၼ်ႉဝႃႈႁဝ်းบังคับမၼ်းဢမ်ႇလႆႈၼႃႇ။ ႁဝ်းဝႃႈၶႃႁဝ်းၼႆႉၼႃႇ တူဝ်ႁဝ်းၼႆႉ ၸွင်ႇบังคับမၼ်းလႆႈ။ ပေႃးပဵၼ်တူဝ်ႁဝ်းၼႆႉ ယႃႇပေၸဵပ်းလႄႈ ႁႂ်ႈၼႆ မၼ်းလွင်ႈလႆႈၵၼ်ၼေႃႈ။ ႁဝ်းဝႃႈ ယႃႇပေၸဵပ်းလႄႈ မၼ်းၸဵပ်းၼႃႇ ၸဵပ်းၼႃႇ ပေႃးမၼ်းလႆႈယဝ်ႉၵေႃႈၼေႃႈ ၶဝ်ပွႆႇဝၢင်း ပဵၼ်ဢၼတ်ႉတ ပွႆႇဝၢင်း ပွႆႇဝၢင်းယဝ်ႉ မၼ်းၵေႃႈ ၵႂႃႇတၢင်းလင် ယဝ်ႉၵေႃႈ ၸႂ်ႁဝ်းၼႆႉ မၼ်းၵေႃႈ မၼ်းမီးယူႇတီႈၼၼ်ႈ ၵူႈတီႈ။ မၼ်းပွႆႇဝၢင်းၼႆႉ မၼ်း ႁဝ်းၵေႃႈဝၢင်းတီႈၸႂ် ဝူၼ်ႉၶိတ်းၵူၺ်းၼႃႇ ႁဝ်းလူဝ်ႇဝၢင်းတီႈၸႂ်တႄႉတႄႉ။ ဝေႇလႃးႁႃၸဵပ်းၼႆႉ ပေႃးဝႃႈ ဢၼ်ၸဵပ်းၼႆႉ မိူၼ်ၼင်ႇႁဝ်းၸဵပ်းတီႈဢႅဝ် သမ်ႉပေႃးၸဵပ်းတီႈဢႅဝ် ၸႂ်ဢၼ်ႁူႉၸဵပ်းၼႆႉၵေႃႈလႃႈ ႁႃၸႂ်ဢၼ်ႁူႉၸဵပ်းႁႂ်ႈၺႃးၵွၼ်ႇ။ ၸႂ်ဢၼ်ႁူႉၸဵပ်းၼႆႉပဵၼ်ၼၢမ်ႇ ဢၼ်ၸဵပ်းၸဵပ်းၼႆႉပဵၼ်ရုပ်ႈၼေႃႈ ၼေႃႈ။ ၵမ်းၼႆႉ ႁဝ်းၸဵပ်းတီႈဢႅဝ် ၸႂ်ဢၼ်ႁူႉၸဵပ်းသမ်ႉမီးၵႃႈၼႆႈ ပေႃးဝႃႈႁႂ်ႈဢဝ်တီႈၸႂ်ႁူႉၸဵပ်းၼၼ်ႉ ဢဝ်တီႈၼၢမ်ႇၼၼ်ႉ ဢတ်ႉတမီးၵႃႈၼႆႈ။ ပေႃးဢဝ်တီႈၼၢမ်ႇၼႆႉ ႁဝ်းဝႃႈမၼ်းပဵၼ်ဢၼတ်ႉတၵေႃႈ မၼ်းႁၢႆၵေႃႈႁၢႆၵမ်းလဵဝ်။ ၵမ်းၼႆႉ ႁဝ်းသမ်ႉဝႃႈ ၵႂႃႇဢဝ် ဢဝ်ၸဵပ်း ၵႂႃႇပွႆႇၸဵပ်းၼႆႉ ႁႂ်ႈၸႂ်ၵႂႃႇၶမ်ဝႆႉတီႈဢႅဝ်ၼႆႉ ဢႅဝ်ၸဵပ်း ဢႅဝ်ၵဝ်ၸဵပ်း ႁၢႆလႄႈ ဢႅဝ်ၵဝ်ၸဵပ်းၼႆႉ ဢႅဝ်ၸဵပ်းၵဝ်ၼႆႉ ႁႂ်ႈႁၢႆလႄႈ ႁႂ်ႈၼႆတိၵ်းတိၵ်း မၼ်းတေႁႂ်ႈႁၢႆၼေႃႈ။ မၼ်းၸဵပ်းတီႈဢႅဝ်လူး မၼ်းၸဵပ်းတီႈၸႂ်ၼႆလူး ၼေႃႈ။ ႁႃတူၺ်းလီလီလူး ၸဵပ်းတီႈဢႅဝ်ႁႃႉ ၸဵပ်းတီႈၸႂ် တူၺ်းလီလီလူး။ ဝိပသ်သၼႃႇၼႆႉ ႁႃၸႂ်ႁူႉၸဵပ်းႁႂ်ႈၺႃး။ ၾင်းလူလႄႈ မၼ်းၵေႃႈပဵၼ်ၼႆႉ ၼႆႉ ဝေႇလႃႇမႃးထမ်းလႄႈ မၼ်းယၢပ်ႇၼႆႉ။ ၵေႃႈလူင်ၽေႃႉဝႃႈ ႁႂ်ႈဢဝ်တီႈၼႆႈၼေႃႈ ဢဝ်တီႈၸႂ်ၼေႃႈ ႁဝ်းသမ်ႉပႆဢဝ်တီႈတူဝ်ၼႆႉ ၼေႃႈ။ ဢၼ်ၼႆႉပဵၼ်ၶဝ်ငူဝ်း ဢၼ်ၼႆႉပဵၼ်ၼူမ်းငူဝ်းၼႆႉ ၸဝ်ႈတေၶႂ်ႈလႆႈၼမ်ႉၼူမ်းငူဝ်းၼႆႉ သမ်ႉပႆဢၼ် လူင်ၽေႃႉဝႃႈ ဢဝ်တီႈၼူမ်းငူဝ်းလႄႈ ၵေႃႈပႆပဵၼ်ၶဝ်ငူဝ်းတိၵ်းတိၵ်း ႁုတ်ႉၶဝ်ငူဝ်းတိၵ်းတိၵ်း ႁုတ်ႉႁၢင်ငူဝ်း လႄႈလူင်ၽေႃႉ ၼမ်ႉၼူမ်းမၼ်းယင်းဢမ်ႇဢွၵ်ႇ ၸဵပ်းမၼ်းယင်းဢမ်ႇႁၢႆၼေႃႈ ၼမ်ႉၼူမ်းမၼ်းယင်းဢမ်ႇဢွၵ်ႇ ၵေႃႈပႆဢဝ်ၼူမ်းၽိတ်းတီႈလူး ပဵၼ်ႇႁႂ်ႈၵႂႃႇၸႂ်ႁဝ်း ၸႂ်ပၺ်ႇၺႃႇႁဝ်းတီႈႁူႉၼႆႉ ဢမ်ႇဢဝ်တီႈတူဝ်ၼႆႉ ဢဝ်တီႈၸႂ်တီႈႁူႉၼႆႉ ၸႂ်ႁူႉၸဵပ်းၼႆႉ ပဵၼ်ၼမ်ႉၼူမ်းငူဝ်း။ ပေႃးႁဝ်းႁၼ်ၸႂ်ႁူႉၸဵပ်းၶွင်ႁဝ်းလႄႈ ႁဝ်းၵေႃႈၽေႃႇတီႈၸႂ်ႁူႉၸဵပ်းၼၼ်ႉ။ ပေႃးၽေႃႇတီႈၸႂ်ႁူႉၸဵပ်းၼၼ်ႉၵေႃႈဝႃႈ ဢေႃႈ ဢၼတ်ႉတႃႇ ဢမ်ႇၸႂ်ႈၶွင်ႁဝ်းၼႆႉ။ ၵေႃႈလႄႈ ၸႂ်ဢၼ်ႁူႉၸဵပ်းၼႆႉ မၼ်းၵေႃႈဝၢင်း ဢတ်ႉတႃႇဝၢင်းၵူႈတူၺ်းၵၼ်ၼၼ်ႉၼေႃႈ။ ပဵၼ်ဢၼတ်ႉတႃႇၵေႃႈဝၢင်း။ ပေႃးဝႃႈၸႂ်မၼ်းဝၢင်းၵေႃႈ တူဝ်ၼႆႉၵေႃႈႁၢႆၸဵပ်းတူၺ်းၵၼ်။ ႁဝ်းပႆၸၢင်ႈဢဝ်ၸဵပ်းတီႈတူဝ်ႁၢႆၼႆႉၼေႃႈ၊ ႁဝ်းဢမ်ႇဢဝ်တီႈၸႂ်ႁၢႆ၊ ဢဝ်တီႈၸႂ်ၼႆႉၵႃႈ။ ၼၢမ်ပၵ်း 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 ဢလူဝ်း ၸဵပ်းၼၢမ် ၸဵပ်းၼၢမ် ၼေႃႈ၊ ၸဵပ်းၶၼၢတ်ႇ ၵိၼ်ယႃႈၵႄႈပဝတ်ႇၵေႃႈဢမ်ႇႁၢႆ၊ ထႃးယႃႈၵေႃႈဢမ်ႇႁၢႆ၊ ဢဝ်ယႃႈၶျႃးမႃးသိတ်ႇၼႆႉ ယင်းၶႂ်ႈၼွႆႉ မဝ်ပႆၵမ်း၊ ယႃႈၶျႃးမူတ်းလိတ်ႉၵေႃႈႁၢႆ ၸဵပ်းမႃးၶိုၼ်း။ ႁဝ်းပႆႁၢမ်ႈ ၶႂ်ႈၶႂၢမ်းၸဵပ်းၸၢၵ်ႇၼၢမ်ႁၢႆ လႄႈၼၢမ်ဢမ်ႇဢဝ်ဢွၵ်ႇ။ မၼ်းထၢမ်မႅၼ်ႈတီႈ ၽေႃႈမႂ်ႇ၊ ဝၼ်းၼႆႉၼင်ႈၽေႃႈမႂ်ႇ၊ ၽေႃႈမႂ်ႇ မၼ်းတေၼႄၸႂ်ႁူႉၸဵပ်းမီးၼႆႉ ယူႇတီႈၼႆႈ၊ ဢဝ်တီႈၼႆႈဢႃႈ၊ ယႃႇပေဢဝ်တီႈၼႆႈ။ ထႃႈမၼ်းပဵၼ်တီႈၶေႃးၼႆႉ မၼ်းမႃးႁူႉတီႈၸႂ်ၼႆႉ ဢဝ်တီႈၸႂ်ၼႆႉ ယႃႇပေဢဝ်တီႈၶေႃး ၼေႃႈ၊ ဢဝ်တီႈၸႂ်။ ထႃႈၸႂ်ႁူႉၸဵပ်း မီးတီႈၼႆႈၵေႃႈ ဢဝ်တီႈၼႆႈ။ ၸႂ်ႁူႉမီးၵႃႈလႂ် ႁႃတူၺ်းၵူႈၵေႃႉႁႃႉလူး။ ၸႂ်ႁူႉ ၸႂ်ႁူႉၼႆႉ မီးၵႃႈလႂ် ၼႂ်းတူဝ်ၼႆႉ ၸႂ်ႁူႉၼႆႉ တူၺ်းလီလီ တူၺ်းလီလီ။ မၢင်ၵေႃႉမီးၵႃႈၼႆႈ မၢင်ၵေႃႉမီးၵႃႈၼႆႈ တူၺ်းလီလီဢႃႈ။ မၼ်းဝႃႈ ၵႃႈၼႆႈ ၵႃႈၼႆႈၼႆႉ မၼ်းပဵၼ်ပိင်ႇၺႃႇဝႆႉမႄႈ။ မီးတီႈဢၼ်ႁူႉဝႆႉ မီးတီႈၸႂ်ဢၼ်ႁူႉဝႆႉ။ ၸႂ်ဢၼ်ႁူႉၵေႃႈ မီးတီႈၸႂ်ဢၼ်ႁူႉၼၼ်ႉဢေႃႈ။ ယၢပ်ႇဢဝ်ၵႃႈၼၼ်ႉၼႆႉၼႃႇ။ ပေႃးၸဵပ်းၼႆႉ ၶိုၼ်ႈမႃး ဢၼ်ႁူႉၸႂ်ၸဵပ်းၼၼ်ႉ ၸဵပ်းၼၼ်ႉ ပဵၼ်ၼၼ်ႉပဵၼ်ၼႆႉ ပဵၼ်ၼၼ်ႉပဵၼ်ၼႆႉ။ ၼၢမ်ႁူႉၼႆႉ ဢဝ်ၼၢမ်ၼၼ်ႉတြႃးတူဝ်ၼၼ်ႉၼႃႇ။ ဢတႃႉၼႆႉ ၵိူတ်ႇၵပ်းမၼ်းၼၼ်ႉၼႃႇ။ ၼႆႉပဵၼ်ၶွင်ႁဝ်းၼႆႉ။ ဢူတ်းယိူၼ်ႉၼႆႉ ပဵၼ်ၵၢၼ် ၸႂ်ႈဝႃႈ ပိင်ႇၺၢတ်ႈၼေႃႈ။ ပိင်ႇၺၢတ်ႈ တႄႉဝႃႈ ပၺ်ႇၺၢတ်ႈ ပိင်ႇၺၢတ်ႈၼႆႉ ပဵၼ်သင်ၶႃႈဝႃႈ။ ၼၢင်းသီႇၼူၼ်း ပႆႇၶဝ်ႈၸႂ် ပိင်ႇၺၢတ်ႈၼၼ်ႉ မၼ်းပဵၼ်ဢီႈသင်ၼႆၶႃႈဝႃႈ။ ပိင်ႇၺၢတ်ႈၼႆႉ ၵႂၢမ်းတႆးႁဝ်းၼႆႉ ႁွင်ႉၸၢင်ႇၸိုဝ်ႈဝႆႉ ၸိုဝ်ႈမၼ်း မၼ်းပဵၼ်ၼၼ်ႉၼႆၼႃႇ။ ၵေႃႈ ၶူဝ်ဝႃႈ တိၼ်ဝႃႈ မိုဝ်းဝႃႈ ၶႃဝႃႈ ဢႅဝ်ဝႃႈ ႁိူၼ်းဝႃႈ ၵျွင်းဝႃႈ ဝၢၼ်ႈဝႃႈ ဝဵင်းဝႃႈ မိူင်းဝႃႈ ၸိူဝ်းၼႆႉ မီးပိင်ႇၺၢတ်ႈမူတ်းမူတ်းဢေႃႈၼႃႇ။ ၵမ်းၼႆႉ ပေႃးမႃးႁူပ်ႉပႅတ်ႈပိင်ႇၺၢတ်ႈ ၵေႃႈမီးတီႈဢတ်ႉတတူဝ်လဵဝ်ဢႃႈ။ ဢတ်ႉတၼႆႉ ပဵၼ်ႁူဝ်ငၢႆႈပိင်ႇၺၢတ်ႈ ဢဝ်ငမ်းလဵဝ်ၼၼ်ႉမၼ်းၼႃႇ။ ပိင်ႇၺၢတ်ႈပဵၼ်မၼ်းၼၼ်ႉၼႃႇ။ ပေႃးဢတ်ႉတမီးၼႆၵေႃႈ ၸိူဝ်းၼႆႉၵေႃႈမီးဢႃႈ။ ပိင်ႇၺၢတ်ႈတင်းမူတ်းၼႆႉ ၵိူတ်ႇမႃးၸွမ်းၽႂ် ၵိူတ်ႇမႃးၸွမ်းဢတ်ႉတသဵင်ႈသဵင်ႈၼႆၼႃႇ။ ပိင်ႇၺၢတ်ႈၼႆႉ တႃႇတေႁူႉ ၵေႃႉၼႆႉ ၵေႃႉၼၼ်ႉ တေႃႇၵၼ်ၼႆႉ ပေႃးႁူႉၼၼ်ႉ ဢဝ်ဢၼ်ၼၼ်ႉ ၼႂ်းပၢၼ်ၼႆႉၼႃႇ။ ၼႂ်းပိင်ႇၺၢတ်ႈၼႆႉ မီးဢဝ်ပၢၼ်ၼႆႉ ပေႃးမႃးယိပ်းၼႆႉ မီးၵႅၼ်ႇၵႅၼ်ႇဝႆႉၼႆႉ ၵႅၼ်ႇၵႅၼ်ႇၼႆႉမီး မႃးတွႆႇၼႆႉ မီးတီႈသဵင်ဝႆႉၼႆႉၼႃႇ ပၢၼ်ၼႆႉမီးၼႆႉ ဢၼ်ၼႆႉၼႆႉ ဢၼ်ဝႃႈပၢၼ်ငိုၼ်း ၼႆႉပဵၼ်ၶွင်ပိင်ႇၺၢတ်ႈဢႃႈ။ ၵမ်းၼႆႉ ပၢၼ်ငိုၼ်းၼႆႉ မႃးလဵပ်ႈတူၺ်းၼႆႉ သဵင်ၼႆႉ သဵင်ၼႆႉမီးၼႆႉ ပၢၼ်ငိုၼ်းၼႆႉမီး တီႈသဵင်ဝႆႉၼႆႉ မႃးတူၺ်းၼႆႉ မီးႁၢင်ႈၼႆႉ ႁၢင်ႈၼႆႉမီးၼႆႉ ပၢၼ်ငိုၼ်းၼႆႉမီး ဢၼ်ၼႆႉ ဢၼ်မီးၼႆႉ ပဵၼ်ပိင်ႇၺၢတ်ႈ၊ ဢၼ်မီးၼႆႉ ဢၼ်ပဵၼ်ပရမၢတ်ႈ ႁၢင်ႈၼႆႉ တိုၼ်းမီးၼၼ်ႉၼႆႉ။ ၶႂ်ႈမႃးတူၺ်းတူၺ်းၼႆႉ တိုၼ်းမီးႁၢင်ႈၼႆႉ။ ပၺ်ႇၺၢတ်ႈ သႂ်ႇၸိုဝ်ႈၼၼ်ႉၼေႃႈ။ ၵူၼ်းတီႈပႆသႂ်ႇၸိုဝ်ႈ ၵေႃႈၶိုဝ်းႁဝ်းၼၼ်ႉၼႃႇ ၶိုဝ်းၵူၼၼ်ႉၼေႃႈ။ ထႃႈဢမ်ႇမီးႁဝ်း ဢမ်ႇမီးၵူ ဢမ်ႇမီးၸိုဝ်ႈၼေႃႈ။ ပိင်ႇၺၢတ်ႈ แปลว่า သႂ်ႇၸိုဝ်ႈမၼ်းၼႃႇ သႂ်ႇၸိုဝ်ႈဝႆႉ။ ပိင်ႇၺၢတ်ႈ ပိင်ႇၺၢတ်ႈ။ บัญญัติ ภาษาไทยว่าบัญญัติ บัญญัติว่า อันนี้ไฟฟ้า อันนี้ไม้ อันนี้หัว อันนี้ผมเนี่ย อันนี้เฮาบัญญัติเมืองไทยลู้ ถ้าฝรั่งมาเฮาว่าผมเนี่ย ฝรั่งบ่ฮู้เรื่องลู้ เนาะ มันบัญญัติเอาบ่ได้หรอก สมมุติจื้อมันมาบ่ได้หรอก เฮาว่าหัวเนี่ย ไปอู้ฝรั่ง หัว อะหยังเป๋นหัว มันบ่ฮู้จัก มันบ่ฮู้บัญญัติ တႄႉ ထႃႈၶဝ်ပႆဢူဝ်းၵၼ်မႅၼ်ႈ တီႈၶဝ်ပၼ်ႇယၢတ်ႈ ၶဝ်ဝႃႈ ႁူဝ်ၼႆႉဝႃႈ ႁဵတ်ႉ။ ဢေႃႈ ႁဵတ်ႉၵႃႈ ဢၼ်ၼႆႉ ႁဵတ်ႉ။ ထႃႈဝႃႈ ႁူဝ် ႁူဝ်ပဵၼ်ၸိူင်ႉၼႆ ဢမ်ႇႁူႉ ၾရင်ႇဢမ်ႇႁူႉ။ ယၢင်ႇႁဝ်းဢမ်ႇႁူႉၵႂၢမ်းၾရင်ႇၼၼ်ႉၼႃႇ ၼေႃႈ။ ပၼ်ႇယၢတ်ႈၼႆႉ ပဵၼ်ၵႂၢမ်းၵူၼ်းသူမ်မုတ်ႉၶိုၼ်ႈမႃး ဢမ်ႇလႆႈ။ တႄႉ ပရမတ်ႉၼႆႉ မၼ်းမီးတႄႉၼႆႉ ၼေႃႈ။ ၸဵပ်းၼႆႉ ဢဝ်ပႆသႂ်ႇၾရင်ႇ မၼ်းၵေႃႈၸဵပ်းၼၼ်ႉၼေႃႈ၊ မၼ်းဢမ်ႇဝႃႈၸဵပ်း မၼ်းဝႃႈပဵၼ်ၵႂၢမ်းၾရင်ႇ။ ဢဝ်ပႆသႂ်ႇမႃ မၼ်းၵေႃႈႁွင်ႉဢဵင်းၼၼ်ႉ ၽႃႇသႃႇမႃဝႃႈၸဵပ်းၼၼ်ႉၼေႃႈ ၼေႃႈ။ ဢၼ်ၸဵပ်းၼႆႉ ပဵၼ်ပရမတ်ႉ တီႈလူင်ၽေႃႈဝႃႈ မၼ်းပဵၼ်ၶွင်တႄႉ မီးတႄႉ ပဵၼ်ထၢတ်ႈလူမ် ၼေႃႈ။ ယူႇတီႈလႂ် ၵူၼ်းၼၼ်ႉၸဵပ်း ႁွၼ်ႉ ၼႆႉၵေႃႈပဵၼ်ပရမတ်ႉ။ ဢဝ်သႂ်ႇတီႈလႂ်ၵေႃႈ ႁွၼ်ႉမူတ်းဢႃႈ။ သႂ်ႇႁႂ်ႈၸဵၵ်းၸဵၵ်း ဢႆႈယႃႈ၊ သႂ်ႇႁႂ်ႈၵူၼ်းမိူင်း ဢလူဝ်း ႁွၼ်ႉၼေႃႈ။ သႂ်ႇတႆးၵေႃႈ မႆႈၼႃႇ မႆႈၼႃႇ ၼႆႉ မၼ်းပဵၼ်ပၼ်ႇယၢတ်ႈၵူၼ်းလၵ်းယၢင်ႇလႆႈ၊ တႄႉသၽႃႇဝပဵၼ်ဢၼ်လဵဝ်ၵၼ် ၼေႃႈ။ ၸႂ်ၼႆႉၵေႃႈ မိူၼ်ၵၼ်ၼၼ်ႉၼေႃႈ။ ၸႂ်ႁူႉၼႆႉၼႃႇ ၸႂ်ႁူႉၼႆႉ မၼ်းပဵၼ်ပၼ်ႇယၢတ်ႈ။ တႄႉဢၼ်သၽႃႇဝၸႂ် ၶိုဝ်းတူဝ်တီႈမၼ်းႁူႉၸၵ်း မိူဝ်ႈလဵဝ်ၼႆႉ မိူဝ်ႈလဵဝ်ၼႆႉ လႆႈယိၼ်းသဵင်ၼႆႉ မၼ်းပႆႁူႉတီႈလႂ်။ သေႃးႁႃတူဝ်တီႈမၼ်းႁူႉသဵင်ၼႆႉ ႁူႉတီႈႁၼ်ႈ။ မိူဝ်ႈႁူႉတီႈႁၼ်ႈယဝ်ႉၵေႃႈ ၼႆႉ ထႃႈဝႃႈမၼ်းၸဵပ်းၶိုၼ်ႈမႃးၵေႃႈ မႃးႁူႉတီႈၼႆႈမၼ်းၵေႃႈ မိူဝ်ႈမၼ်းႁူႉတီႈၼႆႈၵေႃႈ ဢဝ်ပၺ်ႇၺႃႇ ၶိုဝ်းၸႂ်ႁႂ်ႈဢၼ်ၼိုင်ႈၼႆႉ ၽေႃႇတီႈၼႆႈ ၽေႃႇတီႈၼႆႈ မၼ်းမၢင်ႇၶပ်ႉလႆႈၵေႃႈ ထၢမ်တူဝ်ၵဝ်ႇ မၢင်ႇၶပ်ႉဢမ်ႇလႆႈမၼ်းၼေႃႈ။ ဢူဝ်ႈ မၢင်ႇၶပ်ႉဢမ်ႇလႆႈ မၢင်ႇၶပ်ႉဢမ်ႇလႆႈၵေႃႈ ၶိုဝ်းဢၼတ်ႉတႃႇ ဢၼ်လဵဝ်ၵၼ်ၼေႃႈ။ ထႃႈဝႃႈမၼ်းမၢင်ႇၶပ်ႉလႆႈၵေႃႈ ပဵၼ်ၶွင်ႁဝ်းဢႃႈ၊ ထႃႈမၢင်ႇၶပ်ႉဢမ်ႇလႆႈၵေႃႈ ဢမ်ႇၸႂ်ႈၶွင်ႁဝ်းဢႃႈ ၼေႃႈ ၼေႃႈ။ မိူဝ်ႈလဵဝ်ၼႆႉ ႁဝ်းၼိုၵ်ႉဝႃႈမၼ်းပဵၼ်ၶွင်ႁဝ်း ႁဝ်းတေမၢင်ႇၶပ်ႉမၼ်းတိၵ်းတိၵ်းဢႃႈ၊ သေမၼ်းမၢင်ႇၶပ်ႉဢမ်ႇလႆႈဢႃႈ၊ ႁႂ်ႈႁဝ်းႁွင်ႉငၢႆႈဢႃႈ၊ ပၵ်းႁဝ်းတိၵ်းတိၵ်းဢႃႈ၊ ပေႃးႁဝ်းဝႃႈပဵၼ်ႁဝ်းတိၵ်းတိၵ်းဢႃႈ ႁဝ်းဢမ်ႇယွမ်းႁပ်ႉၼႆ။ ပိူၼ်ႈဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႃႇ၊ ႁဝ်းသမ်ႉဝႃႈ ၶွင်ႁဝ်းယူႇတိၵ်းတိၵ်းဢႃႈ၊ ၵွတ်ႇဝႆႉတိၵ်းတိၵ်း ၶွင်ႁဝ်း ၶွင်ႁဝ်းၼႆႉ။ ၵေႃႈမၼ်းဢမ်ႇၸႂ်ႈၶွင်ႁဝ်းဢႃႈ ၽေႃႈလီလီဢႃႈ ၼေႃႈ။ ႁဝ်းသမ်ႉမႃးယိုတ်းဝႆႉ မၼ်းၵေႃႈၸဵပ်းတိၵ်းတိၵ်း။ မၼ်းၸႂ်ႈၶျိူၺ်း ၽိၸႃႇရၼႃႇ ႁႂ်ႈႁၼ်ၶႂၢမ်းၸိင်။ ၶျိူၺ်းၼႆႉ ပဵၼ်ဢုပဵၵ်ႉၶႃႇ ပဵၼ်ထူၼ်ႈ ဢဝ်ယၢင်ႇဝႃႈၼၼ်ႉလီ ဢမ်ႇပူၼ်ႉ။ မိူၼ်ႁဝ်းၼၢမ်ပၵ်းဢႃႈ ၼၢမ်ၸူၵ်ႉတိတ်းၶႃၼႆႉ ဢူတ်းထူၼ်းဢဝ် လဵဝ်မၼ်းႁၢႆဢႃႈ မၼ်းႁၢႆဝႃႈ။ ထႃႈၼၢမ်ပၵ်းႁဝ်းၼႆႉ လႆႈႁႂ်ႈမၼ်းႁၢႆ သွၵ်ႈႁႃၼၢမ်ပၵ်းဢဝ်ၵႂႃႇ ၼေႃႈ လႄႈၵေႃႈ ဢဝ်ၶဵမ်မႃးပိုတ်ႇမၼ်းဢွၵ်ႇ။ ဢၼ်သွၵ်ႈႁႃၼၢမ်ပၵ်းၼႆႉ ပၺ်ႇၺႃႇ သမ်ႇမႃႇသင်ႇၵပ်ႉပ တီႈလူင်ၽေႃႈဝႃႈ ႁႃႁဵတ်ႇၼၼ်ႉၼေႃႈ။ ႁဵတ်ႇၸဵပ်းမီးတီႈလႂ် မၼ်းၸဵပ်း ဢလူဝ်း ၸဵပ်း ၸဵပ်းႁူဝ်ၶၼၢတ်ႈ ၼၢမ်ပၵ်းၵေႃႈ ပၵ်းၵႅၼ်ႇၶိုၼ်ႈႁူဝ်ငၢတ်ႈငၢတ်ႈ ၼႆႉလႆႈႁႂ်ႈႁၢႆ ၵႅၼ်ႇႁူဝ်ငၢတ်ႈငၢတ်ႈ ဢဝ်ယႃႈၵႄႈပူတ်ႇမႃးၵိၼ် မၼ်းတေႁၢႆၸဵပ်းဝႃႈ။ ၼၼ်ႉၼႃႇ ႁဝ်းႁၢမ်ႈမႅၼ်ႈတီႈ ႁဝ်းဝႃႈႁူဝ်ႁဝ်းၸဵပ်းဢႃႈ ၼေႃႈ။ တီႈၸိင်ႇ ႁဵတ်ႇႁူဝ်ၸဵပ်းၼႆႉ မၼ်းမႃးလုၵ်ႉတီႈၼၢမ်ပုၼ်ႉၼႃႇ ၵဝ်းမၼ်းၼႃႇ ဢဝ်တီႈၵဝ်းမၼ်း ဢဝ်ၼၢမ်ဢွၵ်ႇ။ မၼ်းၵေႃႈ ဢမ်ႇၵဵဝ်ႇၵၼ်ၼေႃႈ ၸဝ်ႈဝႃႈ ႁဝ်းမီးဝဵၼ်းမီးၵၢမ်ႇတူဝ်ၼႆႉ ထိုင်လႆႈမႃးထရမၢၼ်ႇတူဝ်ၼႆႉ ဢိတ်းၼိုင်ႈၵေႃႈၸႂ်ႈၼႃႇ။ ဢမ်ႇၸႂ်ႈဢႃႈ။ ထႃႈတေဝႃႈၸႂ်ႈၵေႃႈၸႂ်ႈ ဢမ်ႇၸႂ်ႈၵေႃႈဢမ်ႇၸႂ်ႈ။ ပေႃးဝႃႈ ထႃႈႁဝ်းပႆၵိုတ်းဝႃႈ မၼ်းပဵၼ်ၵၢမ်ႇပဵၼ်ဝဵၼ်း မၼ်းၵေႃႈပဵၼ်ၵၢမ်ႇပဵၼ်ဝဵၼ်း။ ထႃႈဢမ်ႇၵိုတ်းပဵၼ်ၵၢမ်ႇပဵၼ်ဝဵၼ်း ဢၼ်ၼႆႉမၼ်း ၶႂၢမ်းၸဵပ်း ၶႂၢမ်းတုၵ်ႉ တုၵ်ႉၶၵူႈမဵဝ်းမဵဝ်းၼႆႉ မီးၵုင်ႇ မီးၵုင်ႇ မၼ်းတေဢွၼ်ႁဝ်းၶဝ်ႈၼိပ်ႉပၢၼ်ႇၼၼ်ႉလႄႈ။ တုၵ်ႉၶၵူႈမဵဝ်း ၸဵပ်းၵူႈမဵဝ်းၼၼ်ႉ လီၼႃႇ ၶဝ်ႈဝႆးၼႃႇ။ ပေႃးမေႃပႅတ်ႈမၼ်း ပေႃးမေႃပႅတ်ႈႁဵတ်ႇၸဵပ်းၼၼ်ႉ ၼေႃႈ ပဵၼ်ၵၢမ်ႇ ၵၢမ်ႇလီ ၵၢမ်ႇတေမႃးဢဝ်ႁဝ်းဢွၵ်ႇဝႆးဝႆး။ ထႃႈမၼ်းၼင်ႈမိူၼ်လူင်ၽေႃႈဝႃႈ ၼင်ႈလႄႈၵေႃႈ မိူၼ်သမႃႇထိၼႆႉ လႆႈၽႅဝ်ၼိပ်ႉပၢၼ်ႇၼၼ်ႉၸိူဝ်း။ ထႃႈမၼ်းၸဵပ်းၸဵပ်းၼႆႉ ဢူဝ်ႈ ၵူတိုၵ်ႉဢမ်ႇၶႂ်ႈပဵၼ်ၵူၼ်းၼၼ်ႉလႃႈ ၶႂ်ႈပူၼ်ႉၼႃႇ တိုၵ်ႉဢမ်ႇၶႂ်ႈၵိူတ်ႇၼၼ်ႉလႃႈၼႆႉ ၸႂ်ဢီးမီးၵေႃႈ တေဢမ်ႇၶႂ်ႈဢွၵ်ႇလႃႈ။ ၶဝ် တၢင်ႇတြႃးၼႆႉ ပိူၼ်ႈပေႃးဝုၼ်ႇၸႂ်တြႃး ႁဝ်းၵေႃႈပေႃးဢမ်ႇႁူႉ တေဢဝ်ဢီႈသင်မႃးတၢင်ႇ မၼ်းၸပ်းၸုတ်ႈလႂ်ပေႃးဢမ်ႇလႆႈ မၼ်းပဵၼ်ပႅတ်ႈတင်းၼိူဝ်ႉတင်းတူဝ် ႁဵတ်းၼၼ်ၼေႃႈ။ ၶဝ်ၵေႃႈဝႃႈ ၸပ်းၸုတ်ႈလႂ်ပေႃးဢမ်ႇလႆႈ ပေႃးပဵၼ်ပႅတ်ႈတင်းၼိူဝ်ႉတင်းတူဝ် ႁဵတ်းၼၼ်ၼေႃႈ။ ဢဝ် တေတၢင်ႇႁႂ်ႈတိၵ်းတိၵ်းၵေႃႈ ပေႃးဢႃႇၼႃႇ ထၢမ်ထၢမ် မၼ်းလူဝ်ႇတၢင်ႇ မၼ်း ၼၢင်းသီႇၼူၼ်း မၼ်းၵေႃႈၼင်ႈတြႃးယဝ်ႉ မၼ်းထၢမ်ႁႃႉ မၼ်းတြႃးပေႃႇႁႂ်ႈဢမ်ႇႁူႉၸၵ်း ႁႂ်ႈဢမ်ႇထၢမ် ၶႃႈဢမ်ႇႁတ်းတၢင်ႇတြႃးၼႆ ၶဝ်ဝႃႈ။ ပေႃးဢမ်ႇႁတ်းတၢင်ႇၵေႃႈ ဢမ်ႇႁူႉၼၼ်ႉၼႃႇ၊ ပေႃးဢမ်ႇႁူႉၵေႃႈ ဢမ်ႇၸၢင်ႈမႄးဢႃႈ။ ဢေႃႈ တေႃႈလဵဝ်ၼႆႉ ႁတ်းဢႃႈၼႆႉ ႁတ်းထၢမ်ဢႃႈ။ ၸဵပ်းမႃးတင်းၼၼ်ႉတင်းတူဝ် ၸဵပ်းၼႆႉ ၸဵပ်းမႃးဝၼ်းၼႆႉ မၼ်းၸဵပ်းတူင်ႇၼႆႉ တူင်ႇၼႆႉ မၼ်းဢမ်ႇၸႂ်ႈဢႃႈ မၼ်းပဵၼ်ၸဵပ်းဢၼ်လဵဝ်ဢႃႈ။ မၼ်းပႆတင်းၼိူဝ်ႉတင်းတူဝ်ၼေႃႈ မၼ်းၸဵပ်းပႆတင်း ဢၼ်တင်းၼိူဝ်ႉတင်းတူဝ်ၼႆႉၵေႃႈ ပဵၼ်ပၺ်ႇၺႃႇၼၼ်ႉၼႃႇ ပဵၼ်ၵူၼၼ်ႉၼႃႇ မၼ်းမီးၸဵပ်းဢၼ်လဵဝ်ၼၼ်ႉၼႃႇ ၼေႃႈ မီးသၽႃႇဝၸဵပ်းဢၼ်လဵဝ် တႄႇဝႃႈ မၼ်းဢမ်ႇလႆႈၸဵပ်းတီႈတိၼ်ၼိူဝ်ႉတိၼ်တူဝ် မၼ်းၸဵပ်းတီႈၸႂ်လႄႈ ထႃႈႁဝ်းယင်းဝႃႈၸဵပ်းတီႈတူဝ်ယူႇၼႆ မၼ်းဢမ်ႇမူတ်း တႄႇမိူဝ်ႈလႂ်ႁူႉ ဢေႃႈ မၼ်းၸဵပ်းတီႈၸႂ်ၼႆႉ တီႈၸႂ် ၸႂ်ႁဝ်းတီႈပႆႁူႉၸဵပ်းၼၼ်ႉ ပေႃးႁူႉတီႈၸႂ်ၸဵပ်းယဝ်ႉ ႁဝ်းၵေႃႈဢဝ်ပၺ်ႇၺႃႇႁဝ်း ပၵ်းၶဝ်ႈပႆ ဢၼတ်ႉတႃႇ ဝၢင်းႁႂ်ႈလႆႈ။ မၼ်းၸင်ႇပႆတီႈ မိူင်းတူၼ်ႈၼၼ်ႉၼေႃႈ ပိူၼ်ႈဝႃႈယႃႈ ဢိူဝ်ႈ ၼၼ်ႉၼႃႇ ဢၼ်တရၢႆးယႁင်ႇ။ ယႃႇ မၼ်းပဵၼ်ႁၢင်ႈမူၵ်ႉၶႃႈ မီးတႃဝၼ်းၼၼ်ႉၼႃႇ။ ၸိူင်ႉၼၼ် မိူၼ်ၵႃႇတူၼ်းၼႆႉလူး ယၢင်ႇဢိတ်းလႄႈၶႃႈ။ မၼ်းပဵၼ်ၼိမိတ်ႈ ပဵၼ်ၼိမိတ်ႈ ယၢင်ႈယဝ်ႉ ႁၼ်ယဝ်ႉ ႁူႉယဝ်ႉ ပေႃးမၼ်းႁေႃးလူး မၼ်းၵႆႉ မၼ်းပဵၼ်သမထ။ ပေႃးႁဵတ်းၵႂႃႇ သမႃႇထိၶိုၼ်ႈမႃး ၵမ်းဢဝ်ပဵၼ်မဵဝ်း ပဵၼ်မဵဝ်း ႁဵတ်းၼၼ်ၼႃႇ။ သမႃႇထိ မၼ်းပဵၼ်ပိၺ်ႇၺႃႇ။ ဢၼ်ပေႃးဝူၼ်ႉၼႄၼၼ်ႉ ပဵၼ်ဝိပသ်သၼႃႇၵမ်ႇမထၢၼ်း ပဵၼ်ပိၺ်ႇၺႃႇ။ ပိၺ်ႇၺႃႇ ဢၼ်တေဢဝ်ၼၢမ် ဢၼ်ၸူၵ်ႉၶမ်ဝႆႉၼိူဝ်ႉၼိူဝ်ႉဢွၵ်ႇၼၼ်ႉၼႃႇ။ ၵူၼ်းဢၼ်ႁူႉၼႆႉ ၵဝ်ၸဵပ်း ၵဝ်ၸဵပ်း သမ်ႉႁႃႁဵတ်ႇမၼ်းၼႃႇၼေႃႈ။ ၵဝ်ၸဵပ်း ယိုဝ်းႁၢႆ ႁၢႆၸဵပ်း ႁႃယႃၵႄႈပူတ်ႇ ယီႈႁေႃႈလႂ်ဢၼ်လီလီ ၸိုဝ်ႈလႂ်ဢၼ်လီလီ ၼေႃႈ၊ သြႃႇသမႃးလႂ်လီလီ မႃးပၼ်ၼမ်ႉမူၼ်းႁဝ်း ႁႂ်ႈႁဝ်းႁၢႆၸဵပ်း။ ၵူၺ်းၼၢမ်ၸူၵ်ႉဢမ်ႇႁူႉ ဢမ်ႇႁူႉၵေႃႈ ၼၢမ်ၸူၵ်ႉၶမ်ႈဢမ်ႇႁူႉ ႁဝ်းၵေႃႈႁႃသြႃႇ ႁႃၼမ်ႉမူၼ်း ႁႃယႃ ႁႃၸိူဝ်းၼၼ်ႉၸိူဝ်းၼႆႉ မႃးၵိၼ်မႃးၼႆ တိၵ်းတိၵ်း မၼ်းတေႁၢႆႁၢႆၼေႃႈ။ ပေႃးၵူၼ်းဢၼ်ၼၢမ်ၸူၵ်ႉၶမ်ၼိူဝ်ႉဝႆႉ ပေႃးႁူႉဝႃႈၼႃႇ ပေႃးႁူႉဝႃႈၸဵပ်းၼႆၼႆႉ ႁဵတ်ႇမၼ်းမီးၵႃႈလႂ် ႁဵတ်ႇၸဵပ်းၼႆႉႁႃ ဢေႃႈ မီးၼၢမ်ၶမ်ဝႆႉၵႃႈၼႆႉ ဢဝ်ၼၢမ်ဢွၵ်ႇႁေၵေႃႈ ဢမ်ႇလူဝ်ႇၵႂႃႇႁႃၽႂ်လူးၼေႃႈ။ မၼ်းႁၢႆၵႃႈလႂ်။ ႁဝ်းဝၢင်းၵႃႈယၢပ်ႇၼႃႇ ၸႂ်မၼ်းၵေႃႈလႆႈယိုတ်းတိတ်း တူင်ႇတီႈႁဝ်းၶႂ်ႈပတိပတ်ႉ ဢၼ်ၵွၼ်ႇၵွၼ်ႇယဝ်ႉ ပႅတ်ႈမူတ်းမူတ်းလၢႆးၵဝ်ႇၼေႃႈ။ မႄႈထဝ်ႈ မႄႈၶဝ်ၶမ်းသွင်ၵေႃႉ ပႅတ်ႈမူတ်းၼေႃႈ။ လၢႆး ဢီႈသင်ၵေႃႈ မၢတ်ႇလၢႆးတွင်းၼၼ်ႉၼႃႇ။ ပေႃးပႅတ်ႈမၢတ်ႇပႅတ်ႈတွင်းၵေႃႈ ပဵၼ်ဝိပသ်သၼႃႇလူးၼေႃႈ၊ ပဵၼ်ဝိပသ်သၼႃႇ။ လူမ်းၶဝ်ႈလူမ်းဢွၵ်ႇၼၼ်ႉၵေႃႈ ဢမ်ႇလူဝ်ႇတူၺ်းၼေႃႈ။ တူၺ်းတြႃးဢၼ်မၼ်းၼႄ သိုဝ်ႈၼႃႈ ဢၼ်ပဵၼ်ပတ်ႉၸုပၼ်ႇ ပတ်ႉၸုပၼ်ႇၼထမ်းၼႆႉၼႃႇ။ ၼင်ႈၼႆႉၼႆ ပေႃးဢမ်ႇမီးသင် မီးလူမ်းၵေႃႈတူၺ်းလူမ်း၊ ပေႃးၼင်ႈၼႆႉ မၼ်းမီးၸဵပ်းၵေႃႈတူၺ်းၸဵပ်းၼႆႉၼႃႇ၊ ပေႃးမီးမႆႈၵေႃႈတူၺ်းမႆႈၼႆႉၼႃႇ ၼေႃႈ။ ဢၼ်ၼႆႉပဵၼ်ဝိပသ်သၼႃႇ။ ပေႃးပဵၼ်သမထၼႆႉ ဢီႈသင်ပေႃးၵေႃႈ ယင်းဢမ်ႇသူၼ်ၸႂ် ၵေႃႈတေဢဝ်လူမ်းမဵဝ်းလဵဝ် ႁႂ်ႈၼၼ်ႉပဵၼ်သမထ။ ဢေႃႈ မၼ်းပဵၼ်သမထၼေႃႈ။ မၼ်းဢဝ်ၼၢမ်ဢွၵ်ႇလူး။ ၵမ်သူၼ်ၸႂ် ဢၼ်ၸဵပ်းၼၢမ်ၼႆႉ ၵမ်သူၼ်ၸႂ် ၵေႃႈဝႆႉတီႈလူမ်းႁႂ်ႈၼႆ မၼ်းၵေႃႈလိုမ်းမၼ်းၼႃႇ လိုမ်းၸဵပ်းၼၢမ်ၼေႃႈ။ ဢေႃႈ ၽိူဝ်ႇမၼ်းဢွၵ်ႇမႃးၵေႃႈ ၶိုၼ်းၶိုၼ်းၸဵပ်းၼင်ႇၵဝ်ႇ။ ပေႃးၵူၼ်းမီးပိၺ်ႇၺႃႇ ၵေႃႈၸဵပ်း ၸဵပ်းယွၼ်ႉသင်ၼႆ ႁႃလူးၼႆ ႁႃႁဵတ်ႇမၼ်းလူးၼႆ မၼ်းပဵၼ်သင်မႃး ႁဵတ်းႁႂ်ႈၸဵပ်းၼႆ ႁႃတင်းတူဝ်။ ဢေႃႈ မၼ်းပဵၼ်ၼၢမ်လူးၼႆ ပဵၼ်ၵဝ် ဢၼ်ပဵၼ်ၵဝ် မၼ်းပဵၼ်ၼၢမ်လူးၼႆ ၵေႃႈၼၢမ်ၸူၵ်ႉၵဝ်လူးၼႆ ဢဝ်ၶဵမ်တႅင်း ဢဝ်ဢွၵ်ႇႁႂ်ႈၼႆ ပိုတ်ႇၼႆၵေႃႈ ၽြူဝ်ႇ ယဵၼ်သႅပ်ႇ ၼိရေႃးထၼႃႇ ၼိပ်ႉပၢၼ်ႇဢၼ်လဵဝ်ၵၼ်ၼၼ်ႉၼႃႇ ၶႂ်ႈမိူၼ်ၵၼ်ၼၼ်ႉၼႃႇ။ မီးလူး ႁဵတ်းႁိုဝ်ၵေႃႈ ဢမ်ႇၸဵပ်းဢႃႈ ၵမ်းၼႆႉတႄႉ ၼေႃႈ။ မီးၼၢမ်မႃးလူး ၼႂ်းတူဝ်ၼႆႉ။ ၸဵပ်းၼႃႇလူး။ ႁႂ်ႈႁႃႁဵတ်ႇၸဵပ်း ယႃႇပေဢဝ်ၸဵပ်းဢွၵ်ႇ ႁႂ်ႈႁႃႁဵတ်ႇၸဵပ်း ႁႂ်ႈၺႃးဢဝ်ႁဵတ်ႇၸဵပ်းဢွၵ်ႇၼႃႇ။ ၵေႃႈထၢမ်ထၢမ်ႁႄႉ တီႈၼၼ်ႈၵေႃႈလႆႈၵႂႃႇၵႂႃႇၼႃႇ ၵႂႃႇၵႂႃႇ ၵႂႃႇလူး။ မႃးတႄႇမိူဝ်ႈတႄႇဝႃႈၶႃႈၼႃႇ လုၵ်ႈ ၼႆႉ မိူၼ်ၵူၼ်းယွင်ႇၼႆႉ တူၺ်းၽႆးၼႆႉ မၼ်းလႅင်းၼေႃႈ။ ပေႃးပဵၼ်ၸဝ်ႈႁိူၼ်း ဢူဝ်း ၽႆးလႅင်းၼႆႉ တီႈႁိုဝ်ႁႂ်ႈၽႆးမၼ်းမွတ်ႇလႃႇၼႆႉ ပေႃးၵူၼ်းငိူဝ်ႈၵေႃႈ ပေႃးလႆႈ ပေႃးလႆႈၼႆ ၵႂႃႇၸုၵ်းတႆႈ ဢဝ်လူမ်းပဝ်ႇ ၽႆးႁႂ်ႈမၼ်းမွတ်ႇၼၼ်ႉၼႃႇ။ မိူၼ်ၵူၼ်း ႁၢႆလႆႈၸဵပ်း ႁၢႆလႆႈၸဵပ်း ႁႂ်ႈၼၼ်ႉၼႆႉ။ ပေႃးၵူၼ်းမီးပိၺ်ႇၺႃႇ ဢဝ်ၽႆးၼႆႉ မၼ်းလုၵ်ႉၵႃႈလႂ်မႃး တူၺ်း ဢေႃႈ မီးသၢႆၾႆးလူးၼႆႉ မီးသဝိတ်ႉၾႆးလူးၼႆႉ ဢေႃႈ ပိတ်းတူၺ်းလူးၼႆႉ ပိတ်းၽႂ်းၼႆႉ ၼႆႉ မီး ဢေႃႈ ႁဵတ်ႇမီးၵႃႈၼႆႉလူး မီးၵႃႈၼၼ်ႉ ၼႆႉ ႁဝ်းၵေႃႈဢဝ်တဵပ်းတိၵ်းတိၵ်းၼႃႇ မိူၼ်ၵူၼ်းငိူဝ်ႈၵႂႃႇပဝ်ႇၾႆးၾႃႉ ႁႂ်ႈမၼ်းမွတ်ႇၼၼ်ႉၼႃႇ။ ပေႃးၵူၼ်းလၵ်းၼႆႉ မၼ်းလုၵ်ႉၵႃႈလႂ်မႃး ၾႆးၾႃႉ ဢေႃႈ မီးသဝိတ်ႉ ပိတ်းသဝိတ်ႉၼႆႉ သမ်ႉပိတ်းသဝိတ်ႉ ၵမ်းလုၵ်ႈဢွၼ်ႇမႃးပိုတ်ႇထႅင်ႈ ဢဝ်လႅင်းထႅင်ႈ မၼ်းလုၵ်ႉၵႃႈလႂ်မႃး သၢႆၾႆးဢၼ်မႃးသဝိတ်ႉၼႆႉၵႃႈ မၼ်းမီးၶတ်းဢဝ်ႉၼႆႉၼႃႇ ၵႂႃႇဢဝ် ႁဝ်းဢဝ်လူင်းၶတ်းဢဝ်ႉမၼ်း ပေႃးလူင်းၶတ်းဢဝ်ႉ သဝိတ်ႉမီး 100 ဢၼ်ၼၼ်ႉၼႆႉ ပိုတ်ႇဢၼ်လႂ်ၵေႃႈ ဢမ်ႇမီးၾႆးဢႃႈ ယႃႇ ဢဝ်ႁဵတ်ႇမၼ်းၼၼ်ႉၼႃႇ သၢဝ်ႁႃႁဵတ်ႇမၼ်းတိၵ်းတိၵ်း။ ပေႃးၶၢၼ်ႉႁၼ်ၾႆးၵေႃႈ ၵၢၼ်ၾႆးၾႃႉၼႆႉၵေႃႈ ဢဝ်ဢွၵ်ႇႁႂ်ႈသၢႆမဵၼ်းၼႆႉၼႆႉ ဢဝ်ၾႆးၾႃႉႁိူၼ်းၶႃႈ ဢဝ်ၼႆႉ မီးဢႃႈ ၵမ်းၼႆႉလႄႈ ဢၼ်ဢဝ်ၵဝ်ဢွၵ်ႇပႅတ်ႈလႆႈသဵင်ႈမူတ်း မိူၼ်ဢဝ်သၢႆမဵၼ်းၾႆးၾႃႉဢွၵ်ႇၼၼ်ႉၼႃႇ မီးဢႃႈ။ ဢၼ်ၼႆႉၸဵပ်းၸဵပ်းတီႈလႂ်ၵေႃႈ မီးဢႃႈ၊ တီႈၵေႃႈဢမ်ႇၸဵပ်း ၼေႃႈ၊ မၼ်းမီးၵဝ်လူး ၼေႃႈ၊ ဢဝ်ၵဝ်ပႅတ်ႈ။ ၼၼ်ႉၼႃႇ ပေႃးမႃးၺႃး ဢၼ်တႃႇလူင်ၵေႃႉၼႆႉ မၼ်းႁူႉတီႈဢဝ်တႄႉတႄႉ။ မၼ်းလူဝ်ႇၸႂ်ႉပိၺ်ႇၺႃႇၼၼ်ႉၼႃႇ။ ႁႂ်ႈတႅၵ်ႈဢုပမႃႇၼၼ်ႉၼႃႇ ၵဝ်ၸၢင်ႈႁႂ်ႈၾႆးမၼ်းမွတ်ႇၼႆ ၵဝ်မႃးၸုၵ်းႁႂ်ႈ ႁူဝ်ႈ ႁူဝ်ႈ ႁႂ်ႈမၼ်းမွတ်ႇႁႂ်ႈၼႆ ၸွင်ႇမွတ်ႇ။ ပေႃးဢမ်ႇႁႃႁဵတ်ႇမၼ်း ဢမ်ႇႁႃတီႈမႃးမၼ်းၼေႃႈ။ မၼ်းတေႃႇတေႃႇၵၼ်ၼႃႇၼေႃႈ။ ယၢပ်ႇၵူၺ်း။ ၼၢၼ်ႇၸူၵ်ႉဢဝ်ဢွၵ်ႇၼႆႉ ၸွင်ႇယၢပ်ႇ ၸွင်ႇလူဝ်ႇႁူႉပဵင်းပဝုၼ်ၼႆႉ လူဝ်ႇလႆႈၼုင်ႈလိူင်ႁေ ၼုင်ႈၶူဝ်းလိူင် မႄႈယိင်းၼုင်ႈၶူဝ်းၶၢဝ်ႁေ ၸင်ႇတေဢဝ်ဢၼၢမ်ႇဢွၵ်ႇလႆႈ ၸွင်ႇမႅၼ်ႈ။ ႁူဝ်လူဝ်ႇထႃၵွၼ်ႇ ၼၢမ်ႇၸင်ႇတေဢဝ်ဢွၵ်ႇလႆႈ ၸွင်ႇမႅၼ်ႈ။ ႁႃႉ သိၼ်ၼႆႉ လူဝ်ႇမီး 227 ၵွၼ်ႇ ၸင်ႇတေဢဝ်ၼၢမ်ႇဢွၵ်ႇလႆႈ ၸွင်ႇမႅၼ်ႈ။ မႅၼ်ႈယဝ်ႉ ယဝ်ႉ မၼ်းမီးတီႈပိင်ႇၺႃႇ ၸဝ်ႈၵဝ်ႇၵူၺ်းၼေႃႈ။ ၼၢမ်ႇၸူၵ်ႉၵေႃႈ တေဢဝ်ဢွၵ်ႇႁႂ်ႈႁိုဝ် ဢွၵ်ႇၸိူင်ႉႁိုဝ်ၼႆ မၼ်းမီးတီႈၸဝ်ႈၵဝ်ႇၵူၺ်းဢႃႈ။ ဢၼ်ယၢပ်ႇ မၼ်းယၢပ်ႇမွၵ်ႈဢဝ်ၼၢမ်ႇဢွၵ်ႇ ၼၢမ်ႇၸူၵ်ႉတိၼ်ဢွၵ်ႇၼၼ်ႉၼႃႇ ဝိပသ်သၼႃႇၼႆႉ ၸွင်ႇယၢပ်ႇ။ မၼ်းယၢပ်ႇ မၼ်းၶီၸႂ် မိူဝ်ႈတေဢဝ်ၶဵမ်တႅင်းႁေ ပိုတ်ႉ ငပ်ႉဢဝ်ၼၢမ်ႇဢွၵ်ႇ မၼ်းၵေႃႈ မၼ်းၸဵပ်းဢိတ်းၼိုင်ႈ။ မၼ်းလူဝ်ႇၸဵပ်းႁႂ်ႈၼႆဢႃႈ။ ပေႃးဢမ်ႇဢဝ်ၸဵပ်းလႅၵ်ႈၸဵပ်းၼႆ မၼ်းဢမ်ႇလႆႈၵူၺ်း။ လူဝ်ႇလႆႈၸဵပ်း ၸဵပ်းၼမ်ၵၼ် ၵေႃႈပူၼ်ႉပၢႆးဢွၵ်ႇ။ မၼ်းၼၼ်ႉၸႂ်ႈ ႁဝ်းလူဝ်ႇလႆႈၽုၺ်ႇပၢင်တြႃးၶႃႈ မၼ်းၼၼ်ႉၸႂ်ႈ။ ၼၼ်ႉၼႃႇ တႄႇငဝ်ႈႁေ ၽုၺ်ႇပၢင်တြႃး။ ယႃႇႁဵတ်းၼၼ်။ ပေႃးၶႂ်ႈႁဵတ်းပၢင်တြႃး ႁႂ်ႈႁဵတ်းမိူၼ်ၶႃႈႁဵတ်းတီႈမိူင်းပၢင် မီး 7 ဝၼ်း။ ဝၼ်းၼႆႉ ၽႂ်တေပဵၼ်ၸဝ်ႈတၵႃႇ၊ ဝၼ်းၼႆႉ ၽႂ်တေပဵၼ်ၸဝ်ႈတၵႃႇ ၼေႃႈ။ ပေႃးႁပ်ႉႁေဝၼ်းၵေႃႈ ႁဝ်းၵေႃႈသုၵ်ႉသၵ်ႉဝၼ်းလဵဝ်ဝႆႉ၊ တၢင်ႇဝၼ်းၵေႃႈ မီးတၢင်ႇၵေႃႉ ၼေႃႈ။ ပိၼ်ႇၵၼ်ၵႂႃႇ 7 ဝၼ်း ႁဝ်းလႆႈၼင်ႈ 6 ဝၼ်းၼႆႉၵေႃႈ 6 ဝၼ်းပၢႆၵၼ်ၼႆႉ ၵႃႈႁႂ်ႈၶွႆႈၽၵ်းၼႆႉ ၵမ်းၵူၺ်းလူး။ ဢမ်ႇၸႂ်ႈ ဢမ်ႇၸႂ်ႈ မၼ်းႁဵတ်းၼၼ် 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 ၸွႆႈၵၼ်ႁဵတ်း။ မိူဝ်ႈၼႆႉ ၽႂ်ပဵၼ်ၸဝ်ႈၽၢပ်ႈ မိူဝ်ႈၼႆႉ ၽႂ်ပဵၼ်ၸဝ်ႈၽၢပ်ႈ မိူဝ်ႈၼႆႉ ၽႂ်ပဵၼ်ၸဝ်ႈၽၢပ်ႈၼႆႉ ၸဝ်ႈၽၢပ်ႈဝၼ်းၼၼ်ႉၵေႃႈ လဵပ်ႈလွႆႉ။ ႁဝ်းၵေႃႈ ထွမ်ႇတြႃးၸွမ်း ၼင်ႈၵၢၼ်ၸွမ်း ႁဵတ်းဝေႇယႃႇဝိတ်ႉၸၽွင်ႈ ၼင်ႈၵၢၼ်ၽွင်ႈ ၼႆၼၼ်ႉ လႆႈၸွမ်းၵၼ် လႆႈၼႃႇ။ ပေႃးမီးၵေႃႉတႄႇႁဵတ်းၵေႃႉႁေၵေႃႈ ဢွၼ်ၵၼ်မႃးၸွႆႈၵၼ် ႁဝ်းႁဵတ်းပၢင်တြႃးၼေႃႈ 7 ဝၼ်း ၽႂ်တေဢဝ်ၼႆ ၼႆၶႃႈဢဝ်ဝၼ်းၼႆႉ မႄႈၶမ်းဢဝ်ဝၼ်းၼႆႉ မႄႈၶမ်းသႅင်ဢဝ်ဝၼ်းၼႆႉ ပေႃႈၵႄႇဢဝ်ဝၼ်းၼႆႉ ၽႂ်ဢဝ်ဝၼ်းၼႆႉၼႆ မၼ်းလႆႈ 7 ဝၼ်းဢႃႈ။ 7 ဝၼ်း ႁဝ်းမီးဢႃႈၼေႃႈ ၸဝ်ႈတၵႃႇ။ မၼ်းမိူၼ်ႁဝ်းႁဵတ်းပွႆးလဵင်ႉၶဝ်ႈ ဢၼ်မီးၽိူၼ်ၼၼ်ႉႁႃႉ မၼ်းငၢႆႈၼႃႇ။ ၶႃႈၶဝ်ၵူၼ်း 20 ပၢႆၼႆႉ သိုဝ်ႉၽၵ်း 300 ပၢႆဝႆႉ ပၼ်မႄႈၶၢဝ်ႁဵတ်း လဵင်ႉလႆႈမူတ်း။ ယႃႇႁဵတ်းႁႂ်ႈယၢပ်ႇလေႃႇ ႁဵတ်းၵိၼ်မိူၼ်ၸိူင်ႉ မိူၼ်ၸဝ်ႈ မိူၼ်ၸၢင်ႈၼႆႉ မီးသပိတ်ႈၵေႃႉႁူၺ်ႇၼၼ်ႉၼႃႇ ၼေႃႈ မၼ်းၸရုင်ႇၵေႃႉဢၼ်ၼၼ်ႉၼႃႇ ပေႃးၵိၼ်ယဝ်ႉၵေႃႈ သုၵ်ႉၽႂ်သုၵ်ႉမၼ်း ၼေႃႈ။ ၵၢင်ၼႂ်ၵေႃႈ လဵင်ႉၼမ်ႉၼဵင်ႈၸဵမ်ႁေၵေႃႈ ပေႃးတေလဵင်ႉၼမ်ႉၼဵင်ႈၸဵမ်ၵေႃႈ ၵႂႃႇယွၼ်းၼႃႇ လၢၼ်ႉယႃ လၢၼ်ႉႁၢင်ႈ သိုဝ်ႉဢဝ်ၵေႃႈလႆႈ ၽႂ်တေလူႇ ၼႆႉ ငၢႆႈငၢႆႈ တၢင်ႇသုတ်းတၢင်ႇ 7 ဝၼ်း 9 ဝၼ်းၼႆႉ သဵင်ႈငိုၼ်းဢမ်ႇလၢႆဝၢတ်ႇၵူၺ်း ဝၼ်းမွၵ်ႈ 300 ၼႆႉ 300-400 ၼႆႉၵူၺ်းဢႃႈ။ ဢၼ်ၸႃႉႁဝ်းမၢင်ႇၼႆႉ မိူၼ်ၸိူင်ႉႁဝ်းတေႁဵတ်းပွႆး မိူၼ်ၸိူင်ႉလဵင်ႉမိူဝ်ႈၼႆႉ ၼေႃႈ ဢလူဝ်ႇ 3000 4000 2000 ပေႃး 7 ဝၼ်းၼႆႉ 7 3 21 20000 ပၢႆ ဢႃႈ ႁဵတ်းလႆႈၼႆႉ ပေႃးႁဵတ်းၼၼ်ၼႆႉ ႁဵတ်းလႆႈတႄႉ။ ၼႆႉ တူၺ်းလူး ႁဵတ်းမႃး 3 ပီ တေၶိုင်ဢဝ်လူးၼႆႉ ၶႃႈဢမ်ႇမီးငိုၼ်းႁေဝႃႈ ဢဝ်သူပ်းၼႆႉၵႂႃႇလၢတ်ႈ လၢတ်ႈ လၢတ်ႈ ယွၼ်း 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 တႅၼ်းၵႂႃႇဢဝ်ႁႂ်ႈၼၼ်ႉ လႄႈၸတ်းၵၢၼ်ဢိတ်းၵူၺ်းၶႃႈ ၼေႃႈ။ ပေႃးမၼ်းႁဵတ်းၼႆႉ ၵုသူဝ်ႇယႂ်ႇၼႃႇ။ ႁဵတ်းပၢင်တြႃးၼိုင်ႈပၢၼ်ၼႆႉ ၵုသူဝ်ႇၼႆႉ ဢႃးလူဝ်း ႁဝ်းႁဵတ်းဝိႁၢၼ် ႁဵတ်းဢီႈသင်ၼႆႉ မွၵ်ႈ 100 လင်ၼႆႉ ဢဝ်မႃးတႅၵ်ႈၵုသူဝ်ႇဢၼ်လႆႈ ယွၼ်ႉႁဵတ်းပၢင်တြႃးၼိုင်ႈပၢၼ်ၼႆႉ မၼ်းတႅၵ်ႈလႆႈၶႃႈၵူၺ်း။ မၼ်းဢဝ်ၵူၼ်းပဵၼ်ဢရိယႃႇလူး ၼေႃႈ။ ပေႃးၼႂ်းပၢင်တြႃးၼႆႉ မီးပေႃႇမႃးပဵၼ်ဢရိယႃႇ ႁဵတ်းမွၵ်ႈၵေႃႉသွင်ၵေႃႉၼႆႉ ဢႃးလူဝ်း ၵုသူဝ်ႇၼႆႉ ၵိၼ်သဵင်ႈဢႃႈ ဢမ်ႇႁူႉလၢႆၵႃႈ ၸွမ်းၶႆႈၵႂႃႇၼၼ်ႉၼႃႇ ၼေႃႈ။ ၼႆႉမၼ်းၵုသူဝ်ႇတႄႉလူး ၵုသူဝ်ႇဢဝ်ၵူၼ်းပူၼ်ႉတုၵ်ႉၶလူး ၼေႃႈ။ ပူၼ်ႉၵိူတ်ႇၵႄႇၸဵပ်းတၢႆလူး။ ပူၼ်ႉမိူင်းၽီမိူင်းၵူၼ်းၼေႃႈၶႃႈၼေႃႈ။ ပူၼ်ႉမူတ်းဢႃႈ။ လူဝ်ႇႁဵတ်းဢႃႈ လူဝ်ႇႁဵတ်းဢႃႈ ၶတ်းၸႂ်ႁႃႉ မၼ်းယၢပ်ႇ ၸႂ်ႁဝ်းဝႃႈယၢပ်ႇ ယႃႇပေဢဝ်ဝႆႉၵေႃႉလဵဝ် မိူၼ်ၵၼ်။ ပူၼ်ႉၵဝ်ပူၼ်ႉမႂ်းမူတ်းဢႃႈ။ ယၢပ်ႇၶႃႈ မႄႈၶမ်းၵေႃႈႁဵတ်းလႆႈၼၼ်ႉ မိူဝ်ႈဝႃးလဵင်ႉၼႆႉ 2-3,000 ဢဝ်ယူႇ။ ပေႃးလဵင်ႉၼႂ်းပၢင်တြႃး ဢမ်ႇၵိူၼ်း 500 ၵူၼ်း 30 ၵေႃႉၼႆႉ ဢမ်ႇၵိူၼ်း 500 ၵူၺ်း။ မၼ်းဢဝ်ၶဝ်ႈမေႃႈၽၵ်းမေႃႈႁႂ်ႈၼႆၼႃႇၼေႃႈ။ ၽၵ်းၵပ်းၼမ်ႉၽိတ်ႉၼႆႉယင်းၼႆႉ ပေႃးထိုင်ဝေးလႃးၵေႃႈ လူႇ မၼ်းၸဝ်ႈမၼ်းၸၢင်ႈႁႂ်ႈၵေႃႈ လိူဝ်မႃးၶဝ်ၵေႃႈမႃးတၵ်းတၵ်းတၵ်း မွၵ်ႈၵိၼ်မွၵ်ႈၵိၼ်ႁႂ်ႈၵိၼ်။ ပေႃးၵႂႃႇၼင်ႈၵၢၼ်တြႃး မၼ်းၵိၼ်ၼမ်ၵူၺ်း မၼ်းၵိၼ်ၼမ်။ ပေႃးမၼ်းၵိၼ်ၼမ် မၼ်းၼင်ႈဢမ်ႇလႆႈ ၵမ်းငဝ်ငူၵ်ႉ ငဝ်ငူၵ်ႉႁဵတ်းၼႆ ဢမ်ႇလႆႈဢႃႈ ၼင်ႈတြႃး။ မၼ်းတေႁူႉတူဝ်ၵေႃႉလဵဝ် 3 ဝၼ်းၼႃႇ မၼ်းတေႁူႉတူဝ်ၵေႃႉလဵဝ်မၼ်း ၼေႃႈ။ မၼ်းပိူင်ၶႃႈ ဢမ်ႇလူဝ်ႇၶီၸႂ် ပေႃးၶႂ်ႈႁဵတ်း ပေႃးတင်ႈၸႂ်တေႁဵတ်းၼႆႉ ပဵၼ်သူင်ပဵၼ်မၢၼ်းၼႆႉ မၼ်းတေမႃးၸၵ်းၸၼ်ဝႆႉ ဢွၼ်တၢင်းႁႂ်ႈယၢပ်ႇ။ ပေႃးႁဝ်းၵေႃႈတေႁဵတ်းတႄႉတႄႉၼႆ ႁိုဝ် သမ်ႉၽီႁဝ်းမႃးၸွႆႈၼႆၼႃႇ ၽီမႃးၸွႆႈတိၵ်းတိၵ်း။ ၶႃႈႁဵတ်းၵျွင်းၵမ်ႇမထၢၼ်းၼႆႉ မီးသူပ်းၵူၺ်းဢႃႈ ပေႃးမီးထူင်ႁူၺ်ႇ ၽႃႈသၢမ်ၽိုၼ် မီးသပိတ်ႈႁူၺ်ႇႁႂ်ႈၼႆၵႂႃႇ ၶႃႈပၢင်းမိူဝ်း ဢဝ်သူပ်းၼႆႉႁဵတ်း တူၺ်းလူး မၼ်းပဵၼ်မႃးၵေႃႉလဵဝ်မၼ်းၼၼ်ႉၼႃႇ။ ငိုၼ်းၶႃႈၵေႃႈ ငိုၼ်းလိူၼ် 10,000 ပၢႆၼႆႉ မီးၶႃႈလႆႈၸႂ်ႉ 4,000 ၼႆႉ မိူဝ်ႈတႄႇၸႃႉ 3 လိူၼ်ၼႆႉ ငိုၼ်း 4,000 ၼႆႉ မၢင်ဝၼ်း မၢင်ပွၵ်ႈၼႆႉ ၵိုၵ်းငိုၼ်း 1 ဝၢတ်ႇ 2 ဝၢတ်ႇၵူၺ်းၼႃႇ ၼႃႇ ၶႃႈၶူဝ်ႁေ တူၺ်းလူး မၼ်းၸင်ႇလႆႈပဵၼ်လႆႈႁိုဝ် ၵမ်းမႃး ၵမ်းၶဝ်ႈသၢၼ်မႃးဝႃႈ ၵမ်းငိုၼ်းမႃးဝႃႈ ၵမ်းၼၼ်ႉၵမ်းၼႆႉမႃးၵေႃႉလဵဝ်မၼ်းၼႃႇ။ ပေႃးႁဵတ်းၼႆ မၼ်းႁဵတ်းတႄႉၵေႃႈ ၽီၶဝ်မႃးၸွႆႈတႄႉ လုၵ်ႈၵူၺ်း တႄႇႁႂ်ႈလႆႈလႃႈ။ ၸဝ်ႈၽြႃးပူႇၵေႃႈ ႁဵတ်းသႃလႃးဝႆႉဢႃႈလူး၊ ၼင်ႈသႃလႃးလႆႈဢႃႈလူး ၼေႃႈ၊ ၼွၼ်းၵေႃႈလႆႈ။ ၼႆႉ ၸႂ်ႈၶွင်ထၢမ်မၼ်းၵေႃႈ မဵတ်ႉတႃႇပဵၼ်ပေႃႈ တွင်ႈ ၼႆႉ ပဵၼ်မႃးႁိုင်ၼႃႇ။ လဵဝ်ၼႆႉ ပဵၼ်တြႃးတႄႉတႄႉၼႆႉ မႃးထၢမ်မႃးဢုပ်ႇၵၼ်ၼႆႉ ဢမ်ႇဢၢႆဢမ်ႇၵူဝ် ထၢမ်ထၢမ်ဢုပ်ႇဢုပ်ႇႁႂ်ႈၼႆလီဢႃႈ။ ပေႃးဝုၼ်ႁူႉၼႄပၼ်ၵူႈမဵဝ်းလႆႈ။ ဢၼ်ၼႆႉ သဵၼ်ႈတၢင်းပုတ်ႉထၽႃႇသႃႇတႄႉတႄႉ။ ဢၼ်ႁဝ်းမဝ်းငုမ်းႁဵတ်းၵျွင်းပိူၼ်ႈ မိူၼ်မူတ်ႉတႆႇတၢင်းၼၼ်ႉတႄႉ ပူၼ်ႉဢႃႈ သၽႃႇဝၼၼ်ႉၼေႃႈ။ လႅင်းဢႃႈယဝ်ႉၼေႃႈ။ မိူၼ်ပိူၼ်ႈမႃးထွင်ႇၾႆးပၼ်ၼႃႇ လႅင်းဢႃႈ။ သဵၼ်ႈတၢင်းၼႆႉ တေၵႂႃႇတၢင်းလႂ်ႁူႉဢႃႈ။ ပေႃးႁူႉၵေႃႈ လူဝ်ႇပႆ လူဝ်ႇၵႂႃႇၼေႃႈ။ ပေႃးႁဵတ်းၵၼ်ၼႆၼႆႉ ၵုသူဝ်ႇယႂ်ႇဢႃႈ။ မၼ်းၵႂႃႇပုၼ်ႉယၢပ်ႇ ပေႃးဝုၼ်မႃး ပေႃးဝုၼ်တင်းၶႃႈမႃးငၢႆႈ ၵူၼ်းတင်းၼမ်ၵႂႃႇၸူးၼႆႉ ယၢပ်ႇဢိတ်းၼႆၵေႃႈ ဢဝ်ပေႃးဝုၼ်မႃးၸူးႁဝ်း။ ယၢပ်ႇၸွမ်းတႂ်ႈၸွမ်းတၢင်းၼေႃႈ။ ၵေႃႈမၼ်းၵေႃႈ ၸႂ်ႈ ၵမ်ၼူတ်ႇၼႆႉ မၼ်း ပိူၼ်ႈမီးပႃးတူဝ်ၵေႃႈ ႁႃလိူင်ႈသပိူၼ်ႈ ႁႂ်ႈတၢင်ႇၸိူဝ်ႉတၢင်ႇမဵဝ်း ၵႂႃႇ ၼေႃႈ။ ၵႂႃႇ ႁဝ်းၵေႃႈဢဝ်ပေႃးဝုၼ်မႃး ပႂ်ႉၶႃႈပၼ်ၼႃႇလူး ပႂ်ႉၶႃႈပၼ်ၼႃႇ လိူၼ်လႂ်တေမီး မိူဝ်ႈလႂ် မိူဝ်ႈလႂ် ႁဵတ်းႁႂ်ႈတူၵ်းဝၢင်ႇၵၢင်ၼၼ်ႉၼႆႉ 1 လိူၼ်ၼႆႉ မီးပွၵ်ႈလဵဝ်ၵၼ်ၼႃႇ ႁဵတ်းႁႂ်ႈတူၵ်းဝၢင်ႇၵၢင် မိူၼ်လိူၼ်ၼႆႉဢႃႈ ၶဝ်မႄႈတႅင်ဢဝ်ၵႂႃႇၼႆႉ ဝၼ်းထီႉ 10 တေႃႇထိုင်ဝၼ်းထီႉ 17 ၼႆႉၼႃႇ တီႈၽြႃးထၢတ်ႈ ၽြႃးပၢတ်ႇပူင်ပဝ်းၼေႃႈ။ ၵုင်းထဵပ်ႈ ႁူဝ်ႁိၼ်ၼႆႉ ၶဝ်ၸမ်ပၢင်းၼႃႇ ၶႃႈၵေႃႈဝႃႈ ဢဝ်ႁႂ်ႈၼႂ်းဝၢင်ႇၼၼ်ႉၼႃႇ။ တၢင်ႇတြႃးယိင်ႈပၢတ်ႈပၢတ်ႈၼႆႉ မီးပိူၼ်ႈပူၼ်ႉယူႇ ၵူႈပၢတ်ႈၵူႈပၢတ်ႈၶႃႈၼေႃႈ။ ပေႃးတေဝႃႈၼႆ ပၢတ်ႈလႃႈသွင်ၵေႃႉသွင်ၵေႃႉၼႆႉ ၶလဵဝ်ၼႃႇ။ ၸဝ်ႈ သွင်ၵေႃႉသွင်ၵေႃႉ ႁဝ်းမီး 32 ပၢတ်ႈ ၵူၼ်းၺႃးတြႃးၼႆႉ မီးမွၵ်ႈ 60 ၼႆႉ မိူဝ်ႈလဵဝ်ၼႆႉ မီးမွၵ်ႈ 60 တီႈဝတ်ႉႁူၺ်ႈပွၼ်ၵေႃႈမီး ၼၶွၼ်းသဝၼ်ၵေႃႈမီး ၼၶွၼ်းသဝၼ်ၼႆႉမီးၵူၼ်း ၶႆႇၼၢတ်ႈၼႆႉပႆႇမီး မၼေႃးရူမ်းၼႆႉၵေႃႈပႆႇမီး မီးၼႂ်းပၢင်တြႃးႁဝ်းၼႆႉ ၵိူပ်ႇ 60 ၵိူပ်ႇ 60 ၵေႃႉ ဢၼ်ၽူႈၺႃးတြႃးၼႆႉၼႃႇ မၼ်းငၢႆႈႁႃႉလူး။ ပေႃးပဝုၼ်ၼႄႁေ ပေႃးႁူႉလၢႆးၵေႃႈ ယိပ်းဢွၵ်ႇႁေ ၼၼ်ႉၵူၺ်းၼႃႇ ၼေႃႈ။ မီးတီႈပိင်ႇၺႃႇၼၼ်ႉၼေႃႈ၊ မီးတီႈပိင်ႇၺႃႇ။ သဝိတ်ႉၾႆးမီးၵႃႈလႂ်ၼႆႉ၊ ၼႆႉ သဝိတ်ႉၾႆးမီးၼႆႉ ပိတ်းတူႈလူႉၼႆႉ ပိတ်းထပ်းၼႆႉ ဢူဝ်ႈ မွတ်ႇတႄႉႁေၼႆႉ ႁေၼႆ ၶႃႈၼင်ႈၵူၺ်းလူး။ မၼ်း ဢၼ်ႁဝ်းႁဵတ်းမႃးၵူႈပွၵ်ႈၼႆႉ မီးၵူၼ်းႁူႉတႄႉၼႃႇ တင်းမူတ်းဢႃႈ။ ပေႃးသူၸဝ်ႈၶႂ်ႈႁႂ်ႈၾႆးမွတ်ႇၼႆ ၵႂႃႇၸုၵ်းတႂ်ႈမၼ်းႁေ ပႆႇလႃႈ ပႆႇလႃႈ ၽူႈၼႆႉ ၽုတ်ႉထူဝ်း ၽုတ်ႉထူဝ်းၼၼ်ႉၼႃႇ ၸဵပ်းၼေႃႈ ၸဵပ်းၼေႃႈၼၼ်ႉၼႃႇ ဢၼ်လဵဝ်ၵၼ်ၼၼ်ႉၼႃႇ ၼေႃႈ။ မၼ်းပဵၼ်သမထလူး။ ႁႅင်းသမထၼႆႉ မၼ်းဢဝ်ၵႂႃႇ မိူၼ်ၸိူင်ႉဝႃႈ ၾႆးမွတ်ႇဢႃႈ ၵူၺ်းမၼ်းမွတ်ႇၵူၺ်း မၼ်းၵေႃႈႁႄႉဝႆႉၼႆ။ ပေႃးဢွၵ်ႇ ဢဝ်သမထီႉဢွၵ်ႇၵေႃႈ ၶိုၼ်းမိူၼ်ၵဝ်ႇႁႂ်ႈၼၼ်ႉ။ ပေႃးႁႅင်းဝိပသ်သၼႃႇၼႆႉ လုၵ်ႉၵႃႈလႂ်မႃးၼႆႉ ႁႃ ဢေႃႈ မီးၼႆႉ ၽပ်ႉ ၼႆႉ မွတ်ႇဢႃႈ ၼေႃႈ။ ႁဝ်းႁဵတ်းၶွင်ယၢပ်ႇႁႂ်ႈပဵၼ် ၶွင်ငၢႆႈႁႂ်ႈပဵၼ်ၶွင်ယၢပ်ႇၼေႃႈ။ တေႃႈလဵဝ်ၼႆႉ ပေႃးဝုၼ်မႃးႁဵတ်း ဢၼ်ယၢပ်ႇယၢပ်ႇၼႆႉ ႁႂ်ႈငၢႆႈၼႆႉၼႃႇ ႁႂ်ႈငၢႆႈ ငၢႆႈတႄႉ။ ပေႃးၵႂႃႇႁဵတ်းတႄႉၵေႃႈ ငၢႆႈတႄႉ။ ၸဝ်ႈၶႃႈၵေႃႈ လႆႈတြႃးမႃးၼႆႉတႄႉ ၵူၼ်းၵေႃႈမီးၼႂ်းဝၢၼ်ႈၼၼ်ႉၼႆႉၶႃႈ။ ၽီၵေႃႈမီးၼႂ်းဝၢၼ်ႈၼၼ်ႉၶႃႈ။ ၵဝ်ၵေႃႈမီးယူႇဢႃႈ။ မီးယုၵ်ႉလႄႈၼင်ႇၵူၺ်းဢႃႈ။ ဢေႃႈ မီးယုၵ်ႉလႄႈၼင်ႇၵူၺ်းဢႃႈ။ မႄႈၶမ်းၵေႃႈမီးဢႃႈ။ ဢေႃႈ မီးဢႃႈ။ မႄႈၶမ်းၵေႃႈတၢႆဢႃႈ။ တၢႆမူတ်းယဝ်ႉ။ မၼ်းမီးယုၵ်ႉလႄႈၼင်ႇၵူၺ်းဢႃႈ။ မၼ်းမီး ၼင်ႇၵူၺ်းဢႃႈ မၼ်းမီးဢၼတ်ႉတႃႉဢႃႈ။ မၼ်းပဵၼ်ဢၼတ်ႉတႃႉၼႃႇ။ လီႁႃႉၼေႃႈ။ ၸူဝ်းၵၼ်ၵၼ်တေႃႇ ပေႃးဝုၼ်ႇႁေ ၵေႃႈမိူဝ်းမဵတ်ႉတႃႇပၼ်ပေႃႈထဝ်ႈႁေၼေႃႈ။ မႃး ၽႂ်ပဵၼ်တႆး မေႃၵူႈၵေႃႉ ၵမ်းၵၼ်တေႃႇၶမ်ႈမေႃ မၼ်းပႄႇတႆးလႆႈ ပဵၼ်ၵမ်းဝႃႈၼႆၶႃႈ။ ၵမ်းၵၼ်တေႃႇ လႆႈယူႇ ၵမ်းၵၼ်တေႃႇဢႃႈ ၸူဝ်းၵၼ်ၵၼ်တေႃႇလေႃႇ။ ထၢၵ်ႈမေႃ ဝႃႈ ပေႃးမေႃၵေႃႈဝႃႈဢဝ်သိုဝ်ႈသိုဝ်ႈႁႂ်ႈၼႆဢႃႈ ၶႃႈပႄႉၶဝ်ၸဝ်ႈယွၼ်းၵၼ်တေႃႇ ပေႃးဝုၼ်ႇ ၵေႃႈလႆႈၽိတ်းသူပ်းၽိတ်းပၢၵ်ႇ ဢေႃးၵႃႇသၼၼ်ႉၼႃႇ ပေႃးဢေႃးၵႃႇသ မေႃၵေႃႈဢေႃးၵႃႇသ ဢေႃးၵႃႇသ ဢေႃးၵႃႇသ ၵေႃႈဝႃႈယွၼ်းၵၼ် ဝႃႈလႄႈ တေယွၼ်းၵၼ်တေႃႇၶႃႈဝႃႈ ထၢမ်ၶႃႈ ၵၼ်တေႃႇ မႃးလႄႈ ထၢမ် ဢေႃးၵႃႇသ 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 ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ လင်ႇၵႃႇတူဝ်ႁေ သူပ်း ဝႃႈ ၸႂ် ၸၢင်ႈပဵၼ်ၵၢမ်ႇ တုၸရိူဝ်ႇ ၶိူင်ႈမိူဝ်ႈ လမ်းလင် မႂ်ႇၸၢင်ႈ မႂ်ႇၸႂ် ဢပျၢတ်ႈ လၢႆမဵဝ်း ၸိူဝ်းၼၼ်ႉ ဢၵျူဝ်း ပုၼ်ႈၽၢပ်ႇ ပေႇၽၢတ်ႇ ဢဝ်ႁၢႆ ယၢမ်းၼႆႉ တမ်ႈတီႈ ၽလယတၼႃႇ တလယတၼႃႇ သင်ႇၶႃႇယတၼႃႇ သင်ႇၶီႇယတၼႃႇ ၸဝ်ႈၺၢပ်ႈ သၢမ်ပိူင်ၸိူဝ်းၼၼ်ႉ ၶႃႈမႃးယင်း ၵူဝ်ၽူဝ်ၵူမ်ႈတေႃႇ ပူႇၸေႃႇ ၵူႈၵၢၼ်ဝၢၼ်ဝႆႈ ႁႂ်ႈလႆႈထူၼ်ႈထိုင် ပထမ တုတိယ တတိယ ပွၵ်ႈၼိုင်ႈ သွင်ပွၵ်ႈ သၢမ်ၽဝ်ႇ ၵူႈၽဝ်ႇ ယုၵ်ႉမိုဝ်း ၵိုဝ်းၸင်ႇ သၼ်ၶႂၢင်ႇ ပီႇတေႇ ပုၼ်ႇတေႇ ၼမေႃး ယွၼ်းၵၼ်တေႃႇ ဝႆႈတီႈၶႃႈယဝ်ႉ။ သဗ္ဗီတိယော ဝိဝจၼ်တု သဗ္ဗရောဂေႃး ဝိနဿန္တု မႃႇတေ ဘဝတ်န္တရာယိုပ္ပိ သုၶီ တီၶႃယုၵေႃး ဘဝ အၽိဝႃႇတၼသီလိသ ၼိၸ္ၸံ ဝုဍ္ဎာပၸႃယိၼေႃး ၸတႃႇရေႃး ထမ်ႇမႃႇ ဝဍ္ဎန္တိ ဢႃႇယု ဝၼ်ႇၼေႃး သုၶံ ပလင်။ သႃႇ ၵူႈၵူၼ်းၼႃႇၼေႃႈ။ ၶဝ်ႈ ၼႆႉ လူင်ၵေႃႈ ၶဝ်ႈႁွင်ႈၼမ်ႉ ၵေႃႈဢွၵ်ႇၼွၵ်ႈၶႃႈၼေႃႈ ပေႃးဝုၼ်ႇႁႃႉ ၼႃႇ ၶဝ်ႈၶၢႆႉဢႃႈ ၶၢႆႉ ဝႄႉပၼ်တၢင်းဢႃႈ ၵမ်း ပေႃးဝုၼ်ႇၵေႃႈ ဢွၵ်ႇၼွၵ်ႈယဝ်ႉၵေႃႈ ၵႂႃႇမဵတ်ႉတႃႇပေႃႈထဝ်ႈယဝ်ႉ။ ၵႂႃႇၼႂ်းႁွင်ႈၼမ်ႉ ပေႃးဝုၼ်ႇၶဝ်။ ဢေႃႈ ဢေႃႈ။ ၼင်ႈႁိုင်ၼႃႇလူး လၢႆၸူဝ်ႈမူင်းဢၼ်ၼႆႉ။